မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉႁဝ်း ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၵူႈၸဝ်ႈၶႃႈ။ မႂ်ႇသုင်တင်းသဵင်ႈၶႃႈ။ မႂ်ႇသုင်ၵူႈၵေႃႉၶႃႈ။ ထွမ်ႇလႆႈသဵင်ၵမ်းၶႃႈၼေႃႈ။ သဵင်တွင်ႇပႆႇလႆႈငိၼ်း။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင် ၵိၼ်ၼေႃႈၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းလိူၼ်သၢမ်မူၼ်း ဝၼ်းလိူၼ်သၢမ်မူၼ်း ပဵၼ်ဝၼ်းလီ ပဵၼ်ဝၼ်းထွတ်ႈဝၼ်းမျၢတ်ႈ ပဵၼ်ဝၼ်းၵမ်သိၼ်ၵမ်ထမ်း ထိုဝ်သိၼ်ထိုဝ်ထမ်း ပဵၼ်ဝၼ်းဢၼ်ႁဵတ်းတၢင်းလီၵုသူဝ်ႇ ပဵၼ်ဝၼ်းဢၼ်ၵိၼ်ဢသၢၵ်ႈလွတ်ႈ ပဵၼ်ဝၼ်းဢၼ် ၵူၼ်းဢၼ်တူဝ်တၼ်း ႁဵတ်းတၢင်းလီ ယူႇၼႂ်းသိၼ်ၼႂ်းထမ်းၼႃႇ ၵူၼ်းဢၼ်တူဝ်တၼ်း။ ပေႃးၸိူဝ်းဢမ်ႇတူဝ်ဢမ်ႇတၼ်းၵေႃႈ ယူႇၸွမ်းပၵတိ ပဵၼ်သၽႃႇဝ။ ဢၶိင်ႇၶၢဝ်းယၢမ်းဢၼ်ဝႃႈၼၼ်ႉ မၼ်းၵေႃႈဢမ်ႇမိူၼ်ၵၼ်။ ၵေႃႉၼိုင်ႈလႄႈၵေႃႉၼိုင်ႈ မၼ်းဢမ်ႇမိူၼ်ၵၼ်။ တီႈၼိုင်ႈလႄႈတီႈၼိုင်ႈ မၼ်းၵေႃႈဢမ်ႇမိူၼ်ၵၼ်။ ထုင်ႉၸၢမ်ႇၵူၼ်းၶိူဝ်းၼိုင်ႈလႄႈၶိူဝ်းၼိုင်ႈ မၼ်းၵေႃႈဢမ်ႇမိူၼ်ၵၼ်။ ယူႇတီႈတၼ်းဢမ်ႇတၼ်းၵူၺ်း။ ပေႃးတၼ်းတႄႉ ပဵၼ်ဝၼ်းႁဵတ်းတၢင်းလီ ပဵၼ်ဝၼ်းလီမိူဝ်ႈၼႆႉ။ ဝၼ်းလီဢၼ်ဝႃႈၼၼ်ႉ ၸဝ်ႈသြႃႇႁဝ်းၶႃႈ ၸဝ်ႈသြႃႇသဵတ်ႈၸႃႇၼႆႉဝႃႈ ဝၼ်းဢၼ်ႁဝ်းမီးတၢင်းသိူဝ်းၸႂ်ၼႃႇ ဝၼ်းဢၼ်ႁဝ်းမီးတၢင်းၵျေႃႇၸႂ်သိူဝ်းၸႂ်ၼႆႉ ပဵၼ်ဝၼ်းလီၼႆဝႃႈ။ ၸင်ႇဝႃႈ ပေႃးႁဝ်းၵႂႃႇလွင်းသွမ်းၼႆႉ မုၼ်ၸဝ်ႈၶဝ် မုၼ်ၸၢင်းၶဝ်ၼႆႉ ၶဝ်တေႁေႃးတြႃး လၢတ်ႈဝႃႈ မိူဝ်ႈၼႆႉပဵၼ်ဝၼ်းလီ မိူဝ်ႈလီဝၼ်းၵႃႈ မိူဝ်ႈသႃႇဝၼ်းလူင် ဝၼ်းႁူင်ဝၼ်းမျၢတ်ႈ ဝၼ်းႁူင်ဝၼ်းႁၢင် ဝၼ်းသတၢင်းယႂ်ႇ သတၢင်းလင် မိူဝ်ႈၼႆႉၸင်ႇတၵ်းမီးတင်းတၵႃႇဢမျႃး တင်းလၢႆ လႆႈမီးတင်းသတ်ႉထႃႇ ယုမ်ႇယမ်ၼပ်ႉထိုဝ် ၽြႃးပဵၼ်ၸဝ်ႈ တြႃးတေႃႇၸဝ်ႈ သင်ႇၶႃႇတေႃႇၸဝ်ႈ ပဵၼ်တီႈပိုင်ႈဢိင်ၵိူဝ်းလီ ဝႆႉၸႂ်ၽိူၵ်ႇၸိုၼ်ႈၶၢဝ်သႂ် မႃးလူႇမႃးတၢၼ်း ၶူဝ်းလူႇၶေႃးတၢၼ်း ၼင်ႇၵႃႈဝၵ်ႉမႃးႁႃလႆႈ ၼင်ႇၵႃႈဝႃႈလႆႈပွင်ပဵၼ် ဢဝ်မႃးလူႇဢၢပ်ႈၵၢပ်ႈထိုင်တမ်ႈတီႈ ၽြႃးပဵၼ်ၸဝ်ႈမျၢတ်ႈ တြႃးတေႃႇၸဝ်ႈမျၢတ်ႈ သင်ႇၶႃႇတေႃႇၸဝ်ႈမျၢတ်ႈ ၼႂ်းဝၼ်းမိူဝ်ႈၼႆႉ ၽွၼ်းလီဢၵျူဝ်းၼၼ်ႉၼႆႉ ၵႂႃႇဝၼ်းတႃႇမိူဝ်းၼႃႈ သူၸဝ်ႈလူဝ်ႇယႃႇသၼ်ႇတႃႉ ၵၢင်ၸႂ်ႁႂ်ႈပေႉဝႃႉပေႉၸုင်ႇ ၶႂ်ႈလႆႈသင်ယွၼ်းသူးဢဝ်တႃႉ ႁႂ်ႈပေႉၸုင်ႇတဵမ်ထူၼ်ႈသေၵမ်းလူၺ်ႈတႃႉၼေႃႈ ၼႆႉ ၶဝ်ၸဝ်ႈႁေႃးပၼ်ၶႅမ်ႉၼႃႇၼေႃႈ။ ၶဝ်ၸဝ်ႈႁေႃးပၼ်ၶႅမ်ႉၼႃႇ။ ပေႃးပဵၼ်ၸဝ်ႈတႄႉတႄႉ ႁေႃးၶႅမ်ႉၼႆၵေႃႈ ဢၼ်ၼႆႉၶႃႈပဵၼ်ၵူၼ်းႁိူၼ်းၵူၺ်းၼႃႇၼေႃႈ။ ၼႃႇ ပေႃးပဵၼ်မုၼ်ၸဝ်ႈႁေႃးတႄႉတႄႉ ၵႄႈလိူဝ်ၼႆၵေႃႈ ၶႅမ်ႉလိူဝ်ၼႆၼႃႇ။ ဢၼ်ၼႆႉၵေႃႈပဵၼ်ဝၼ်းလီၼႃႇ မိူဝ်ႈၼႆႉမႃးတွင်ႈတၵ်ႉၵၼ် ႁဝ်းၶႃႈတေႁဵတ်းၶဝ်ႈယႃႇၵူႉၼႃႇ ႁဵတ်းယဝ်ႉ ႁဵတ်းၶဝ်ႈယႃႇၵူႉ။ ၶဝ်ႈယႃႇၵူႉၼႆႉ ၶႃႈႁဝ်းတူၺ်းၼႂ်းၾဵတ်ႉပုၵ်ႉၼႆႉ ပိူၼ်ႈႁဵတ်း ၸႃႉဢၼ်ၼပ်ႉထိုဝ်သႃႇသၼႃႇပုတ်ႉထၼႆႉ ႁဵတ်းၵူႈမိူင်းၶႃႈၼေႃႈ ၼႃႇ။ ၸႃႉဢၼ်ၼပ်ႉထိုဝ်သႃႇသၼႃႇပုတ်ႉထၼႆႉ ႁဵတ်းၵူႈမိူင်းၶႃႈ ၼႃႇ။ ၶႃႈတူၺ်းၼႂ်းၾဵတ်ႉပုၵ်ႉၼႆႉ မိူင်းပိူၼ်ႈ ဢၼ်ပိူၼ်ႈၼပ်ႉထိုဝ်သႃႇသၼႃႇပုတ်ႉထ ပိူၼ်ႈၵေႃႈႁဵတ်းၼႃႇ။ ၶဝ်ႈယႃႇၵူႉၼႆႉ ၶဝ်ႈယႃႇၵူႉၼႆႉ လုၵ်ႉၵႃႈလႂ်မႃးၼႆႉ ၶႃႈယၢမ်ႈၵႂႃႇၶိုၼ်ႈပၢင်ၵုမ် ၸဝ်ႈပၢႆးမွၼ်းၶဝ် ၵူၼ်းထဝ်ႈၵူၼ်းၵႄႇၶဝ် ၶဝ်တင်ႈၵႂၢမ်းထၢမ်ဝႃႈ ၶဝ်ႈယႃႇၵူႉၼႆႉ ႁဵတ်းသင်လႄႈ ႁွင်ႉဝႃႈၶဝ်ႈယႃႇၵူႉၼႆၶႃႈ ၼႃႇ။ ႁဵတ်းသင်လႄႈ ႁွင်ႉဝႃႈၶဝ်ႈယႃႇၵူႉ။ ၶဝ်ႈယႃႇၵူႉႁႃႉ ဢမ်ႇၼၼ်ၵေႃႈ ၶဝ်ႈယႃႇၵူႉ။ ပေႃးၽႂ်ႁူႉ တႅမ်ႈၶိုၼ်ႈမႃးၼႂ်းလၢႆးၵၢၼ်ၶႃႈႁဝ်း ၶႃႈႁဝ်းတေလႆႈလၢတ်ႈဢွၵ်ႇပၼ် ႁႂ်ႈၵူၼ်းတင်းၼမ်လႆႈႁူႉ။ ၶႃႈၵေႃႈဢမ်ႇႁူႉ ၶႃႈၵေႃႈပႃးၵွင်ႈ ၶႃႈၵႂႃႇၶိုၼ်ႈပၢင်ၵုမ်မႃးယဝ်ႉ။ ပိူၼ်ႈၵေႃႈတင်ႈၵႂၢမ်းထၢမ်ဝႃႈ ၽိင်ႈထုင်းတႆး 12 လိူၼ် ၽိင်ႈထုင်း ထုင်းၸၢမ်ႇတႆး ၽိင်ႈထုင်းတႆး 12 လိူၼ်ၼၼ်ႉ ၼႂ်းလိူၼ်ၼႆႉ လိူၼ်သၢမ်မူၼ်းၼႆႉ ပိူၼ်ႈႁဵတ်းၶဝ်ႈယႃႇၵူႉၼႆႉ ႁဵတ်းၵူႈမိူင်း ၸႃႉဢၼ်ၼပ်ႉထိုဝ်သႃႇသၼႃႇပုတ်ႉထၼႆႉ။ ၵူၺ်းၵႃႈ ၵႂၢမ်းတႆးႁဝ်းဝႃႈ ၶဝ်ႈယႃႇၵူႉႁႃႉ ဢၼ်ၼၼ်ႉၵေႃႈ ၶဝ်ႈယႃႇၵူႉ ယႃႉဢႃယႃႁႃႉ ဢမ်ႇၼၼ်ၵေႃႈ ယႃႉဢႃယၵ်းယႃႇ ဢွၵ်ႇသဵင်ဝႃႈ ၶဝ်ႈယႃႇၵူႉၼႆႁႃႉ ဢမ်ႇၼၼ်ၵေႃႈ ဢွၵ်ႇသဵင်ဝႃႈ ၶဝ်ႈယႃႇၵူႉ။ မၼ်းမီးၽႂ်တွပ်ႇလႆႈႁေၵေႃႈ တိုၵ်ႉမုင်ႈမွင်း ၽူႈမီးတၢင်းႁူႉ တၢင်ႇလၢတ်ႈၼႄယူႇၶႃႈ။ ၶႃႈၵေႃႈဢမ်ႇႁူႉၶႃႈ။ ၵူၼ်းထဝ်ႈ ဢၼ်ထဝ်ႈလိူဝ်ၶႃႈ ဢၼ်ပိူၼ်ႈၽိတ်ႈမွၵ်ႇၼႂ်းပၢင်ၵုမ်မႃးၵေႃႈ ၼမ်ၵျႃႉ ဢမ်ႇမီးၽႂ်ႁူႉ။ ၶဝ်ႈယႃႇၵူႉ လုၵ်ႉတီႈလႂ်မႃး ဢမ်ႇၸႂ်ႈ ၶဝ်ႈယႃႇၵူႉၼႆႉ ၶဝ်ႈယႃႇၵူႉၼႆႉ ၸိုဝ်ႈတႄႉတႄႉၼႆႉ ၶဝ်ႈယႃႇၵူႉၼႆႉ ႁွင်ႉဝႃႈႁိုဝ်ၼႃႇ။ ၵမ်းၼႆႉ ၶႃႈမႃးတူၺ်းၼႂ်း ဢၼ်ပိူၼ်ႈႁွင်ႉၼႂ်းၵမ်ႇၽႃႇၼႆႉ မီးတႆးလၢၼ်ႉၼႃး တႆးလၢၼ်ႉၼႃးၼႆႉ မီးသၢမ်ၸိုဝ်ႈၶႃႈၼႃႇ ၶဝ်ၼႆႉ တႆးၵၼ်ၼႆႉ ႁွင်ႉၼႆႉ သၢမ်ၸိုဝ်ႈၶႃႈ တႆးဢၼ်တီႈၶႃႈယူႇၼႆႉ ၶဝ်ႈၼဵဝ်လႅင် ၼႆၵေႃႈႁွင်ႉၶႃႈ ၼႆႉမဵဝ်းၼိုင်ႈ။ ႁမ်ႉ ၶဝ်ႈမၢၵ်ႇတုၵ်ႉမၢၵ်ႇယၵ်ႉ ၼႆဝႃႈ ၶဝ်ႈမၢၵ်ႇတုၵ်ႉမၢၵ်ႇယၵ်ႉ ဢၼ်ပေႃးပွင်ႇၵႂၢမ်းတႆးႁဝ်းၵေႃႈဝႃႈ ၶဝ်ႈဢမ်ႇတုၵ်ႉၶ ဢမ်ႇယၢပ်ႇၽိုတ်ႇ ၼႆဝႃႈ ၼႆႉထႅင်ႈ ထႅင်ႈမဵဝ်းၼႃႇ။ ယဝ်ႉၵေႃႈ ထႅင်ႈၶေႃႈသမ်ႉႁွင်ႉဝႃႈ ၶဝ်ႈထိပ်ႉ ၼႆၶႃႈ။ ၶဝ်ႈထိပ်ႉၼႆႉ ပေႃးပွင်ႇၵႂၢမ်းတႆး ႁႂ်ႈပွင်ႇဝႃႈႁိုဝ်ၼႆၼႆႉ ၶဝ်ႈၶုၼ်သၢင် ၼႆၶႃႈ။ ၶဝ်ႈၶုၼ်သၢင် ၶဝ်ဝႃႈဝႆႉသၢမ်ၸိုဝ်ႈၶႃႈ တီႈမိူင်းၼႆႉ။ ၵူၺ်းၵႃႈ ပီႈၼွင်ႉတႆးႁဝ်း ၼႂ်းမိူင်းတႆးတႄႉ ႁွင်ႉၶဝ်ႈယႃႇၵူႉ ၶဝ်ႈယႃႇၵူႉ ၼႃႇ။ ၵမ်းၼႆႉ မၢၼ်ႈႁမ်ႉ မၢၼ်ႈၵေႃႈမီးၶႃႈ။ ပီႈၼွင်ႉမၢၼ်ႈႁမ်ႉ ႁွင်ႉဝႃႈႁိုဝ်ၼႆ ပေႃးပွင်ႇၵႂၢမ်းတႆးဝႃႈ ၶဝ်ႈလမ် ၼႆဝႃႈ။ မၼ်းဢွၵ်ႇသဵင်ဝႆးၼႃႇ ထမၼႄး ၼႆဝႃႈ ထမၼႄး။ မၼ်းမႃးၸၢၵ်ႇ ထမိၼ်းၼႄး ထမိၼ်းၼႅတ်ႉ ၼၼ်ႉၵူၺ်း ထမၼႄး။ ၵမ်းၼႆႉ ႁွင်ႉၽႂ်ႁွင်ႉမၼ်း ၵူၺ်းၵႃႈ ပေႃးထိုင်လိူၼ်သၢမ်မူၼ်းၼႆႉသမ်ႉ ႁဵတ်းမိူၼ်ၵၼ်။ ဢၼ်တီႈမိူင်းၼႆႉ ႁွင်ႉသၢမ်ၸိုဝ်ႈၼႆႉ ႁွင်ႉသၢမ်ၸိုဝ်ႈၼႆႉ ၶဝ်ၵေႃႈၸႂ်ႉတင်းသၢမ်ၸိုဝ်ႈ တေႃႇတေႃႈလဵဝ်ၶႃႈၼႃႇ၊ ၸႂ်ႉတင်းသၢမ်ၸိုဝ်ႈ။ ပေႃးဝႃႈ ၶဝ်ၵူၼ်းဢၼ်ယူႇတၢင်းတႂ်ႈၼႆႉ ၶဝ်ႁွင်ႉဝႃႈ ၶဝ်ႈထိပ်ႉ ၼႆၶႃႈ။ ၵူၼ်းဢၼ်ယူႇၸမ်ပၢင်ႇလၢႆႇၼႆႉၼႃႇ ၶဝ်ႁွင်ႉဝႃႈ ၶဝ်ႈထိပ်ႉ။ ၶဝ်ႈထိပ်ႉၼႆႉ ပွင်ႇဝႃႈ ၶဝ်ႈၶုၼ်သၢင် ၼႆဝႃႈ။ ဢၼ်ၶုၼ်ၽီၶုၼ်သၢင်ၼႆႉၼႃႇ ၶဝ်ၵေႃႈတႅမ်ႈလႆႈလၢႆၸိုဝ်ႈၼႃႇ။ ၵမ်းၼႆႉသမ်ႉ ၶဝ်ႈမၢၵ်ႇတုၵ်ႉမၢၵ်ႇယၵ်ႉၼႆႉသမ်ႉ ဢွၵ်ႇမႃးၼႂ်းပွတ်းႁဝ်းယူႇၼႆႉ ပွတ်းၼိူဝ်သၼ်လွႆၼႆႉ မၼ်းမီးတီႈပွင်ႇဝႃႈ ပေႃးလူႇၼႆႉ ဢမ်ႇတုၵ်ႉၶ ၼႆၶႃႈဝႃႈ။ ယဝ်ႉၵေႃႈ ဢၼ်ၶဝ်ႈၼဵဝ်လႅင်ၼႆႉသမ်ႉ ဢွၵ်ႇၸွမ်းမၼ်းမိူၼ်ၼႃႇ။ ၵွပ်ႈပိူဝ်ႈဝႃႈ ၶဝ်ႈၼဵဝ်ၼႆႉ မိူဝ်ႈဢမ်ႇပႆႇသႂ်ႇၼမ်ႉဢွႆႈၼႆႉ ၶၢဝ်ၶၢဝ်ၼႃႇၼေႃႈ။ ပေႃးမႃးသႂ်ႇၼမ်ႉဢွႆႈဢွင်ႇသႂ်ႇႁေ သႂ်ႇထူဝ်ႇလိၼ် သႂ်ႇငႃးႁေၼႆၵေႃႈ လႅင်ၼႃႇ။ ၼၼ်ႉတၢင်ႇၸိုဝ်ႈဝႃႈ ၶဝ်ႈၼဵဝ်လႅင်။ ဝႃႈႁိုဝ်ၵေႃႈ လီၵူႈဢၼ်ၼႃႇၼေႃႈ၊ ဝႃႈႁိုဝ်ၵေႃႈ လီၵူႈဢၼ်။ ၵူၺ်းၵႃႈ ဢပုမ်ႇမၼ်းတႄႉဝႃႈ ၶဝ်ၸဝ်ႈၶႆႈၼႄၶႃႈၵၼ်ၼႆႉၼႃႇ ၶႃႈၵေႃႈဢမ်ႇႁူႉၵေႃႈ။ ဢၼ်တီႈၼႂ်းမိူင်းႁဝ်းၶႆႈဝႃႈႁိုဝ်ၵေႃႈ တီႈမိူင်းႁဝ်းတႄႉ ပိူၼ်ႈၶႆႈၵၼ်ၸိူင်ႉႁိုဝ်တႄႉ ၶႃႈဢမ်ႇႁူႉ။ ၶႃႈယိၼ်းတီႈၼႆႈၼႃႇ ၶႃႈယိၼ်းတီႈၼႆႈ ၶဝ်ၶႆႈၼႄၵၼ်ဝႃႈ ၼၢင်းသုၸႃႇတႃႇ ၼႃႇ ၼၢင်းသုၸႃႇတႃႇ ႁဵတ်းၶဝ်ႈသႂ်ႇၼႂ်းပၢၼ်ႉၶမ်းၼႆၶႃႈ။ ပဵၼ်ၶဝ်ႈယႃႇၵူႉၼႆၶႃႈၼႃႇ။ ႁဵတ်းသႂ်ႇၼႂ်းပၢၼ်ႉၶမ်းသေ လႆႈ 49 ၵမ်း ၵႂႃႇလူႇတၢၼ်းၽြႃးပဵၼ်ၸဝ်ႈၶႃႈဝႃႈ။ လူႇတၢၼ်းၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈႁဝ်း မိူဝ်ႈၼၼ်ႉၼႆႉ ၵျၢင်ႉတြႃးၼႆႉ ယွမ်းဢႃႈၼႃႇ ယွမ်းဢႃႈ။ ၵမ်းၼႆႉ ၶုၼ်သိၵျႃးၼႆႉ မႃးလဵတ်းတိင်ႇၼႄၼႆဝႃႈ၊ ၶုၼ်သိၵျႃးမႃးလဵတ်းတိင်ႇၼႄ သၢႆတိင်ႇၼႆႉ ပွင်းၶဵင်ႈၼႃႇ ၵေႃႈၶၢတ်ႇတိင်ႇၼႆၼႃႇ သၢႆတိင်ႇၼႆႉ။ ၵမ်းၼႆႉ သၢႆတိင်ႇၼႆႉ ပွင်းယၢၼ်းၼႃႇ ၵေႃႈဢမ်ႇလီထွမ်ႇ ဢမ်ႇလီထွမ်ႇ သဵင်ဢမ်ႇလီထွမ်ႇ။ ၵမ်းၼႆႉ သၢႆတိင်ႇၼႆႉ ၶဵင်ႈၵေႃႈဢမ်ႇၶဵင်ႈ ယၢၼ်းၵေႃႈဢမ်ႇယၢၼ်း တိုၵ်ႉလီဢဝ် ဢၼ်ၼႆႉလီထွမ်ႇၼႃႇ။ ၶုၼ်သိၵျႃးမႃးလဵတ်းတိင်ႇ။ ၵမ်းၼႆႉ ၸဝ်ႈၽြႃးပဵၼ်ၸဝ်ႈႁဝ်းၼႆႉ မိူဝ်ႈလႆႈယိၼ်းသဵင်တိင်ႇ ၶုၼ်သိၵျႃးမႃးလဵတ်းတိင်ႇၼႆႉ ၽြႃးပဵၼ်ၸဝ်ႈႁဝ်း ၸင်ႇသုၺၢၼ်ႇႁၼ်ဝႃႈ ဢေႃႈ သၢႆၸႂ်ႁဝ်းၸဝ်ႈၵေႃႈ ပေႃးၶဵင်ႈၼႃႇ ဢႃႇလႃႇၵေႃႈတေၶၢတ်ႇ၊ တြႃးႁဝ်းၸဝ်ႈၼႆႉ ပေႃးၼင်ႈၵျၢင်ႉယူႇႁဵတ်းၼႆတိၵ်းတိၵ်း ပေႃးဢမ်ႇၵိၼ်ယမ်ႉႁင်ၵေႃႈ တေတၢႆ။ ပေႃးဝႃႈ ယူႇလူမ်လမ်မဝ်မၢင် ဢမ်ႇၵျၢင်ႉဢမ်ႇၵမ်ၵေႃႈ ဢမ်ႇၶႅမ်ႉ၊ မၼ်းမိူၼ်ၼင်ႇသၢႆတိင်ႇ တိင်ႇယၢၼ်းၼႃႇၼၼ်ႉ။ ၵေႃႈၼႆ ပေႃးဝႃႈ ၵျၢင်ႉၵေႃႈၵျၢင်ႉ ၵမ်ၵေႃႈၵမ် ၵိၼ်ၵေႃႈၵိၼ် ပေႃးၸိူင်ႉၼႆၼႆႉ ပဵၼ်သဵၼ်ႈတၢင်းပၢၼ်ၵၢင် တိုၵ်ႉလီထွမ်ႇၼႆၶႃႈ။ မိူဝ်ႈၽြႃးပဵၼ်ၸဝ်ႈႁဝ်း သုၺၢၼ်ႇႁၼ် ၵေႃႈၸင်ႇဝူၼ်ႉဝႃႈ ၶုၼ်သိၵျႃးမႃးလဵတ်းတိင်ႇၼႆႉ တႃႇသၢႆၼိုင်ႈၼႆႉ ယၢၼ်းၼႃႇ ဢမ်ႇလီထွမ်ႇ၊ တႃႇသၢႆၼိုင်ႈသမ်ႉ ၶဵင်ႈၼႃႇ သၢႆၶၢတ်ႇ၊ ထႅင်ႈသၢႆၼိုင်ႈသမ်ႉ ဢမ်ႇၶဵင်ႈဢမ်ႇယၢၼ်း သဵင်ၵေႃႈလီထွမ်ႇ။ ၼၼ်ႉၼႃႇ ၽြႃးပဵၼ်ၸဝ်ႈႁဝ်း ၸင်ႇၶိုၼ်းသုင်းၶဝ်ႈသွမ်းၶိုၼ်းၼႆၶႃႈ။ သုင်းၶဝ်ႈသွမ်းၶိုၼ်းႁႂ်ႈလႆႈ လႆႈသိုပ်ႇၼင်ႈတြႃး ၸင်ႇၵွႆႈပဵၼ်ၽြႃးပဵၼ်ၸဝ်ႈႁဝ်းမႃး တေႃႇထိုင်ဝၼ်းမိူဝ်ႈၼႆႉၼႆၶႃႈၼႃႇ။ ၶဝ်ၸဝ်ႈၶႆႈၼႄၶႃႈၵၼ်ၼႆႉၼႃႇ၊ ၶႆႈၼႄၶႃႈတီႈမိူင်းၼႆႉ ၸင်ႇဝႃႈပဵၼ်ၶဝ်ႈၶုၼ်သၢင်ၼႆၶႃႈ။ ၶဝ်ႈၶုၼ်သၢင် ဢဝ်ၶုၼ်ၼၢင်းသုၸႃႇတႃႇၶဝ်ၼႆႉ ၶဝ်ပဵၼ်ၶုၼ်ၽီၶုၼ်သၢင်လူးၼေႃႈၼႃႇ၊ ႁဵတ်းသႂ်ႇၼႂ်းပၢၼ်ႉၶမ်း ႁႂ်ႈၵေႃႈလူႇတၢၼ်းၽြႃးပဵၼ်ၸဝ်ႈ။ ၵူၼ်းမိူဝ်ႈၵွၼ်ႇၼႆႉ ပိူၼ်ႈသထေးၶဝ်ၼႆႉ ၶဝ်သႂ်ႇၼႂ်းပၢၼ်ႉငိုၼ်းပၢၼ်ႉၶမ်းဢႃႈ၊ ပေႃးဝႃႈႁဵတ်းတၢင်းၵိၼ်ၶႅမ်ႉၶႅမ်ႉၼႆႉၼႃႇ ပိူၼ်ႈသႂ်ႇၼႂ်းပၢၼ်ႉငိုၼ်းပၢၼ်ႉၶမ်း။ မိူဝ်ႈႁဝ်းၶႃႈၵေႃႉလဵၵ်ႉၼႆႉ ႁဝ်းယင်းတၼ်းၸႃႉႁၼ်ယူႇ ပၢၼ်ႉတွင်းၼႆႉၼႃႇ။ မိူဝ်ႈႁဝ်းၶႃႈၵေႃႉလဵၵ်ႉၼႆႉ ယင်းတိုၵ်ႉမီးယူႇ ပၢၼ်ႉတွင်း။ ပိူၼ်ႈဢဝ်တွင်းလိူင်ၼႆႉႁဵတ်းမႃးၼႃႇ၊ ၸေႃႉၵေႃႈၸေႃႉတွင်းလိူင်၊ ၵွၵ်းၵိၼ်ၼမ်ႉၵေႃႈၵွၵ်းတွင်းလိူင်၊ လႄႈၵေႃႈပၢၼ်ႉတွင်းၵေႃႈပၢၼ်ႉတွင်းလိူင်ၶႃႈ။ မိူဝ်ႈၵွၼ်ႇႁဝ်းၵေႃႉလဵၵ်ႉၼႃႇ၊ မိူဝ်ႈၵူႈပွၵ်ႈၼႆႉ ၵေႃႇၵေႃႈဢမ်ႇမီး လဵၵ်းၵေႃႈဢမ်ႇမီးၶႃႈ၊ မီးပၢၼ်ႉတွင်း။ ၵွၵ်းၵိၼ်ၼမ်ႉၵေႃႈပဵၼ်ၵွၵ်းတွင်း၊ ၵွၵ်းလၢင်ႉမိုဝ်းၵေႃႈပဵၼ်ၵွၵ်းတွင်းၼႃႇ၊ ၵွၵ်းတွင်းလိူင်ၼႆ ပိူၼ်ႈႁွင်ႉ။ ၽိူဝ်ႇႁဝ်းၶႃႈၵေႃႉယႂ်ႇမႃးၼႆႉ ပိူၼ်ႈႁဵတ်းမႃးၸေးၼႃႇဝႃႈ ၵွၵ်းၵေႃႇဝႃႈ ၵွၵ်းလဵၵ်းဝႃႈၼႃႇ၊ ၵွၵ်းတွင်းၼၼ်ႉႁၢႆၵႂႃႇ၊ ၵွၵ်းတွင်းႁၢႆၵႂႃႇၼႃႇ။ မိူဝ်ႈႁဝ်းၶႃႈၵေႃႉလဵၵ်ႉၼႆႉ မီးၵွၵ်းငိုၼ်းၵေႃႈမီးၼႃႇ၊ ငိုၼ်းတႄႉတႄႉၼႆႉၼႃႇ၊ ၵွၵ်းငိုၼ်းၵေႃႈမီး ၵွၵ်းတွင်းၵေႃႈမီးၼႃႇ၊ ပႅၵ်ႉသၢၼ်ႇတွင်းလႅင်ၼႆၵေႃႈမီးၼႃႇ။ မိူဝ်ႈၵူႈပွၵ်ႈ ၵူၼ်းၵူႈပွၵ်ႈၼႆႉ ပေႃးႁဵတ်းၶဝ်ႈမုၼ်း သႂ်ႇၵႂႃႇလူႇၵႂႃႇတၢၼ်းၼႆႉ ပိူၼ်ႈသႂ်ႇၼႂ်းပၢၼ်ႉတွင်း ၼမ်ၼၼ်ႉၵေႃႈ ၵွၵ်းတွင်း ၵွၵ်းငိုၼ်းၼႃႇ ပိူၼ်ႈၵေႃႈလူႇ။ ယဝ်ႉၵေႃႈ လႆႈဝႃႈပဵၼ်ဝၼ်းလီၼႃႇ ပဵၼ်ဝၼ်းလီ ၼၼ်ႉၼေႃႈၶႃႈ။ ဢဝ်ႁၢင်ႈ ၸဝ်ႈသင်ႇၵေႇၸေး မႃးတၢင်ႇလၢတ်ႈပၼ် ပေႃႈမႄႈပီႈၼွင်ႉၶဝ်။ မိူဝ်ႈၵႆႈၼႆႉ ဢုပ်ႇလွင်ႈၶဝ်ႈယႃႇၵုၼႃႇ၊ ၶဝ်ႈယႃႇၵုၼႆႉ ႁဵတ်းလႆႈဢုပ်ႇၼႆႉၵေႃႈ ပိူဝ်ႈဝႃႈပဵၼ်ဝၼ်းလိူၼ်သၢမ်မူၼ်း ပဵၼ်ဝၼ်းႁဵတ်းၶဝ်ႈယႃႇၵု လူႇတၢၼ်း လူႇတၢၼ်းၽြႃးပဵၼ်ၸဝ်ႈမျၢတ်ႈ လူႇတၢၼ်းတြႃးတေႃႇၸဝ်ႈမျၢတ်ႈ လူႇတၢၼ်းသင်ႇၶႃႇတေႃႇၸဝ်ႈမျၢတ်ႈ။ ၶဝ်ႈယႃႇၵုၼႆႉ ပေႃးႁဝ်းႁဵတ်းၼႆ ႁဝ်းၵေႃႈတၵ်းႁႂ်ႈလူႇတၢၼ်းၽြႃးပဵၼ်ၸဝ်ႈ ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ။ ပေႃးႁဝ်းတၵ်းလူႇတၢၼ်းၽြႃးယဝ်ႉၼႆ ႁဝ်းၵေႃႈတၵ်းလူႇပၼ်ပေႃႈႁဝ်းမႄႈႁဝ်း လူႇပၼ်သြႃႇသမႃးႁဝ်း ၶူးဝႃးဢႃႇၸၢၼ်ႇႁဝ်း ႁဝ်းၵေႃႈလူႇတၢၼ်း သၵ်ႉၵီႇမိၽ ပေႃႈၼႃႉလုင်းဢၢဝ် ၵူၼ်းထဝ်ႈၵူၼ်းၵႄႇ ၵူၼ်းမီးသိၼ်မီးထမ်း သူႇတေႃႇၵွင်းတင်းလၢႆ ဢဝ်လူႇၵူၼ်းႁိမ်းႁိူၼ်းႁိမ်းယေး ဢဝ်လူႇဢဝ်တၢၼ်းၵူၼ်းဢၼ်ယူႇၸမ်ႁဝ်း ၸႃႇၵပႃႇရမီႇမူၺ်းၸူၺ်း ဢဝ်လူႇဢဝ်တၢၼ်း ၵူၼ်းဢၼ်ယူႇၸမ်ႁဝ်းၼႃႇ။ ဢမ်ႇၼၼ်ၵေႃႈ ၵၢင်ၼႂ်ၸဝ်ႉၸဝ်ႉ ဢဝ်ၵႂႃႇလူႇတီႈၸဝ်ႈမိူင်းၼႃႇ ဢဝ်ၵႂႃႇလူႇတီႈၸဝ်ႈမိူင်း ႁႂ်ႈၸဝ်ႈမိူင်းႁဝ်းလႆႈၵိၼ်ၼႃႇ။ ၸဝ်ႈမိူင်းဢၼ်ဝႃႈၼၼ်ႉ ပဵၼ်ၸဝ်ႈဝၢၼ်ႈၸဝ်ႈမိူင်းၼေႃႈ။ ၵႃႈတီႈၸဝ်ႈမိူင်းၼၼ်ႉၵေႃႈ ႁဵတ်းႁၢင်ႈၵူၼ်းၸၢႆးႁႂ်ႈၵေႃႉၼိုင်ႈ ႁဵတ်းႁၢင်ႈၵူၼ်းယိင်းႁႂ်ႈၵေႃႉဝႆႉၼႃႇ။ ႁဵတ်းၵူႈတီႈၵူႈတီႈၼႃႇ။ ၼႃႇ တၢင်ႇလၢတ်ႈပၼ်ပေႃႈမႄႈပီႈၼွင်ႉၶဝ် ႁႂ်ႈဢွၼ်ၵၼ်ႁဵတ်း ၵႃႈတီႈႁေႃၸဝ်ႈမိူင်းၼႆႉ ႁဵတ်းၵူၼ်းၸၢႆးၵေႃႉ ၵူၼ်းယိင်းၵေႃႉ ၼုင်ႈၶူဝ်းတႆးႁႄၼႃႇ ၵူၼ်းၸၢႆးၵေႃႈၼုင်ႈၶူဝ်းတႆး ၵူၼ်းယိင်းၵေႃႈၼုင်ႈၶူဝ်းတႆးႁႄၼႆႉ ဝႆႉတီႈ ႁဵတ်းဝႆႉတီႈၸဝ်ႈမိူင်းႁဝ်းၼႃႇ။ လုင်းသြႃႇမိူဝ်းလႄႇတီႈမိူင်းၶႄႇမႃးၼႃႇ လုင်းသြႃႇမိူဝ်းမိူင်းၶႄႇၼႆႉ ၵႃႈတီႈၸဝ်ႈမိူင်းမိူင်းၶႄႇၼႆႉ ပိူၼ်ႈႁဵတ်း ႁဵတ်းႁၢင်ႈၵူၼ်းၸၢႆး ပဵၼ်ႁၢင်ႈၶႄႇၼႆႉ ပိူၼ်ႈႁဵတ်းဝႆႉၼႂ်းႁေၼၼ်ႉ ၼိုင်ႈၵေႃႉ၊ ယဝ်ႉၵေႃႈ ပိူၼ်ႈႁဵတ်းဢၼ်တၢင်းၶဝ်ႈၽၵ်းတူၼႆႉ သွင်ၵေႃႉၼႃႇ။ ၵႃႈတီႈတၢင်းၶဝ်ႈၽၵ်းတူၼႆႉ ပိူၼ်ႈႁဵတ်းႁၢင်ႈၵူၼ်းၸၢႆး ၸုၵ်းႁေၵေႃႈ ယိပ်းႁွၵ်ႇဝႆႉ ပဵၼ်ၵူၼ်းပႂ်ႉၽၵ်းတူ ပဵၼ်ႁဵတ်းႁၢင်ႈၶႄႇဝႆႉ။ ပေႃးၶဝ်ႈၵႂႃႇၼႂ်းဝၢင်းၸဝ်ႈမိူင်းဢဝ်ၼႆ ပေႃးၵႂႃႇႁွတ်ႈၼႂ်းႁေသမ်ႉ ႁၼ်ထႅင်ႈ ႁဵတ်းႁၢင်ႈၶႄႇဝႆႉထႅင်ႈ ပဵၼ် ပိူၼ်ႈႁွင်ႉဝႃႈၶုၼ်ၽီ ၶုၼ်ၽီ မီးၸိုဝ်ႈႁေၼႃႇ မီးၸိုဝ်ႈ ပိူၼ်ႈဝႃႈ ထဵပ်ႉၽၸဝ်ႈ ဝႃႈ ၵႂၢမ်းမိူင်းၼႆႉတႄႉ ပိူၼ်ႈႁွင်ႉဝႃႈ ထဵပ်ႉၽၸဝ်ႈၼႃႇ မိူင်းၼႆႉၼႃႇ ႁဵတ်းဝႆႉႁၢင်ႈ မၢင်တီႈၵေႃႈ မီးလၢႆၸဝ်ႈၼႃႇ မၢင်တီႈၵေႃႈ မီးလၢႆၸဝ်ႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ၸဝ်ႈပၼ်ၽၢႆႇၵႃႉၶၢႆ ၸဝ်ႈပၼ်ၽၢႆႇၵႂႃႇတၢင်းလွတ်ႈၽေး ၸဝ်ႈပၼ်ၽၢႆႇၽၢႆႇၽုၵ်ႇသွမ်ႈ ၸဝ်ႈဢၼ်ပၼ်ၽၢႆႇပိင်ႇၺႃႇလီၼႆႉ မိူင်းၶႄႇၼႆႉ ပိူၼ်ႈႁဵတ်းဝႆႉပဵၼ်ၸဝ်ႈပဵၼ်ၸဝ်ႈ ပိူၼ်ႈႁဵတ်းႁၢင်ႈၵူၼ်းဝႆႉၼႃႇ။ ဢၼ်ၶီႇသိူဝ်ၵေႃႈမီးၼႃႇ ႁဵတ်းဝႆႉ။ မိူင်းႁဝ်းၵေႃႈလူဝ်ႇႁဵတ်းဝႆႉ ႁဝ်းၵေႃႈၵႆႇၸဝ်ႈဝၢၼ်ႈၸဝ်ႈမိူင်း ႁဝ်းၵေႃႈလူဝ်ႇႁဵတ်းႁၢင်ႈတႆးႁဝ်းဝႆႉ ႁႂ်ႈပဵၼ်ၵူၼ်းၸၢႆး ၼုင်ႈၶူဝ်းၵူၼ်းၸၢႆး ပဵၼ်တႆး မီးလႅဝ်း မီးႁွၵ်ႇႁဵတ်းဝႆႉတီႈၸဝ်ႈမိူင်း ႁဵတ်းဝႆႉၵူႈတီႈၵူႈတီႈၶႃႈ။ မိူဝ်ႈၼႆႉ ဝၼ်းလိူၼ်မူၼ်း ၶႃႈၵေႃႈ တၢင်ႇလၢတ်ႈႁႂ်ႈသူၸဝ်ႈႁဵတ်းၵမ်းလဵဝ်။ ႁဝ်းတေလႆႈမီးဢူႈမီးၽုင်း ႁဝ်းတေလႆႈမီးဢမ်ႇၼၢတ်ႈ မီးပႃႇရမီႇ ႁဝ်းတေလႆႈၶိုၼ်ႈယႂ်ႇမႂ်ႇသုင် မိူၼ်ၼင်ႇပီႈၼွင်ႉၶႄႇ။ ၶႄႇၼႆႉ ပိူၼ်ႈၶိုၼ်ႈယႂ်ႇၼႃႇ တေႃႈလဵဝ်ၼႆႉ ၶႄႇၼႆႉ ၶိုၼ်ႈယႂ်ႇၼႃႇ။ ပေႃးသူၶႂ်ႈမိူဝ်းလႄႇတူၺ်း မိူဝ်းလႄႇတူၺ်းလႃႈ မိူင်းၶႄႇ ၶိုၼ်ႈယႂ်ႇၼႃႇ ၶႄႇၼႆႉၼႃႇ ပၢႆးမၢၵ်ႈမီးၶဝ်ၵေႃႈ ၶႅမ်ႉၼႃႇ။ ၽြႃးၼႆႉၵေႃႈ ၽြႃးၼႆႉ ၼႂ်းမိူင်းၶႄႇၼႆႉ လိူင်ႇၼႃႇၵူၺ်းၼႆႉ ပိူၼ်ႈႁွင်ႉဝႃႈ ၽြႃးပီးၼႆႉၼႃႇ။ ၽြႃးပီးၼႆႉ ၼႂ်းမိူင်းၶႄႇၼႆႉ လိူင်ႇၼႃႇ။ ၼႆႉၶႃႈ မႃးလၢတ်ႈပၼ် ပေႃႈမႄႈပီႈၼွင်ႉႁဝ်းၶဝ် ဢၼ်ႁဝ်းလူဝ်ႇၵူဝ်းၵႂၢႆႇၸဝ်ႈပႃးၼႆႉၼႆႉ ပေႃးႁဝ်းၵူဝ်းၵႂၢႆႇၸဝ်ႈပႃးၼႆႉထႅင်ႈ ပိူၼ်ႈဝႃႈ ယူႇလီပီးသၢၼ်း ၼႆဝႃႈၼႆ။ ယူႇလီပီးသၢၼ်း ၼႃႇ ယူႇလီပီးသၢၼ်း ပဵၼ်ၵူၼ်းမၢၵ်ႈၵူၼ်းမီး ပဵၼ်သထေး ၵၢၼ်ငိုၼ်းလီ ၵၢၼ်ၵႃႉၶၢႆလီ ၼႃႇ ၽၢႆႇႁေႃး ၽၢႆႇလၢတ်ႈ မၼ်းၸဝ်ႈၼႆႉ ၽၢႆႇႁေႃး ၽၢႆႇလၢတ်ႈၵေႃႈ ၵျႃႉၼႃႇ ၼႃႇ ၽၢႆႇႁေႃးတြႃးၵေႃႈ ၵျႃႉ ၽၢႆႇပိုၼ်ၽႄႈတြႃးၵေႃႈ ၵျႃႉ ၽၢႆႇမႅတ်ႉတႃႇၵေႃႈ ၵျႃႉ ၽၢႆႇႁၢင်ႈလီၵေႃႈ ထီႉၼိုင်ႈ ၽၢႆႇလၢပ်ႈသပ်ႉပၵႃႇၵေႃႈ မိူၼ်ၸဝ်ႈသီႇဝလီႇ ၼႃႇ လၢပ်ႈလီထူၼ်ႈဢၼ်ၼႆႉ ပိူၼ်ႈႁွင်ႉဝႃႈ ၸဝ်ႈသင်ႇၵဵတ်ႉၸေး ၼႃႇ ၸဝ်ႈသင်ႇၵဵတ်ႉၸေး သထေးတေႃႇၸူဝ်ႈ ၼႃႇ ၸဝ်ႈသင်ႇၵဵတ်ႉၸေး သထေးတေႃႇၸူဝ်ႈ တၢင်းမိူင်းထႆးၼႆႉ ပိူၼ်ႈႁွင်ႉဝႃႈ ၽြႃးသင်ႇၵၸၢႆးဝႃႈ ၸဝ်ႈသင်ႇၵၸၢႆးၼႆႉ ၵႂၢမ်းတႆးႁဝ်းၼႃႇ ၽြႃးသင်ႇၵၸၢႆးၼႆႉ မိူင်းထႆး ၵႂၢမ်းထႆးၼႆႉ ၶဝ်ႁွင်ႉ ၽြႃးသင်ႇၵၸၢႆး ပေႃးပဵၼ်ၵႂၢမ်းတႆးၵေႃႈဝႃႈ ၸဝ်ႈသင်ႇၵၸၢႆးၼၼ်ႉၼႃႇ ၼႃႇ သင်ႇၵၸၢႆးၼၼ်ႉၼႃႇ ၼႃႇ ၸဝ်ႈၵၸၢႆး ၸဝ်ႈၵၸၢႆး ၸဝ်ႈသင်ႇၵၸၢႆးၼႃႇ ၼႃႇ ၼႆႉႁဝ်းလူဝ်ႇႁဵတ်းဝႆႉတီႈမိူင်းတႆးႁဝ်း ၼိုင်ႈဝဵင်းၼႆႉ ႁဵတ်းဝႆႉၼိုင်ႈသူႇ ၼိုင်ႈသူႇၼႆႉ ၼႃႇ ၽွမ်ႉၵၼ်ႁဵတ်းဝႆႉ မိူင်းၽႂ်မိူင်းမၼ်း ႁဵတ်းဝႆႉတၢင်းၶဝ်ႈဝဵင်းၵေႃႈလႆႈလူး။ ပေႃးပိူၼ်ႈႁၼ်ၸဝ်ႈသင်ႇၵဵတ်ႉၸေးၼႆႉ ပွင်ႇဝႃႈ သင်ႇၵဵတ်ႉၸေး သထေးတေႃႇၸူဝ်ႈ ပၢႆးမၢၵ်ႈမီးလီ ၵၢၼ်ငိုၼ်းလီ ၵၢၼ်ၵႃႉၵၢၼ်ၶၢႆလီ လႆႈ ၵူၼ်းမိူင်းၵေႃႈ လႆႈယူႇလီပီးသၢၼ်း ႁႃၵိၼ်ႁႃယမ်ႉၵေႃႈငၢႆႈ ႁႃငိုၼ်းၵေႃႈငၢႆႈ လၢပ်ႈၵေႃႈလီၽၢႆႇႁေႃး ၽၢႆႇမေႃဢုပ်ႇ မေႃလၢတ်ႈ မေႃသိုပ်ႇပၼ်တၢင်းႁူႉၵၼ်ၵေႃႈ ၶႅမ်ႉၼႃႇ။ ပေႃးဝႃႈ ၸဝ်ႈၼႆႉ လႆႈဢဝ်ၶေႃႈၵႂၢမ်းၽြႃးပဵၼ်ၸဝ်ႈ ႁႂ်ႈမိူဝ်းပိုၼ်ၽႄႈသႃႇသၼႃႇ ၶႅမ်ႉၼႃႇၼႃႇ။ ၼႂ်းသိုပ်ႇပိုၼ်းၸဝ်ႈၼႃႇ မၼ်းၸဝ်ႈၼႆႉ ဢဝ်ၶေႃႈၵႂၢမ်းၽြႃးပဵၼ်ၸဝ်ႈ ႁႂ်ႈၵႂႃႇသင်ႇသွၼ် ဝေႇၼေယသတ်ႉတဝႃႇၼႆႉ ၸဝ်ႈသွၼ်လႆႈလီၼႃႇၼႃႇ ၶႅမ်ႉၼႃႇ။ ယဝ်ႉၵေႃႈ ၸဝ်ႈၼႆႉ ႁၢင်ႈလီၼႃႇၸဝ်ႈၼႆႉ မဵတ်ႉတႃႇလီ လၢပ်ႈလီ ဢၸုၼ်းလီထူၼ်ႈ မဵတ်ႉတႃႇလီထူၼ်ႈၼႃႇ။ သႃႇထု သႃႇထု။ ဢၼ်ၼႆႉ ၵူဝ်းၵႆႇဝႆႉ ၵူႈၵေႃႉၵူႈၵူၼ်း ၵူဝ်းၵႆႇဝႆႉ ပဵၼ်သုၼ်ႇတူဝ် ႁင်းၽႂ်ႁင်းမၼ်းၵေႃႈလႆႈ ၼိုင်ႈၵေႃႉၼိုင်ႈၸဝ်ႈ။ ဢမ်ႇၼၼ်ၵေႃႈ ဝႆႉၼိုင်ႈႁိူၼ်းၼိုင်ႈသူႇၵေႃႈလႆႈ၊ ဢမ်ႇၼၼ်ၵေႃႈ ႁဵတ်းဝႆႉ ၼိုင်ႈဝၢၼ်ႈၼိုင်ႈသူႇၵေႃႈလႆႈၼႃႇ။ ဢမ်ႇၼၼ် ၶႂ်ႈပုၵ်ႉၸေႃႇ မႃးပုၵ်ႉၸေႃႇ တီႈပေႃႈသြႃႇမိူင်းလီၼႆႉ တေသူင်ႇပၼ်သူၸဝ်ႈၼႃႇ ၼႃႇ သူင်ႇပၼ်သူၸဝ်ႈၼႃႇ။ ပေႃးၽႂ်ၶႂ်ႈလႆႈၵေႃႈ တၵ်ႉမႃး သူင်ႇပၼ်သူၸဝ်ႈ လႆႈပူႇၸႃႇႁင်းၽႂ်ႁင်းမၼ်းၶႃႈ။ မၼ်းပဵၼ်တွင်း ပဵၼ်တွင်းၼၵ်းၼႃႇ။ ပဵၼ်တွင်း ပဵၼ်ၸၢတ်ႈၵဝ်ႇဢၼ်ၼၼ်ႉ ၼၵ်းၼႃႇ ၼႃႇ။ ပေႃးဝႃႈ လုင်းသြႃႇ သူင်ႇမိူဝ်းတီႈမိူင်းတႆး မိူဝ်ႈပီၵၢႆၼႆႉ သူင်ႇမိူဝ်းပၼ်တီႈမိူင်းတႆး တီႈမိူဝ်ႈပီၵၢႆၼႆႉ သူင်ႇမိူဝ်း ၸိုဝ်ႈတႄႉ လုင်းသြႃႇဢမ်ႇလၢတ်ႈဢဝ်ၵႂႃႇ ပေႃးဝႃႈ ၵူၼ်းႁဝ်းၶႃႈၼႆႉ ႁၼ်တူဝ်ဢမ်ႇႁၼ်ၸႂ်ၼေႃႈ ႁဝ်းဢမ်ႇလၢတ်ႈၸိုဝ်ႈ ၵူၺ်းၵႃႈ လုင်းသြႃႇဝႃႈ လုင်းသြႃႇသူင်ႇမိူဝ်းပၼ်မၼ်းၼႆႉ မိူဝ်ႈသူင်ႇမိူဝ်းပီၵၢႆၼႆႉ မိူဝ်ႈသူင်ႇမိူဝ်းၼႆႉ ၵႃးဢမ်ႇမီးႁေၵၼ်းၼႃႇ ပီၼႆႉၼႆႉ မီးၵႃးသၢမ်ၵၼ်းၼႃႇ လႆႈၵႃးသၢမ်ၵၼ်း ယဝ်ႉၵေႃႈ မီးႁိူၼ်းသွင်လင်ၼႃႇ ၵျႃႉထူၼ်ႈဢႃႉ မၼ်းပွၵ်ႈထီႇၼႆႉ သႅၼ်ပၢၵ်ႇပၢႆပႃးၼႃႇ ပွၵ်ႈလၢႆပွၵ်ႈၼႃႇ ႁေၵေႃႈ ၵေႃႈသိုဝ်ႉၵႃးမႃး ၵႃးၼႆႉမီးသၢမ်ၵၼ်းၼႃႇ ႁိူၼ်းထႅင်ႈမီးသွင်လင်ဝႃႈၼႃႇ ၸင်ႇဝႃႈ ပွင်မႅၼ်ႈမဵဝ်းၼႆႉ ၶိုၼ်ႈၵမ်းလဵဝ် ၵၢၼ်မၢၵ်ႈမီးၼႆႉ ဢၼ်ၼႆႉ လုင်းသြႃႇသူင်ႇမိူဝ်းတီႈမိူင်းတႆးၼႃႇ ပေႃးသူၶႂ်ႈႁူႉၸၵ်းၵေႃႉၵေႃႈ လၢတ်ႈၼႄလႆႈယူႇ ၶႂ်ႈႁၼ်ႁၢင်ႈၵေႃႈ ၼႄလႆႈယူႇၼႃႇ ၵူၺ်းၵႃႈ ဢဝ်မႃးၼႄၼႂ်းၼႆႉလူး ပေႃးၼႄၼႂ်းၼႆႉ ၵမ်ႈၽွင်ႈ ႁၼ်တူဝ်ဢမ်ႇႁၼ်ၸႂ်ၼေႃႈ ၼႃႇ ၵူၺ်းၵႃႈ ပေႃးၶႂ်ႈႁူႉၵေႃႈ ၸွပ်ႇထၢမ်မႃးလႆႈၵႃႈ ပေႃးၵူဝ်းၵႂၢႆႇဢဝ်လီတႄႉၶႃႈၼႃႇ ၸဝ်ႈသင်ႇၵၸေး သထေးတေႃႇၸူဝ်ႈ ႁဝ်းလူဝ်ႇၵူဝ်းၵႂၢႆႇ ဢၼ်မၢၵ်ႈဢၼ်မီး တီႈမိူင်းၶႄႇၼႆႉၼႃႇ တီႈမိူင်းၶႄႇၼႆႉ ပိူၼ်ႈ ၵူဝ်းၵႂၢႆႇ ဢၼ်မဵဝ်းဢၼ်ပၼ်သူးပၼ်လၢပ်ႈလၢႆလၢႆဢႃႉၼႃႇ ပေႃးဝႃႈၸဝ်ႈလႂ်ပၼ်လၢပ်ႈ ၸဝ်ႈလႂ်ပၼ် လႆႈဢွင်ႇ လႆႈမၢၼ် လႆႈၶိုၼ်ႈယႂ်ႇမႂ်ႇသုင်ၼႆၵေႃႈ ၶဝ်ၵူဝ်းၵႂၢႆႇၸဝ်ႈၼၼ်ႉၼႃႇ။ မိူၼ်ၸိူင်ႉၶဝ်ၵူဝ်းၵႂၢႆႇ ထဵပ်ႈၽၸဝ်ႈၵူၼ်းဢူးၼႆႉ ပေႃးဝႃႈထဵပ်ႈၽၸဝ်ႈၵူၼ်းဢူးၼႆႉ မၼ်းပဵၼ်မိူင်းပဵၼ်ၵူၼ်းၼႆႉ ပဵၼ်ၵူၼ်းလီၼႃႇ ပဵၼ်ၵူၼ်းလီ မီးၸႂ်တြႃးၽဵင်ႇပဵင်းၼႃႇ ယဝ်ႉၵေႃႈၸွႆႈလိူဝ်ၵူၼ်း ဢၼ်ပိူၼ်ႈတုၵ်ႉၶယၢပ်ႇၽိုတ်ႇၼႆႉ ၸဝ်ႈၸွႆႈပၼ်တိၵ်းတိၵ်းဢႃႉၼႃႇ။ ၸင်ႇဝႃႈပိူၼ်ႈၵူဝ်းၵႂၢႆႇ ထဵပ်ႈၽၸဝ်ႈၵူၼ်းဢူးၼႃႇ မိူင်းၶႄႇၼႆႉ ၶဝ်ၵူဝ်းၵႂၢႆႇ ထဵပ်ႈၽၸဝ်ႈၵူၼ်းဢူးၵေႃႈၼမ်ၼႃႇၼႃႇ။ ထဵပ်ႈၽၸဝ်ႈၼႆႉၵေႃႈ ပႃးၵႂၢမ်းတႆးႁဝ်းၵေႃႈပွင်ႇဝႃႈ မၼ်းၵေႃႈဝႃႈၸဝ်ႈမိူင်းၼၼ်ႉၼႃႇ ၼႃႇ ၸဝ်ႈမိူင်း ၸဝ်ႈမိူင်း ႁဝ်းဝႃႈႁဝ်းႁဵတ်းဝႆႉ ၸဝ်ႈမိူင်းမိူင်းႁဝ်းၼႆႉ ၸဝ်ႈၾႃႉမီး 33 ၸဝ်ႈၼႃႇ ႁဝ်းၵေႃႈႁဵတ်းႁၢင်ႈၶဝ်ဝႆႉ ဢၼ်ၼႆႉၵေႃႈပဵၼ်ထဵပ်ႈၽၸဝ်ႈတႆးႁဝ်းၼႆႉၼႃႇ။ မိူဝ်ႈလဵဝ်ၼႆႉ တင်းမူတ်းမီး 108 ၸဝ်ႈၼႃႇ ႁဵတ်းဝႆႉ ၸဝ်ႈၾႃႉၼႆႉ ႁဵတ်း 108 ၸဝ်ႈ မၼ်းပဵၼ်ၸူဝ်ႈပႅတ်ႇလုၵ်ႈ ၸူဝ်ႈပႅတ်ႇလုၵ်ႈ ၸူဝ်ႈ 108 ႁဵတ်းဝႆႉႁၢင်ႈၸဝ်ႈၾႃႉႁဝ်း 108 ၸဝ်ႈႁေ ႁဵတ်းဝႆႉၼႂ်းၵျွင်းၵေႃႈလႆႈ ႁဵတ်းဝႆႉၼႂ်းဝဵင်းၵေႃႈလႆႈၼႃႇ ႁဵတ်းႁၢင်ႈၸဝ်ႈၾႃႉ ၼင်ႈၼုင်ႈၶူဝ်းတႆး ၼင်ႈၵလႃးထႅင်ႈ မီးၼုင်ႈၶူဝ်းတႆးၶႅမ်ႉၶႅမ်ႉ မီးလႅဝ်းမႃးတႃႈၼိူဝ်တၵ်းၶဝ် ၼင်ႈ ႁဵတ်းဝႆႉ 108 ၸဝ်ႈ။ ပေႃးၸိူင်ႉၼၼ်ၼႆ ႁဝ်းဝႃႈ ၵျူဝ်ႇတႆးႁဝ်းၼႆႉ လီၶိုၼ်းၵမ်းလဵဝ် ၵျူဝ်ႇ 108 ၼႃႇ။ ဢၼ်ၼႆႉ တီႈမိူင်းၶႄႇၼႆႉ ၶဝ်ႁဵတ်းဝႆႉၶႃႈၼေႃႈ၊ တီႈမိူင်းၶႄႇၼႆႉ ၶဝ်ႁဵတ်းဝႆႉ ၵျူဝ်ႇ 108။ ၵျူဝ်ႇ 108 ၼႆႉ ၶႃႈၵႂႃႇႁၼ်ၼႆႉ ပဵၼ်ၶႄႇ ၼုင်ႈၶူဝ်းၶႄႇ ယဝ်ႉၵေႃႈ မီး 108 ၸဝ်ႈၼႃႇ။ ပေႃးၵႂႃႇဝႆႈၵၼ်ၼၼ်ႉၼႆ ၵျူဝ်ႇလီၼႃႇၶႃႈ။ ဢၼ်ၼႆႉ တီႈမိူင်းၶႄႇၼႃႇ။ ၵမ်းၼႆႉ ပေႃးပီႈၼွင်ႉတႆးႁဝ်း ပေႃးယူႇမိူင်းထႆးၵေႃႈ တီႈမိူင်းထႆးၼႆႉ ၶဝ်ႁဵတ်းဝႆႉၶႃႈ။ ၶဝ်ႁဵတ်းဝႆႉ ယသေႉၼႆႉ 108 ၸဝ်ႈၼႃႇ။ ၶဝ်ႁဵတ်းဝႆႉ ယသေႉ 108 ၸဝ်ႈ။ ၶဝ်တႅမ်ႈဝႆႉဝႃႈ ပေႃးၽႂ်ၵႂႃႇဝႆႈ ယသေႉၼႆႉ 108 ၸဝ်ႈၼႆႉ ၵျူဝ်ႇလီၼႆၶႃႈဝႃႈ။ ပေႃးၵႂၢမ်းထႆးၼႆႉ ၶဝ်ဝႃႈ วัดพระฤาษี 108 องค์ ၼႆၶႃႈၼႆႉ။ ပေႃးၶႂ်ႈၵႂႃႇလူႇၵႂႃႇတၢၼ်းၵေႃႈ တႅမ်ႈၸိူင်ႉၼႆၶႃႈၼႆႉ วัดพระฤาษี 108 องค์ ၼႆ သူၸဝ်ႈၵႂႃႇဝႆႈလႆႈ။ ပေႃးၵႂႃႇဝႆႈၼႆ လႅၵ်ႈငိုၼ်းယွႆႈၵႂႃႇၼမ်ၼမ်ၼႃႇ၊ လႅၵ်ႈငိုၼ်းယွႆႈၵႂႃႇၼမ်ၼမ်။ ပေႃးဝႃႈ 1 ပႃးၼႆႉ ႁဝ်းၵႂႃႇသႂ်ႇ 1 ဝၢတ်ႇ 1 ဝၢတ်ႇၵေႃႈ ႁဝ်းတေလႆႈလူႇ 108 ဝၢတ်ႇၼၼ်ႉၼႃႇ ၼႃႇ။ ပေႃးႁဝ်းပဵၼ်မဵတ်ႉပျႃး ပေႃးပဵၼ်မဵတ်ႉပျႃးၵေႃႈ ႁဝ်းၵႂႃႇလူႇ ၸဝ်ႈယသေႉ ၼိုင်ႈပျႃး ၼိုင်ႈပျႃးၼေႃႈ ၼိုင်ႈသူၼႆႉ ႁဝ်းတေလႆႈလူႇ 108 ပျႃးၶႃႈၼႆႉ တီႈမိူင်းထႆးၼႆႉ။ တီႈမိူင်းထႆးၼႆႉ ၶဝ်ႁဵတ်းဝႆႉ ၸဝ်ႈယသေႉ 108 ၸဝ်ႈၼႃႇ ႁဵတ်းဝႆႉတီႈၵျွင်းၼႆႉ။ ပေႃးၶႂ်ႈၵႂႃႇလူႇၵႂႃႇဝႆႈၵေႃႈ ၵႂႃႇဝႆႈလႆႈ တီႈမိူင်းထႆးၼႆႉ ၶဝ်ပၼ်ၵႂႃႇဝႆႈယူႇၼႃႇ။ ပေႃးဝႃႈၶႂ်ႈဝႆႈၸဝ်ႈယသေႉ 108 ၸဝ်ႈၼႃႇ ပေႃးဝႃႈၵႂႃႇဝႆႈယဝ်ႉၵေႃႈ ၵျူဝ်ႇလီၼႃႇၶႃႈ။ ၵမ်းၼႆႉ တီႈမိူင်းၶႄႇသမ်ႉ ပိူၼ်ႈႁဵတ်းဝႆႉ ၸဝ်ႈ 108 ၸဝ်ႈ ႁဝ်းဝႃႈလၢပ်ႈ ၵျူဝ်ႇလီၼိုင်ႈၵေႃႈၼႃႇ။ ပေႃးၸိူင်ႉၼၼ် ပိူၼ်ႈၵေႃႈႁဵတ်း ဝၢၼ်ႈမိူင်းပိူၼ်ႈ ၶိုၼ်ႈယႂ်ႇမႂ်ႇသုင်လူး၊ မိူင်းၶႄႇၵေႃႈ ၶိုၼ်ႈယႂ်ႇမႂ်ႇသုင်၊ မိူင်းထႆးၵေႃႈ ၶိုၼ်ႈယႂ်ႇမႂ်ႇသုင်။ ၼႂ်းမိူင်းတႆးႁဝ်းၵေႃႈ ႁဝ်းလူဝ်ႇႁဵတ်း ႁဵတ်းဝႆႉႁၢင်ႈၸဝ်ႈၾႃႉတႆး 108 ၸဝ်ႈ ႁဵတ်းဝႆႉတီႈၵျွင်းလႂ်ၵေႃႈလႆႈ။ ပေႃးပိူၼ်ႈၵႂႃႇလူႇၵႂႃႇဝႆႈၵေႃႈ ပေႃးပိူၼ်ႈမႃးလူႇမႃးတၢၼ်း ပဵၼ်ငိုၼ်းၶဝ်ႈၵျွင်းၼႃႇၼေႃႈ။ ငိုၼ်းဢၼ်ပိူၼ်ႈမႃးလူႇၼၼ်ႉ ၶိုၼ်းၵဵပ်းႁႄ ဢဝ်မိူဝ်းလူႇၼႂ်းၵျွင်း။ ပိူၼ်ႈတေလႆႈလုမ်းလႃးၵျွင်း တေလႆႈသၢင်ႈၵျွင်း တေလႆႈႁဵတ်းႁႂ်ႈသႃႇသၼႃႇ ႁႂ်ႈႁိူင်းပိူင်းသႂ်ၼႃႇ။ ႁဵတ်းဝႆႉႁၢင်ႈၸဝ်ႈၽႃႉ 108 ၸဝ်ႈ တမ်းႁႅဝ်ၸႅၼ်ႇဝႆႉ ႁဵတ်းဝႆႉၼႂ်းၵျွင်းၵၼ်ၼၼ်ႉၼႃႇ။ ပေႃးပိူၼ်ႈမႃးလူႇမႃးဝႆႈၼႆၵေႃႈ ပိူၼ်ႈၵေႃႈတႆႈတဵၼ်းႁွမ် တႆႈတဵၼ်းႁွမ် 108 တူၼ်ႈၼႃႇ။ တဵၼ်းႁွမ်ၵေႃႈတႆႈ 108 တူၼ်ႈ ယဝ်ႉၵေႃႈ ငိုၼ်းၵေႃႈ ပိူၼ်ႈလူႇ 108 ပျႃးၼႃႇ။ ၵူၼ်းၶၢႆတဵၼ်းႁွမ်ၵေႃႈ ၶၢႆလီၵမ်းၼႆႉၼႃႇ။ ၵူၼ်းၶၢႆတဵၼ်းႁွမ်ၵေႃႈ လႆႈငိုၼ်းလီ။ ယဝ်ႉၵေႃႈ တီႈၵျွင်းၼၼ်ႉၵေႃႈ လႆႈငိုၼ်းလီ ၵျွင်းဢၼ်ႁဵတ်းဝႆႉၼၼ်ႉ။ ပေႃးဝႃႈပိူၼ်ႈၵႂႃႇလူႇၵႂႃႇတၢၼ်းၼႃႇၼႆ ပေႃးပိူၼ်ႈမိူဝ်းၼႆၵေႃႈ ၸဝ်ႈသၢင်ႇၶဝ် ၶိုၼ်းၵဵပ်းဢဝ်ငိုၼ်းၸိူဝ်းၼၼ်ႉ မိူဝ်းလူႇဝႆႉၼႂ်းၵျွင်း ႁႂ်ႈမုၼ်ၸဝ်ႈၶဝ်လႆႈ သၢင်ႈဝတ်ႉသၢင်ႈဝႃး လုမ်းလႃးသႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈ ႁႂ်ႈႁိူင်းပိူင်းသႂ်။ မၼ်းပဵၼ်လၢႆးလႆႈၶဝ်ႈၵျွင်းၼႃႇ လၢႆးလႆႈႁႂ်ႈၵျွင်းႁဝ်း ႁႂ်ႈႁိူင်းပိူင်းသႂ်။ ႁဝ်းထုၵ်ႇလီႁဵတ်း ၼႂ်းမိူင်းတႆးႁဝ်းၼႆႉ ႁဵတ်းႁၢင်ႈၸဝ်ႈၽႃႉတႆးႁဝ်း 108 ၸဝ်ႈၼႃႇ ပိူၼ်ႈႁွင်ႉၵျူဝ်ႇပၢၵ်ႇပႅတ်ႇၼႃႇ ၶဝ်ပဵၼ်ၸဝ်ႈတႆးႁဝ်း ႁဵတ်းႁႂ်ႈၵျူဝ်ႇႁဝ်းလီၼႃႇ တႆးႁဝ်းတေလႆႈၵျူဝ်ႇလီ။ မိူင်းထႆးၼႆႉ ပိူၼ်ႈႁဵတ်းဝႆႉယဝ်ႉၼႃႇ ပိူၼ်ႈႁဵတ်းၸဝ်ႈယသေႉ 108 ၸဝ်ႈၼႃႇ မီးဝႆႉ မီးၵျွင်း။ မိူင်းတႆးႁဝ်းၵေႃႈ လူဝ်ႇႁဵတ်းႁၢင်ႈၸဝ်ႈၽႃႉတႆး 108 ၸဝ်ႈ ႁႂ်ႈဝႆႉတီႈၵျွင်းၼႃႇ ပိူၼ်ႈၶႂ်ႈမႃးလူႇမႃးဝႆႈ တဵၼ်းႁွမ်ၵေႃႈ ႁဝ်းလႆႈၶၢႆ ငိုၼ်းဢၼ်ပိူၼ်ႈမႃးလူႇ ႁဝ်းၵေႃႈလႆႈဢဝ်ႁဵတ်းလုမ်းလႃး ၵေႃႇသၢင်ႈသႃႇသၼႃႇၵျွင်းႁဝ်း ႁႂ်ႈႁိူင်းပိူင်းသႂ် ၶိုၼ်ႈယႂ်ႇမႂ်ႇသုင်။ ၼႆႉလူဝ်ႇႁဵတ်း ႁဵတ်းႁႂ်ႈပဵၼ်လၢႆးလႆႈၶဝ်ႈၵျွင်းၵေႃႈၸႂ်ႈ ႁဵတ်းႁႂ်ႈၵၢမ်ႇၸတႃႇတႆးႁဝ်းလီၵေႃႈၸႂ်ႈ ႁဵတ်းႁႂ်ႈၵျူဝ်ႇလီၵေႃႈၸႂ်ႈ ဝႃႈႁဵတ်းႁၢင်ႈၸဝ်ႈၽႃႉတႆး 108 ၸဝ်ႈဝႆႉၼႃႇ။ ဢေႃႈ ၵႃႈႁိုဝ်ၶႃႈ ပေႃႈသြႃႇ ပေႃးၶႂ်ႈလႆႈၵေႃႈ တၵ်ႉမႃးၼႃႇ။ ပူႇၸေႃႇ ၵႃႈႁိုဝ်ၶႃႈ ပေႃႈသြႃႇ။ ပူႇၸေႃႇလႆႈ တၵ်ႉမႃးၼႃႇ။ မႂ်ႇသုင်ၶႃႈ ယိၼ်းၸူမ်းၶႃႈ။ ဢေႃႈၶႃႈ ယိၼ်းၸူမ်းမိူၼ်ၵၼ်ၶႃႈ မႂ်ႇသုင်ၶႃႈ။ ၸဝ်ႈသၢင်ႇၵဵတ်ႈၸေး ၸႂ်ႈၶႃႈ ၸဝ်ႈသၢင်ႇၵဵတ်ႈၸေး ၸဝ်ႈသၢင်ႇၵဵတ်ႈၸေး သထေးတေႃႇၸူဝ်ႈ ၽြႃးပီးၼႆႉၵေႃႈႁွင်ႉၶႃႈၼႆႉ ၶဝ်ႁွင်ႉၽြႃးပီးၼႆႉၵေႃႈႁွင်ႉၶႃႈ။ ပွင်ႇဝႃႈပီးၼႆႉ ၸဝ်ႈယူႇလီပီးသၢၼ်း မၼ်းပဵၼ်မင်ႇၵလႃႇလီ။ ၵူၼ်းၵူႈပွၵ်ႈၼႆႉ ပေႃးယူႇလီပီးသၢၼ်းၼႆႉ ပိူၼ်ႈၵျိူၵ်ႈၼႃႇ။ ၵူၼ်းၵူႈပွၵ်ႈၼႆႉ ၵူၼ်းမိူဝ်ႈၵွၼ်ႇၼႆႉ ပေႃးဝႃႈယူႇလီပီးသၢၼ်းၼႆႉ ၵျိူၵ်ႈၼႃႇ။ မႂ်ႇသုင်ၶႃႈ သြႃႇမိူင်းလီ မႂ်ႇသုင်ၶႃႈ။ ဝၼ်းလီတႃႇၶိုၼ်ႈႁိူၼ်းမႂ်ႇ ဝၼ်းလႂ်ၶႃႈ။ တူၺ်းၶႅမ်ႉၶႅမ်ႉၼႆႉ ဝၼ်းၶိုၼ်ႈႁိူၼ်းမႂ်ႇတႄႉ။ ပေႃးတေၶိုၼ်ႈႁိူၼ်းမႂ်ႇၼႆႉ လူဝ်ႇတူၺ်း ႁႂ်ႈလွတ်ႈလိူၼ်လႃႉတၢမ်ႇ ႁႂ်ႈလွတ်ႈၽီၵိၼ် ႁႂ်ႈလွတ်ႈမႄႈၶၢမ်ႇ ႁႂ်ႈလွတ်ႈဝၼ်းမူၺ်ႉ လူဝ်ႇတူၺ်းလၢႆတီႈၼႃႇ တူၺ်းလၢႆတီႈ။ တီႈၼႂ်းမိူင်းတႆးၼႆႉ တီႈၼႂ်းမိူင်းတႆးၼႆႉ မီးတီႈ လုၵ်ႈယိင်းၶႃႈၵႂႃႇဝႆႈ တီႈၽြႃးပီးၼႆႉ ၼႂ်းမိူင်းတႆးၼႆႉ မီးတီႈၼမ်ႉၸၢင်ဝႃႈ မီးတီႈ မီးတီႈပၢင်ႇလႅင်းသႂ်ဝႃႈ ၸဝ်ႈၽြႃးပီးၼႃႇ ပိူၼ်ႈႁဵတ်းဝႆႉၵႃႈၼၼ်ႉ။ ပေႃးၼႂ်းမိူင်းတႆးႁဝ်းၵေႃႈ ပေႃးၶႂ်ႈၵႂႃႇလူႇၵႂႃႇဝႆႈ ဢၼ်ပိူၼ်ႈႁဵတ်းဝႆႉၵေႃႈ တိုၵ်ႉမီးသူဢႃႈ တိုၵ်ႉမီးသူလဵဝ်ၼၼ်ႉၼႃႇ ၽြႃးပီးၼႃႇ မီးတီႈပၢင်ႇလႅင်းသႂ်ၼမ်ႉၸၢင် ၵႂႃႇလူႇၵႂႃႇဝႆႈလႆႈၼၼ်ႉ။ ဢူဝ်း ၶႅမ်ႉၼႃႇ ပေႃးႁဵတ်းၽြႃးပီးႁဵတ်းၼၼ် လႆႈပဵၼ်သထေးၼႃႇ ပဵၼ်သထေး။ ပေႃးဝၢၼ်ႈလႂ်ႁဵတ်းၵေႃႈ ဝၢၼ်ႈၼၼ်ႉပဵၼ်သထေးၼႃႇ ပေႃးတီႈလႂ်ႁဵတ်းၵေႃႈ တီႈၼၼ်ႈပဵၼ်သထေး ၽြႃးပီးၼၼ်ႉၼႃႇ ၽြႃးပီး ၼႆႉပဵၼ်ၵႂၢမ်းၵူၼ်းဝၢၼ်ႈလၢတ်ႈတႄႉ ၽြႃးပီးၼႆႉၼႃႇ မၼ်းဢမ်ႇၸႂ်ႈၸိုဝ်ႈတႄႉတႄႉ ဢမ်ႇၸႂ်ႈၸိုဝ်ႈတႄႉ ၸိုဝ်ႈၸဝ်ႈတႄႉတႄႉၼႆႉ ၸဝ်ႈသၢင်ႇၵဵတ်ႈၸေးၼၼ်ႉၼႃႇ ၼႃႇ။ မိူဝ်ႈၵွၼ်ႇၼႆႉ ၼႂ်းပႃႇလိၼႆႉ တႅမ်ႈဝႆႉ ၵၸႃႇၼ ၵၸေၼ ၼႆဝႃႈ ၵၸေၼ ၵၸႃႇၼ တႅမ်ႈဝႆႉသွင်တီႈၸိူင်ႉၼႆ။ ၸဝ်ႈသၢင်ႇၵဵတ်ႈၸေးၼႆႉ ႁွင်ႉဢဝ်ၸွမ်းၸိုဝ်ႈ ဢၼ်ၸဝ်ႈပဵၼ်ၽူႈယူႇလီပီးသၢၼ်းၼႃႇ။ တီႈၸဝ်ႈပီးပီး ပုမ်ထူဝ်ႉထူဝ်ႉ ဝၢၼ်ႇႁူယွၼ်ႇယွၼ်ႇ ၵႅမ်ႈယွၼ်ႇယွၼ်ႇ ၵၢင်ၵေႃႈ ပဵၼ်သထေးၼၼ်ႉၼႃႇၼေႃႈ ပုင်ၸၢမ်ႇသထေးၼၼ်ႉ။ ၼႂ်းမိူင်းၶႄႇၼႆႉ ပေႃးၶဝ်တေတူၺ်းၵူၼ်း ဢၼ်တေၶိုၼ်ႈပဵၼ်ၽူႈဢွၼ်ႁူဝ်ၼႆႉ ၶဝ်တေတူၺ်းၼႃႈတႃၼႆႉ ႁႂ်ႈမိူၼ်ၸိူင်ႉၸဝ်ႈသင်ႇၵေႇၸေးၼႆႉၼႃႇ ပေႃးၶဝ်ႁႃလႆႈၼႃႇ ၶဝ်ၵျိူၵ်ႈၼႃႇ ၶဝ်ၵျိူၵ်ႈၼႃႇၵႃႈ ႁူဝ်ႁဵင်းလီၼႆႉၼႃႇ ၼႃႈတႃလီ ၼႃႈတႃလီၼႆႉ ၼႃႈတႃ ၼႃႈၼႆႉ တေလႆႈပဵၼ်သီႇၸဵင်ႇ ၼႃႈတေလႆႈပဵၼ်သီႇၸဵင်ႇ ယဝ်ႉၵေႃႈ ၵႅမ်ႈၼႆႉ တေလႆႈမီးထူင်ငိုၼ်းယွၼ်ႇဝႆႉ ၵႅမ်ႈၼႆႉမီးထူင်ငိုၼ်း ၵၢင်ၼႆႉၵေႃႈ တေမီးသၢမ်ၸၼ်ႉၼႃႇ ၵၢင်ယွၼ်ႇယွၼ်ႇ ဝၢၼ်ႇႁူၼႆႉၵေႃႈ တေလႆႈယွၼ်ႇ ဢၼ်ယွၼ်ႇၼႆႉယၢဝ်းၼႃႇ ယဝ်ႉၵေႃႈ မူၵ်းတႃၼႆႉၵႂၢင်ႈ ၵေႃႈၼႆႉ ၶဝ်ႁွင်ႉမူၵ်းတႃ မူၵ်းတႃၵႂၢင်ႈၼႃႇ ၼႃႈၽၢၵ်ႇၶႅမ်ႉၼႃႇ ၵွင်းၶူႈလင်ၶႅမ်ႉၼႃႇ ၸိူဝ်းၼႆႉၼႆႉ ၶဝ်ဢဝ်ယုၵ်ႉပဵၼ် တီႈတူၺ်းၼႃႈတူၺ်းတႃႁႂ်ႈလႆႈ ယုၵ်ႉပဵၼ်ၽူႈဢွၼ်ႁူဝ်ၶဝ်ဢႃႈၼႃႇ။ ပေႃးဝႃႈၶဝ် ပေႃးၵႂၢမ်းမိူင်းၼႆႉၼႆႉ ၶဝ်ႁွင်ႉဝႃႈ ငူဝ်ႇႁဵင်း၊ တႄႉပေႃးတၢင်းတႆးၶဝ်ၵေႃႈဝႃႈ ၼႃႈတႃၼႃႇ ၼႃႈတႃ ၼႃႈတႃလီၼႆႉ ပဵၼ်ၽူႈမီးပုၼ်း ဢၼ်ၶဝ်ႈၼႂ်းလွၵ်းလၢႆးတူၺ်းၼႃႈတႃၶဝ်ၼၼ်ႉ မီးႁႃႈမဵဝ်းၼႃႇ မီးႁႃႈမဵဝ်း။ လွၵ်းလၢႆးတူၺ်းၼႃႈတႃ ဢၼ်ၵူၼ်းၼႆႉ ပေႃးတေၶျၢမ်းသႃႇၼႆႉ ၼႆဝႃႈ ပေႃးၵိူတ်ႇမႃး ပေႃးၶျၢမ်းသႃႇၼႆႉၼႃႇ ၼႃႈၽၢၵ်ႇၼႆႉ တေလႆႈၵႂၢင်ႈ ၵႂၢင်ႈမွၵ်ႈၵႃႈႁိုဝ်ၼႆႉ မွၵ်ႈဢဝ်ၼိဝ်ႉမိုဝ်းၸဝ်ႈၵဝ်ႇ ဝၢင်းလႆႈ 4 ၼိဝ်ႉၼႃႇ။ ၼႃႈၽၢၵ်ႇၸဝ်ႈၵဝ်ႇၼႆႉ ဢဝ်ၼိဝ်ႉမိုဝ်းၸဝ်ႈၵဝ်ႇၼႆႉ ဝၢင်းလႆႈ 4 ၼိဝ်ႉ မႅၼ်ႈပေႃးလီပေႃးၼႆၼႆႉ ပဵၼ်ၵူၼ်းၶျၢမ်းသႃႇ တေႃႇၸူဝ်ႈသၢၵ်ႈၼႆဝႃႈ ၼႃႈတႃၵူၼ်းၼႆႉၼႃႇ။ ၼႃႈၽၢၵ်ႇၽႂ် ၼႃႈၽၢၵ်ႇမၼ်းၼႃႇ ဝၢင်းလႆႈလူး။ ၼႃႈၽၢၵ်ႇၼႆႉၵေႃႈ ႁႂ်ႈပၢင်ႇႁိုၼ်းႁိုၼ်းၼႃႇ။ ဢၼ်ယၢဝ်းပူၼ်ႉၼႃႇၵေႃႈဢမ်ႇဢဝ် ဢၼ်ၵႂၢင်ႈပူၼ်ႉၼႃႇၵေႃႈဢမ်ႇဢဝ် ႁႂ်ႈပေႃးလီပေႃးလီ တႃႇ 4 ၼိဝ်ႉၼၼ်ႉၼႃႇ။ ၼၼ်ႉၼႃႇ ၶဝ်ၵျိူၵ်ႈၼႃႇ ၼႃႈၽၢၵ်ႇၼၼ်ႉၼႃႇ တီႈၼႂ်းမိူင်းၶႄႇၵႃႈ။ ဢၼ်ၼႆႉပဵၼ်သြႃႇၶႄႇ လၢႆးတူၺ်းၶႄႇ ၶႄႇတူၺ်းၼႃႈတႃၼႃႇ။ ၶႄႇၼႆႉ ၶဝ်တူၺ်းၵူၼ်းၼႆႉ ၶဝ်ဢမ်ႇထၢမ်ဝႃႈ ၵိူတ်ႇဝၼ်းသင်ၵေႃႈ ၶဝ်ဢမ်ႇထၢမ်၊ ဢသၢၵ်ႈၵႃႈႁိုဝ်ၵေႃႈ ၶဝ်ဢမ်ႇထၢမ်၊ ၶဝ်တူၺ်းတီႈၼႃႈတႃၼႆႉ ၶဝ်တူၺ်းၼႃႈၽၢၵ်ႇ ၼႃႈၽၢၵ်ႇ ၼႃႈၽၢၵ်ႇၶႅမ်ႉ ၼႃႈၽၢၵ်ႇၶႅမ်ႉ ဢမ်ႇမီးႁွႆးတႅၵ်ႇ ဢမ်ႇမီးႁွႆးၶူႇၼႃႇ ၼႃႈၽၢၵ်ႇၶႅမ်ႉ ၼႃႈၽၢၵ်ႇၵႂၢင်ႈၵေႃႈဢမ်ႇၵႂၢင်ႈတႄႉ ၵႅပ်ႈၵေႃႈဢမ်ႇၵႅပ်ႈတႄႉ ဢဝ်မိုဝ်းၸဝ်ႈၵဝ်ႇ 4 ၼိဝ်ႉ ဝၢင်းလႆႈလီလီၼႃႇ ၼႃႈၽၢၵ်ႇလိူမ်ႈလီ ပၢင်ႇသိူင်ႇႁိူင်ၼႆလႄႈ ၵူၼ်းၵေႃႉၼႆႉ ၵိူတ်ႇမႃးၼႆႉ ဢမ်ႇတုၵ်ႉၶၼႃႇ။ ၼႃႈၽၢၵ်ႇၼႆႉ ၶႅမ်ႉ ယဝ်ႉသမ်ႉတူၺ်းထႅင်ႈၵႃႈလႂ်ၼႆႉ တူၺ်းမူၵ်းတႃၼႆႉ မူၵ်းတႃၼႆႉၵေႃႈ လမ်ႇလွင်ႈၵႄႈ ပေႃးမူၵ်းတႃၼႆႉ မၢၵ်ႈမၢၵ်ႈဝႆႉ မိူၼ်ၸိူင်ႉၶႆႇၵႆႇ မိူၼ်ၸိူင်ႉၶဝ်ႈပိူၵ်ႇပေႃးၼႆ ဢၼ်ၼႆႉၵေႃႈ ဢမ်ႇတုၵ်ႉၶယဝ်ႉၼႆၶႃႈဝႃႈ ဢမ်ႇတုၵ်ႉၶယဝ်ႉ။ ၵူၼ်းၵေႃႉၼႆႉၼႆႉ ဢမ်ႇတုၵ်ႉၶယဝ်ႉ။ သမ်ႉတေမီးလၢႆးတူၺ်းထႅင်ႈတွၼ်ႈဝႃႈ ဢသၢၵ်ႈၵႃႈႁိုဝ်ထိုင်ၵႃႈႁိုဝ်ၼႆၵွၼ်ႇၼႃႇ။ ဢၼ်ၼႃႇ ဢသၢၵ်ႈၵႃႈႁိုဝ်ထိုင်ၵႃႈႁိုဝ်ၼႆၵေႃႈမီးၼႃႇ။ ပေႃးတေတူၺ်းတႄႉတႄႉ တႄႇဝႃႈၼႆႉ လုင်းသြႃႇလၢတ်ႈၼႄ လွင်ႈဝႃႈ တူၺ်းၵႃႈလႂ်ႁႃႈတီႈၼႆႉၼႆၵေႃႈၼႃႇ တူၺ်းၼႃႈၽၢၵ်ႇၶႅမ်ႉ တူၺ်းမူၵ်းတႃၵႂၢင်ႈဝႆႉ မၢၵ်ႈမိူၼ်ၶႆႇၵႆႇ မိူၼ်ၶဝ်ႈပိူၵ်ႇ မၢၵ်ႈမၢၵ်ႈတဵမ်တဵမ်ၼၼ်ႉၼႃႇ။ မူၵ်းတႃ မူၵ်းတႃ ပိူၼ်ႈႁွင်ႉမူၵ်းတႃ မူၵ်းတႃၼႆႉၵေႃႈတီႈၼႆႉ ပိူၼ်ႈႁွင်ႉမူၵ်းတႃ။ ဢၼ်ၼႆႉပိူၼ်ႈႁွင်ႉၼႃႈၽၢၵ်ႇၼႃႇ။ ၼႃႈၽၢၵ်ႇ ယႃႇႁႂ်ႈမီးႁွႆးႁူႇ ယႃႇပေႁႂ်ႈမီးႁွႆးၸတ်း ယႃႇပေႁႂ်ႈမီးႁွႆးႁူႇႁွႆးႁမ်း လိူမ်ႈဝႆႉ မၢၵ်ႈဝႆႉ ၶဵင်ႈဝႆႉ ယဝ်ႉၵေႃႈ ၵႂၢင်ႈၵေႃႈဢမ်ႇၵႂၢင်ႈတႄႉၼႃႇ။ ပေႃးဝၢင်းလႆႈ 4 ၼိဝ်ႉ ၽႂ်ၽႂ်မၼ်း ၼိဝ်ႉၽႂ်ၼိဝ်ႉမၼ်းၼၼ်ႉၵေႃႈၼႃႇ။ ၼၼ်ႉလႄႈ သွင်တီႈယဝ်ႉၼႃႇ။ ၼိုင်ႈ ၼႃႈၽၢၵ်ႇ၊ သွင် မူၵ်းတႃ၊ ၵမ်းၼႆႉမႃးတူၺ်း သၢမ် ၵွင်းၶူႈလင်။ ၵွင်းၶူႈလင်ၼႆႉ မၼ်းမိူၼ်ၸိူင်ႉလွႆဝႃႈ။ ၵွင်းၶူႈလင်ၼႆႉ မိူၼ်ၸိူင်ႉလွႆ။ ပေႃးႁဝ်းၵႂႃႇႁၼ်လွႆ ႁဵတ်းၼႆၼႆႉ ၵမ်းၼႆႉ လွႆၼႆႉ ယၢဝ်းလူင်းၵႂႃႇၸိူင်ႉၼႆ။ ဢၼ်ၼႆႉ ပိူၼ်ႈႁွင်ႉပိၵ်ႇ ဝႃႈၼႆ။ ဢၼ်ၼႆႉ ပိၵ်ႇလွႆ ဢွၵ်ႇမႃးသွင်ဢၼ်ၼႆႉၼႃႇ။ ဢၼ်ၼႆႉ ပိူၼ်ႈႁွင်ႉပိၵ်ႇၵွင်ႈၶူႈလင်။ ပေႃးပဵၼ်ၼူၵ်ႉၵေႃႈ ပဵၼ်ပိၵ်ႇၼူၵ်ႉ၊ ပေႃးပဵၼ်လွႆၵေႃႈ ပဵၼ်ပိၵ်ႇလွႆၼႃႇ။ ပေႃးဝႃႈ ၵွင်ႈၶူႈလင်ယႂ်ႇယဝ်ႉ ၵွင်ႈၶူႈလင်ၶႅမ်ႉယဝ်ႉၼႆ သမ်ႉပိၵ်ႇသမ်ႉယႂ်ႇထႅင်ႈ ပိၵ်ႇသမ်ႉၵႂၢင်ႈထႅင်ႈ ပေႃးၼႆ ၵျႃႉၼႃႇဝႃႈၼႃႇ ၵျႃႉၼႃႇ။ မၢၵ်ႈမီးၼႃႇ ၵိၼ်ဢမ်ႇသဵင်ႈ ၸႂ်ႉဢမ်ႇသဵင်ႈ ၸၢႆႇဢမ်ႇသဵင်ႈ။ ၵမ်းၼႆႉ ၵွင်ႈၶူႈလင်ယႂ်ႇယဝ်ႉ ပိၵ်ႇၵေႃႈယႂ်ႇၼႆ သမ်ႉတူၺ်းႁူးၶူႈလင်ထႅင်ႈၵွၼ်ႇၼႃႇ။ ႁူးၶူႈလင်ၼႆႉ ပေႃးမၼ်းယႂ်ႇၼႃႇ ဢႃႇလႃႇၼႆႉ ၶဝ်ၵေႃႈဢမ်ႇၵျိူၵ်ႈ ႁႅင်းလႄႈဢမ်ႇၵျိူၵ်ႈ။ ပွင်လႆမႃးၵႃႈႁိုဝ်ၵေႃႈ ၸၢႆႇၵႃႈၼၼ်ႉ လႆၼမ်ၸၢႆႇၼမ်။ ၵွင်ႈၶူႈလင်ၼႆႉ ယႂ်ႇ ၼိုင်ႈယႂ်ႇၼိုင်ႈလီ မီးၼိူဝ်ႉ မီးၼင် ယဝ်ႉၵေႃႈမီးပိၵ်ႇ ပဵၼ်သထေး။ သူၸဝ်ႈတူၺ်းလႃႈ ပေႃးၵႂႃႇႁၼ်ၼႃႈတႃၵူၼ်းၼႆႉ ၵူၼ်းသထေးၼႆႉ ၼႃႈၽၢၵ်ႇၶဝ်ၶႅမ်ႉဝႆႉ မူၵ်းတႃၶဝ်မၢၵ်ႈဝႆႉ ၵွင်ႈၶူႈလင်ၶဝ်ယႂ်ႇဝႆႉ ပိၵ်ႇၵွင်ႈၶူႈလင်ၶဝ်ၵေႃႈၵႂၢင်ႈဝႆႉ ယဝ်ႉၵေႃႈ ႁူးၶူႈလင်ၶဝ်ၼၼ်ႉ ႁူးမၼ်းၼႆႉ ႁူးမၼ်းၼႆႉ ဢမ်ႇယႂ်ႇ ၸိူဝ်းၼႆႉပဵၼ်သထေး။ ပေႃးႁူးယႂ်ႇၼၼ်ႉ မၼ်းပဵၼ်ၵူၼ်းၵိၼ်လူင်ၸၢႆႇလူင်။ ပေႃးႁူးယႂ်ႇၼႃႇ ႁူးမၼ်းတႄႉ ဢမ်ႇပေႃးယႂ်ႇ ၵူၺ်းၵႃႈ ၵွင်ႈၶူႈလင်ၼႆႉယႂ်ႇ ပိၵ်ႇၵေႃႈယႂ်ႇ ၼၼ်ႉၼႃႇ။ ၵူၼ်းၸိူဝ်းၼႆႉၼႆႉ ယုၵ်ႉယွင်ႈပဵၼ်ၽူႈၼမ်းၼႆႉ ၵျႃႉၼႃႇ ပေႃးဝႃႈၶဝ် ပႃႇရမီႇၶဝ်ပႃးမႃးၼႃႇ။ တူၺ်းၼႃႈတႃ တူၺ်းၼႃႈတႃႁႃႈတီႈ သၢမ်တီႈၼႃႇ လၢတ်ႈၼႆၼႃႇ။ ၼိုင်ႈ ၼႃႈၽၢၵ်ႇ၊ သွင် မူၵ်းတႃ၊ သၢမ် ၵွင်ႈၶူႈလင် လၢတ်ႈယဝ်ႉၼႃႇ။ ၵႃႈၼႆႉသမ်ႉ ၼႆႉ ၵႅမ်ႈၵူၼ်းၼႆႉၼႃႇ ၵႅမ်ႈၵူၼ်းၼႆႉ ၵႅမ်ႈၼႆႉၵေႃႈ တေလႆႈမီးၼိူဝ်ႉၼႃႇ တေလႆႈမီးၼိူဝ်ႉ မီးၼိူဝ်ႉ ယဝ်ႉၵေႃႈ ၵႃႈၼႆႉၼႆႉ ႁႂ်ႈၶႂ်ႈမီးပဵၼ်ၸိူင်ႉထူင်ငိုၼ်းၼၼ်ႉဝႃႈ ၼႆႉ ၵႅမ်ႈၶႂ်ႈယွၼ်ႇယွၼ်ႇဝႆႉ ၼႆႉ ၼႆႉ ၵျႃႉၼႃႇဝႃႈၼႆ ၵူၼ်းၸိူဝ်းၼႆႉ ဢမ်ႇတုၵ်ႉၶဝႃႈ ၵိၼ်ဢမ်ႇသဵင်ႈ ၸႂ်ႉဢမ်ႇသဵင်ႈလႄႈဝႃႈၼႃႇ။ ၵႅမ်ႈၼႆႉၼႃႇ ၵႅမ်ႈမၼ်းၵေႃႈ မီးထူင်ငိုၼ်းၼႃႇ ၵႃႈၼႆႉ လႆႈမွင်းထူင်ငိုၼ်းၼႃႇ လူင်းမႃးယဝ်ႉၵေႃႈ မီးထူင် ၵႅမ်ႈထူင်ငိုၼ်း ၵႅမ်ႈမီးၼိူဝ်ႉၼၼ်ႉၵႃႈ မၢၵ်ႈဝႆႉၼၼ်ႉၵႃႈၼႃႇ။ တူၺ်းၼႃႈၽၢၵ်ႇ တူၺ်းမူၵ်းတႃ တူၺ်းၵွင်ႈၶူႈလင် တူၺ်းၵႅမ်ႈ ၶႅမ်ႉယဝ်ႉၼႃႇ ၶႅမ်ႉယဝ်ႉ။ တႄႉမႃးတူၺ်းၵၢင်ၼႆႉ ၵၢင်ၼႆႉ လမ်ႇလွင်ႈထူၼ်ႈဢႃႉၼႃႇ ၵၢင်ၼႆႉၵေႃႈ ၸင်ႇဝႃႈပိူၼ်ႈႁဵတ်း ၸဝ်ႈၽြႃးပီးၼၼ်ႉ ၸဝ်ႈၽြႃးပီးၼႆႉ ပေႃးသူၸဝ်ႈၵႂႃႇႁၼ်ၼႆ သူၵႂႃႇယၵ်ႉတူၺ်းလႃႈ။ ပေႃးပဵၼ်ၶႄႇႁဵတ်းၼႆႉ ၵၢင်ၼႆႉ တေမီးသၢမ်ႁၢၼ်ႉၼႃႇ။ ၵႃႈၼႆႉၼႆႉ ပဵၼ်ထူင်ငိုၼ်းဝႃႈၼႆ။ ၵၢင်ၼႆႉ တေလႆႈမီးၼိူဝ်ႉၼႃႇ မီးၼိူဝ်ႉ မီးၼိူဝ်ႉ မီးၼင် ၵၢင်ၼႆႉၼႃႇ။ ပေႃးပဵၼ်ၸိူင်ႉထူင်ငိုၼ်းၼၼ်ႉၼႆႉ ဢလူဝ်း ၵျႃႉၼႃႇ ၵိၼ်သဵင်ႈ ၸႂ်ႉသဵင်ႈလႆႈၼႆဝႃႈ။ ပေႃးလႅမ်ပိလိတ်ႉၵေႃႈ ၶဝ်ဢမ်ႇၵျိူၵ်ႈလႃးလႃး။ ပေႃးၵၢင်ၼႆႉ ပေႃးလႅမ်မိူၼ်ၸိူင်ႉသူပ်းၼူၵ်ႉၼႆႉ ၶဝ်ဢမ်ႇၵျိူၵ်ႈၼႃႇ။ တႄႇဝႃႈ ၵူၼ်းတူဝ်လဵဝ်ၼႆႉ ၵၢင်ၶဝ်ၼႆႉ ၶဝ်ၵေႃႈ မႄးႁၢင်ႈမႄးၽၢင် ႁႂ်ႈၵၢင်ၶဝ် မီးၼိူဝ်ႉမီးၼင်ၼၼ်ႉၼႃႇ။ ၵွင်ႈၶူႈလင်ၵေႃႈ ပေႃးဢမ်ႇပႆႇယႂ်ႇ သမ်ႉၵႂႃႇသႂ်ႇထႅင်ႈၼႃႇ ၵူၼ်းတူဝ်လဵဝ်ၼႃႇ သႂ်ႇၵွင်ႈၶူႈလင်ယႂ်ႇ ၶဝ်ၵေႃႈ ပိူဝ်ႈၵျၢမ်းမႃးၸိူင်ႉၼၼ် ၼိုင်ႈယႂ်ႇၼိုင်ႈမၢၵ်ႈမီးၼႃႇ ၼိုင်ႈယႂ်ႇၼိုင်ႈသထေးၼႆႉလူး။ ၵွင်ႈၶူႈလင်ၵေႃႈ သႂ်ႇထႅင်ႈ ၵၢင်ၵေႃႈ သႂ်ႇထႅင်ႈ တူဝ်လဵဝ်ၼႆႉ ၵႅမ်ႈၵေႃႈ သႂ်ႇထႅင်ႈဢႃႉၼႃႇ ထႅင်ႈၼိူဝ်ႉထႅင်ႈ ၶဝ်ႁဵတ်းဢဝ်ဝႆႉၼႃႇၼေႃႈ ဢဝ်သင်သိတ်ႇသႂ်ႇတၢင်းၼႂ်းၼႃႇၼေႃႈ။ ၵူၼ်းတူဝ်လဵဝ်ၼႆႉ ႁဵတ်းလႆႈ ယဝ်ႉၵေႃႈ ၼိုင်ႈ ၼႃႈၽၢၵ်ႇ၊ သွင် မူၵ်းတႃ၊ သၢမ် ၵွင်ႈၶူႈလင်၊ သီႇ ၵႅမ်ႈ၊ ႁႃႈ ၵၢင်ၼႃႇ။ ပေႃးတူၺ်းၸိူင်ႉၼႆၼႆႉ ၶဝ်မႅၼ်ႈၸွမ်းၵျၢမ်းၶဝ်ၼႆႉၼႆႉ ဢဝ် ၶဝ်ၵျိူၵ်ႈၼႃႇ ၼႃႇ။ ၸင်ႇဝႃႈ ပေႃးႁဝ်းၵႂႃႇလဵၼ်ႈမိူင်းၶႄႇၼႆႉ ႁဝ်းတွင်ႈၸႂ်ႉသတိ သမႃႇထိ ပိင်ႇၺႃႇ ႁႂ်ႈတူၺ်းလီလီ။ ၶုၼ်ၽီၶဝ်ႁဵတ်းဝႆႉၼႆႉ ၼႃႈၽၢၵ်ႇၵေႃႈၶႅမ်ႉ မူၵ်းတႃၵေႃႈၶႅမ်ႉ မၢၵ်ႇတႃၵေႃႈယႂ်ႇၼႃႇ။ မၢၵ်ႇတႃၼႆႉ ၵႂၢမ်းမၢႆမၼ်းၼႃႇ ဢထိပ်ႉပႄႇမၼ်းပွင်ႇဝႃႈ ပေႃးတႃယႂ်ႇၼႆႉ လၵ်းလႅမ်ၼႃႇ။ တီႈမိူင်းၶႄႇၼႆႉ ၶဝ်ႁဵတ်းသၢင်ႇသီႈၼႆႉ သၢင်ႇသီႈၼႆႉ သူပ်းႁဵတ်းၵႂၢင်ႈၵႂၢင်ႈၼႃႇ သူပ်းၵႂၢင်ႈၼႃႇ။ ပီႈၼွင်ႉတႆးႁဝ်း လူဝ်ႇယိူင်ႈပီႈၼွင်ႉၶႄႇ ပေႃးႁဵတ်းတူဝ်ၼႆႉ ႁဵတ်းသူပ်းၵႂၢင်ႈၵႂၢင်ႈၼႃႇ။ ပေႃးႁဵတ်းတူဝ်ၼႃႇ ႁႂ်ႈသူပ်းၵႂၢင်ႈၵႂၢင်ႈ။ ပေႃးသူပ်းၵႂၢင်ႈၼႆႉ ၵိၼ်ဢမ်ႇသဵင်ႈဝႃႈၼႃႇ ၵိၼ်ဢမ်ႇသဵင်ႈ ပဵၼ်သထေး။ ၵူၼ်းၼႆႉၵေႃႈယဝ်ႉ ၵူၼ်းႁဝ်းၶႃႈၼႆႉ သူပ်းၼႆႉၼႃႇ ၼိုင်ႈၵႂၢင်ႈ ၼိုင်ႈလီ။ ပေႃးသူပ်းၵႅပ်ႈၼႆႉ ၶဝ်ဢမ်ႇဢဝ်လႃးလႃး ၶႄႇၼႆႉ သူပ်းၵႅပ်ႈၼႆႉ ၶဝ်ဢမ်ႇၵျိူၵ်ႈ ၶဝ်ၵျိူၵ်ႈသူပ်းၵႂၢင်ႈၵႂၢင်ႈ။ သူပ်းၵူၼ်းၼႆႉ ႁႂ်ႈၵႂၢင်ႈၵႂၢင်ႈ။ ၸင်ႇဝႃႈ ပေႃးၶဝ်ႁဵတ်းၶိူင်ႈမၢႆၼႂ်းမိူင်းၶႄႇၼႆႉ သၢင်ႇသီႈၼႆႉ ၶဝ်ႁဵတ်းသူပ်းၵႂၢင်ႈၼႃႇ။ ဢူဝ်း သၢင်ႇသီႈမိူင်းၶႄႇၼႆႉ ပေႃးၶဝ်ႁဵတ်းႁေမႃး ပဵၼ်ဝၼ်းဢၼ်ပိူၼ်ႈၵႃႈၼၼ်ႉၼေႃႈ ပိူၼ်ႈၵႃႈၵျွၵ်ႉႁႂ်ႈၼၼ်ႉ ပေႃးၶဝ်ဢဝ်မိုဝ်းၶဝ်ပိုတ်ႇႁႂ်ႈၼႆႉ ၼႂ်းၼႆႉ ဢဝ်ထူင်သႂ်ႇပဵၼ်လုၵ်ႈၵေႃႈလႆႈၼႃႇ သူပ်းၼႆႉ။ ပိူၼ်ႈႁဵတ်းႁႂ်ႈၵႂၢင်ႈၵႂၢင်ႈ သူပ်းၵေႃႈၵႂၢင်ႈ မၢၵ်ႇတႃၵေႃႈယႂ်ႇၼႃႇ။ ၼၼ်ႉၼႃႇ မၼ်းၵေႃႈပဵၼ်ၶိူင်ႈမၢႆ ပုၼ်ႈတႃႇဢၼ်လီ။ မၢၵ်ႇတႃမၼ်းယႂ်ႇ ပွင်ႇဝႃႈလၵ်းလႅမ်၊ ဝၢၼ်ႇႁူမၼ်းယႂ်ႇ မီးပၺ်ႇၺႃႇ၊ သူပ်းမၼ်းၵႂၢင်ႈ ၵိၼ်ဢမ်ႇသဵင်ႈ ၸႂ်ႉဢမ်ႇသဵင်ႈ ၼႆဝႃႈၼႃႇ။ ပေႃးပီႈၼွင်ႉတႆးႁဝ်း ပေႃးႁဵတ်းတူဝ် ၵမ်းၼႆႉ ပေႃးႁဵတ်းတူဝ်ၼႆႉ ႁဵတ်းဝၢၼ်ႇႁူယႂ်ႇယႂ်ႇ ႁဵတ်းမၢၵ်ႇတႃယႂ်ႇယႂ်ႇ ႁဵတ်းသူပ်းၵႂၢင်ႈၵႂၢင်ႈၼႃႇ။ ယဝ်ႉၵေႃႈ ပီႈၼွင်ႉတႆးႁဝ်း ပေႃးပၼ်ႈၽြႃးၼႃႇ ပေႃးပၼ်ႈၽြႃး ၽြႃးဢၼ်ပီႈၼွင်ႉတႆးႁဝ်းပၼ်ႈၵူၺ်းၼၼ်ႉၵႃႈ ဢၼ်ပဵၼ်ႁွႆးမိုဝ်းတႆးႁဝ်းပၼ်ႈတႄႉတႄႉၼၼ်ႉ ႁဵတ်းတႃယႂ်ႇယႂ်ႇ ႁဵတ်းသူပ်းယႂ်ႇယႂ်ႇၼႃႇ။ ပေႃးၶႂ်ႈႁႂ်ႈပီႈၼွင်ႉတႆးႁဝ်းပဵၼ်ၵူၼ်းလၵ်းလႅမ် ပေႃးၶႂ်ႈႁႂ်ႈပီႈၼွင်ႉတႆးႁဝ်းၶိုၼ်ႈယႂ်ႇၼႃႇ ၵူၼ်းပၼ်ႈႁၢင်ႈၼႆႉ လူဝ်ႇလႆႈမိူဝ်းလႄႇမိူင်းၶႄႇ မိူဝ်းလႄႇတူၺ်းၼႂ်းမိူင်းၶႄႇ။ ပေႃးမိူင်းၶႄႇၼႆႉ ပေႃးပိင်ႇၺႃႇလႄႈ ပေႃးမိူဝ်းႁဵၼ်းဢဝ်မိူင်းၶႄႇမႃးႁႂ်ႈ မႃးႁဵတ်းၼႂ်းမိူင်းတႆးႁဝ်းၼႆႉ တႆးႁဝ်းၵေႃႈတေလႆႈၶိုၼ်ႈယႂ်ႇမိူၼ်ၼင်ႇၶႄႇၶဝ် တေလႆႈလၵ်းလႅမ်မိူၼ်ၶႄႇၶဝ်ၼႃႇ။ ပေႃးဝႃႈ ပိူၼ်ႈပၼ်ႈဝႆႉႁၢင်ႈၶုၼ်ၽီၵေႃႈ မၢၵ်ႇတႃၵေႃႈယႂ်ႇၼႃႇ မၢၵ်ႇတႃၵေႃႈယႂ်ႇ သူပ်းၵေႃႈယႂ်ႇ။ ပေႃးႁဝ်းမႃးတူၺ်း ၽြႃးဢၼ် ပေႃးၵႂႃႇတူၺ်းၽြႃးၵျွင်းလႂ်လႄႈ မၢၵ်ႇတႃလဵၵ်ႉလဵၵ်ႉ မၢၵ်ႇတႃလဵၵ်ႉ မၢၵ်ႇတႃလဵၵ်ႉၼႆႉ လူဝ်ႇလႆႈပၼ်ႈထႅင်ႈဢႃႈ ၽြႃးႁႂ်ႈမၢၵ်ႇတႃယႂ်ႇယႂ်ႇ။ ၵွပ်ႈဝႃႈ ၽြႃးၼႆႉ ပဵၼ်ဢၼ်မဵဝ်းမျၢတ်ႈလိူဝ်ပိူၼ်ႈဢႃႈ၊ မၼ်းပဵၼ်ထဵပ်ႈၽၸဝ်ႈဢၼ်မျၢတ်ႈလိူဝ်ပိူၼ်ႈဢႃႈၼႃႇ၊ ပဵၼ်ၸဝ်ႈဢၼ်မျၢတ်ႈလိူဝ်ပိူၼ်ႈဢႃႈ။ ပေႃးႁဝ်းပၼ်ႈဢွၵ်ႇမႃးၼႆၵေႃႈ သူပ်းၵေႃႈလူဝ်ႇယႂ်ႇ၊ ၵွင်းၶူႈလင်ၵေႃႈလူဝ်ႇယႂ်ႇ၊ ပိၵ်ႇၵေႃႈလူဝ်ႇလႆႈယႂ်ႇၼႃႇ၊ ၵႅမ်ႈၵေႃႈလူဝ်ႇလႆႈမီး၊ ထူင်ငိုၼ်းၵေႃႈလူဝ်ႇလႆႈမီး၊ ဝၢၼ်ႇႁူၵေႃႈၶႅမ်ႉ ယၢဝ်းယွၼ်ႇ ၼႃႈၽၢၵ်ႇၵႂၢင်ႈ မူၵ်းတႃယႂ်ႇ မၢၵ်ႇတႃယႂ်ႇ ၸိူင်ႉၼႆ။ မၼ်းတေလႆႈႁဵတ်းႁႂ်ႈဢၼ်ၵူၼ်းလုၵ်ႈလၢၼ်တႆးႁဝ်းၼၼ်ႉ တေလႆႈလၵ်းလႅမ် မႃးၵေႃႈၶိုၼ်ႈယႂ်ႇမႂ်ႇသုင်၊ တေလႆႈလၵ်းမိူၼ်ပိူၼ်ႈ လႅတ်းမိူၼ်ပိူၼ်ႈ။ မိူၼ်ၵူၼ်းတူဝ်လဵဝ်ၼႆႉ ပိူၼ်ႈလွင်ႈလၵ်းလွင်ႈလႅတ်းၼႆႉ ဢူဝ်း ပိူၼ်ႈပေႃးၶိုၼ်ႈၼႂ်းၵမ်ႇၽႃႇၼႆႉ ၶိုၼ်ႈယူႇ တင်းဝၼ်းတင်းၶိုၼ်းဢႃႈ လွင်ႈလၵ်းလွင်ႈလႅတ်းၼႆႉၼႃႇ။ ပေႃးႁဝ်းတေႁဵတ်း ဢၼ်ၵူဝ်းၵႂၢႆႇႁဝ်းၼႆႉ ႁဝ်းလူဝ်ႇၵႂႃႇတူၺ်းပိူၼ်ႈ ဢၼ်ပိူၼ်ႈၶိုၼ်ႈယႂ်ႇလိူဝ်ႁဝ်းႁေ ၵေႃႈမႃးႁဵတ်း။ မၢၵ်ႇတႃတွင်ႈႁဵတ်းယႂ်ႇယႂ်ႇ၊ မၢၵ်ႇတႃၼႆႉလူဝ်ႇႁဵတ်းယႂ်ႇယႂ်ႇၼႃႇ၊ မၢၵ်ႇတႃယႂ်ႇ ဝၢၼ်ႇႁူယႂ်ႇ သူပ်းၵႂၢင်ႈ လႆႈၵႂႃႇတူၺ်းၵႆၼႃႇ၊ တူၺ်းပီႈၼွင်ႉၶႄႇ ၶႄႇၼႆႉ ၶဝ်ၶိုတ်းၵၢပ်ႈၼႃႇ၊ ဢမ်ႇလူဝ်ႇၵႂႃႇတူၺ်းၵႆဢႃႈၼႃႇ၊ တူၺ်းပီႈၼွင်ႉၶႄႇ။ ပေႃးဝႃႈတႆးႁဝ်းၵေႃႈ လုၵ်ႉမိူင်းၶႄႇမႃးၵူၺ်း ၵူႈပွၵ်ႈၼႆႉ တႆးႁဝ်းၼႆႉ လုၵ်ႉတၢင်းမိူင်းၶႄႇလူင်းမႃး၊ မိူဝ်ႈၵူႈပွၵ်ႈႁဝ်းၵေႃႈ ယူႇၼႂ်းမိူင်းၶႄႇၼၼ်ႉၼႃႇ။ ၵူၺ်းၵႃႈ မိူဝ်ႈၼၼ်ႉ ၶႄႇၶဝ်တင်းတႆး ပိူၼ်ႈ မၼ်းမီးမိူင်းၽႂ်မိူင်းမၼ်းၼႃႇၼေႃႈ။ ပေႃးၽႂ်ႁႅင်းယႂ်ႇၵေႃႈ ၶိုၼ်ႈပဵၼ်ၸဝ်ႈႁေႃၶမ်းႁေၼႆႉ၊ ႁေႃၶမ်းတႆးႁဝ်း လူင်းမႃးတိၵ်းတိၵ်းဢႃႈ၊ ၸင်ႇဝႃႈ လူင်းမႃးၸွမ်းၼမ်ႉလိူင် လူင်းမႃးၸွမ်းၼမ်ႉလိူင်ဢႃႈ၊ လူင်းမႃးၸွမ်းၼမ်ႉၶူင်း ၼမ်ႉၶွင် သုတ်ႉလူင်း သုတ်ႉလူင်း ၶႄႇၶဝ်ၵေႃႈ မီးဝႆႉတၢင်းၼိူဝ်။ ပေႃးဝႃႈ ၽိင်ႈငႄႈၽိင်ႈထုင်းဢၼ်လီၼႆႉ ႁဝ်းၵေႃႈလူဝ်ႇမႃးတူၺ်း ၼႂ်းမိူင်းၶႄႇၼႆႉ ၶဝ်ၼႆႉ မိူင်းၶဝ်ၼႆႉ မီးၵၢၼ်ပူၵ်းပွင် ၶႅမ်ႉၼႃႇၼႃႇ ပိူၼ်ႈႁဵတ်းၶႅမ်ႉ။ ႁဝ်းသမ်ႉဢမ်ႇပႆႇမီးၶိင်ႇပူၵ်းပွင်မိူင်းႁဝ်းလႄႈ ႁဝ်းသမ်ႉ ပေႃးႁဝ်းယႃႇပေၵႂႃႇတူၺ်းမၢၼ်ႈၼႃႇ၊ မၢၼ်ႈၼႆႉ မၼ်းယူႇတၢင်းတႂ်ႈၼႃႇ။ ပေႃးႁဝ်းၵႂႃႇတူၺ်းမၢၼ်ႈႁေမႃးႁဵတ်းၼႆႉ မၼ်းဢမ်ႇမႅၼ်ႈ။ ႁဝ်းလူဝ်ႇမႃးတူၺ်းၶႄႇႁေမႃးႁဵတ်းၼႆႉ၊ ႁဝ်းလူဝ်ႇတူၺ်းတၢင်းၼိူဝ်လူင်းမႃးၼႃႇ။ မၢၼ်ႈၼႆႉ ၶဝ်ႁဵတ်းၼႆႉ ၶဝ်ႁဵတ်း ထဵပ်ႈၽၸဝ်ႈၶဝ်ၼႆႉၼႃႇ၊ မိူင်းမၢၼ်ႈလီလီ ၵေႃႈတူၺ်းလႄႈ ၽႂ်ၵေႃႈယၢမ်ႈၵႂႃႇလူးမိူင်းမၢၼ်ႈ။ ဢၼ်တီႈမၢၼ်ႈတႅမ်ႈဝႆႉ မၢၼ်ႈၼၢတ်ႈမိၼ်းၵျီး ဢၼ်ၼၼ်ႉ ၼႃႈတႃၼႆႉ မိူၼ်မၢၼ်ႈလီလီၼႃႇ မိူၼ်မၢၼ်ႈလီလီ ၵေႃႈမၢၼ်ႈပၼ်ဝႆႉၼႃႇ ၼႃႇ။ ၽြႃးမၢၼ်ႈၵေႃႈ ဢၼ်မၢၼ်ႈႁဵတ်းမႃးၵေႃႈတူၺ်း ၼႃႈၼႆႉ မိူၼ်မၢၼ်ႈလီလီ ပိူၼ်ႈၵေႃႈ ပိူၼ်ႈပၼ်ႈႁင်းပိူၼ်ႈ ပိူၼ်ႈႁဵတ်းႁင်းပိူၼ်ႈၼႃႇ မဵဝ်းလီၶွင်ပုၼ်ႈတႃႇပိူၼ်ႈၼႃႇ တွၼ်ႈတႃႇလီပုၼ်ႈတႃႇပိူၼ်ႈၼၼ်ႉ ပိူၼ်ႈၵေႃႈႁဵတ်းၼႃႇ။ ၵႃႈၼႂ်းတႆးႁဝ်းၵေႃႈ ႁဝ်းၵေႃႈလူဝ်ႇပၼ်ႈႁႂ်ႈလီတႃႇႁဝ်းဢႃႈ တႆးႁဝ်းႁႂ်ႈလီ ၵူၼ်းမိူင်းတႆး ၸၢဝ်းၶိူဝ်းတႆး ဢၼ်ယူႇၼႂ်းမိူင်းတႆး ႁႂ်ႈလႆႈလီ ႁႂ်ႈလႆႈပဵၼ်ၽူႈလၵ်းလႅမ် လႅတ်းသႅဝ်း ပဵၼ်ၵူၼ်းလီ ၼၼ်ႉၼႃႇ။ ႁဝ်းလူဝ်ႇတူၺ်း ပေႃးႁဝ်းတေပၼ်ႈႁၢင်ႈၼႆႉၼႃႇ ဢမ်ႇၸႂ်ႈဝႃႈ ပၼ်ႈတူဝ်ယႂ်ႇယႂ်ႇ ႁဵတ်းတႃလဵၵ်ႉလဵၵ်ႉ ႁဵတ်းႁူလဵၵ်ႉလဵၵ်ႉ ၸိူင်ႉၼႆၼႆႉ ဢမ်ႇမႅၼ်ႈမဵဝ်းမၼ်းၵူၺ်း။ ပေႃးဢဝ်ၵႂၢမ်းၶႄႇဝႃႈ ငူဝ်ႇႁဵင်ႉၼႆႉ မၼ်းလူဝ်ႇတူၺ်းႁႃႈတီႈၼႆႉ ဢၼ်လုင်းသြႃႇဝႃႈၼႆႉၼႃႇ တူၺ်းႁႃႈတီႈၼႆႉ။ ၵမ်းၼႆႉ ႁဝ်းတေလၢတ်ႈၼႄလွင်ႈမိူင်းထႆး။ မိူင်းထႆးၼႆႉ ပိူၼ်ႈပၼ်ႈၵႃႇလူၼ်ႇၵွၼ်ႇၼႃႇ ပိူၼ်ႈပၼ်ႈၵႃႇလူၼ်ႇ။ ၵူၼ်းဢၼ်ပၼ်ႈၵႃႇလူၼ်ႇၼႆႉ တင်ႈတႄႇၶုၼ်ႁေႃၶမ်းပႃးထီႉႁႃႈမႃးၼႆႉ ပိူၼ်ႈလႆႈလီလႆႈပဵၼ် လႆႈၵတ်းလႆႈယဵၼ် လႆႈၶိုၼ်ႈယႂ်ႇမႂ်ႇသုင်ထူၼ်ႈဢႃႈ။ ၵူၼ်းဢၼ်ပၼ်ႈၵႃႇလူၼ်ႇၼႆႉ ပိူၼ်ႈႁဵတ်းႁိုဝ်ၼႆဝႃႈ ပိူၼ်ႈၵႂႃႇတူၺ်းၼူၵ်ႉႁုင်ႉလူင် ႁႂ်ႈဢဝ်မႃးပၼ်ႈ။ ၼူၵ်ႉႁုင်ႉလူင် ဢၼ်ဝႃႈၼၼ်ႉ ၵႂၢမ်းထႆးဝႃႈ ၼူၵ်ႉဢိၼ်းသီး ဢၼ်ဝႃႈၼၼ်ႉၼႃႇ။ ပိူၼ်ႈၵႂႃႇတူၺ်းၼူၵ်ႉၼၼ်ႉ ႁႂ်ႈမႃးပၼ်ႈ။ ၵမ်းၼႆႉ ၵႃႇလူၼ်ႇၼႆႉ တူဝ်သမ်ႉပဵၼ်ၵူၼ်းၼႃႇ သမ်ႉပဵၼ်ၵူၼ်း။ ပိူၼ်ႈၵေႃႈၵႂႃႇတူၺ်းၵူၼ်း ဢၼ်ၵေႃႉဢၼ်ၶႅင်ႁႅင်း ယူႇလီပီးသၢၼ်း ၵႅၼ်ႇၶႅင် ၶိူင်ႇၶမ်ႉ သီသၢင်ႇသီသဝ်။ ၸဝ်ႈဝႃႈ ၵႃႇလူၼ်ႇၼႆႉ ပေႃးၸုၵ်းႁႂ်ႈၼႆ ၵူၼ်းၼႆႉၵေႃႈ ပေႃးၸုၵ်းႁႂ်ႈၼႆၵေႃႈ ဢူၵ်းၵေႃႈယႂ်ႇ ဢူၵ်း 3 သွၵ်ႇၼႃႇ ဢူၵ်း 3 သွၵ်ႇ ဢူၵ်းၵေႃႈယႂ်ႇၵႂၢင်ႈ။ ၵမ်းၼႆႉ ပိူၼ်ႈပၼ်ႈၵႃႇလူၼ်ႇၼႆႉ ပိူၼ်ႈႁဵတ်းႁိုဝ်ၼႆ မၢၵ်ႇတႃၵေႃႈ ပိူၼ်ႈႁဵတ်းယႂ်ႇ သူပ်းၵေႃႈ ပိူၼ်ႈႁဵတ်းၵႂၢင်ႈၼႃႇ။ ၵမ်းၼႆႉ တူဝ်ၼူၵ်ႉၼႆႉ ပိူၼ်ႈပၼ်ႈယဝ်ႉၼႆ ပိူၼ်ႈသမ်ႉမီးဝၼ်းသႂ်ႇႁူဝ်ၸႂ်ႁေ ပိူၼ်ႈမီးဝၼ်းသႂ်ႇႁူဝ်ၸႂ်ႁေ။ ၸင်ႇဝႃႈ ပီႈၼွင်ႉတႆးႁဝ်း ပေႃးတေပၼ်ႈၶုၼ်ၽီ ပေႃးတေပၼ်ႈၶုၼ်ၽီ ပေႃးတေပၼ်ႈႁၢင်ႈၽြႃး ပေႃးတေပၼ်ႈႁၢင်ႈသိူဝ်ၼႃႇ ပိူၼ်ႈႁဵတ်းဢၼ်ၶူၵ်ႉၼႂ်းၼႆႉ ၶူၵ်ႉၼႂ်းၼႆႉ ပိူၼ်ႈမီးဝၼ်းသႂ်ႇဢိူဝ်ႈ။ မိူင်းထႆးၼႆႉ ပိူၼ်ႈမီးဝၼ်းသႂ်ႇဢိူဝ်ႈ သႂ်ႇၶူၵ်ႉၼႂ်းၼႆႉ။ ၶူၵ်ႉၼႂ်းၼႆႉ သႂ်ႇထႅင်ႈဝၼ်းၶႃႈ။ ပေႃးပိူၼ်ႈပၼ်ႈႁၢင်ႈယဝ်ႉၼႆ ပိူၼ်ႈသႂ်ႇထႅင်ႈဝၼ်းၼႃႇ။ မိူၼ်ၸိူင်ႉဝႃႈ မီးသႆႈ မီးတပ်း မီးပွတ်ႇ မီးႁူဝ်ၸႂ် ယူႇတၢင်းၼႂ်းၼၼ်ႉ ၼႂ်းတွင်ႉၼၼ်ႉၼႃႇ ပိူၼ်ႈမီးဝၼ်းသႂ်ႇၶႃႈၼၼ်ႉ ဝၼ်းသႂ်ႇႁူဝ်ၸႂ်ၼႆႉ။ ၵႃႇလူၼ်ႇဢၼ်ပိူၼ်ႈၵေႃးၵႆႇတီႈမိူင်းထႆးၼႆႉ ပေႃးပိူၼ်ႈပၼ်ႈၶႅမ်ႉၶႅမ်ႉဢႃႈ ပိူၼ်ႈႁဵတ်းဢွၵ်ႇမႃး မိူၼ်ဢဝ်ၼႆၼႆႉ ၵိုတ်းထႅင်ႈဝၼ်းၼိုင်ႈ ဝၼ်းသႂ်ႇမၢၵ်ႇႁူဝ်ၸႂ်ၼႆႉ။ မၢၵ်ႇႁူဝ်ၸႂ်ၵေႃႈ ပိူၼ်ႈပၼ်ႈဢဝ်လိၼ်ၼႆႉ ပိူၼ်ႈဢဝ်လိၼ်ၼဵဝ်ၼႆႉ ပၼ်ႈႁဵတ်းၸိူင်ႉႁၢင်ႈမၢၵ်ႇႁူဝ်ၸႂ်ၼႆႉၼႃႇ။ ဢဝ်လိၼ်ၼႆႉ ပၼ်ႈၶႅမ်ႉၶႅမ်ႉ ႁႄႉၵေႃႈ တႃးသီပဵၼ်ႁၢင်ႈမၢၵ်ႇႁူဝ်ၸႂ်ၼႆႉ ၵမ်းလဵဝ်။ မီးဝၼ်း ဝၼ်းၼႆႉ ပဵၼ်ဝၼ်းသႂ်ႇႁူဝ်ၸႂ် ၸဝ်ႈၵႃႇလူၼ်ႇၼႆႉ။ တူၺ်းဝၼ်းတူၺ်းယၢမ်းလီဢႃႈ ပိူၼ်ႈၸင်ႇ ၵူၼ်းဢၼ်မီးသိၼ်ပႅတ်ႇၼႃႇ ၵူၼ်းဢၼ်ထိုဝ်သိၼ်ပႅတ်ႇ ၵမ်သိၼ်ပႅတ်ႇဢႃႈ ၼုင်ႈၶူဝ်းပူၵ်ႇၶၢဝ်ၶၢဝ် ႁႂ်ႈၶဝ်ၵမ်သိၼ်ပႅတ်ႇ ၵူၼ်းၵေႃႉၼၼ်ႉၼႆႉ မႃးသႂ်ႇႁူဝ်ၸႂ်။ ပေႃးသႂ်ႇႁူဝ်ၸႂ်ၼႆႉ ဢဝ်ႁူဝ်ၸႂ်ၼႆႉ သႂ်ႇၶဝ်ႈၵႂႃႇ သႂ်ႇမႅၼ်ႈမႅၼ်ႈၼႃႇ။ ပေႃးမႅၼ်ႈယဝ်ႉၼႆ ပိူၼ်ႈမီးၵႂၢမ်းဝႃႈႁႂ်ႈ ၵႂၢမ်းလွတ်ႈၵႃႇထႃႇႁႂ်ႈ ပိူၼ်ႈၸင်ႇၵွႆႈၶိုၼ်း လုမ်းလႃးထႅင်ႈၵမ်း ႁႂ်ႈႁၼ်ပဵၼ်ၼူၵ်ႉမႃး ၼူၵ်ႉၵႃႇလူၼ်ႇၼႆႉၼႃႇ။ ၸင်ႇဝႃႈ ပေႃးပီႈၼွင်ႉႁဝ်း ၼႂ်းမိူင်းတႆးႁဝ်း ပေႃးတေပၼ်ႈႁၢင်ႈသိူဝ်ၼႃႇ ပေႃးတေပၼ်ႈႁၢင်ႈသိူဝ် သိူဝ်ၼႆႉ ဢၼ်လုင်းသြႃႇဝႃႈၼၼ်ႉၼႃႇ သိူဝ် 12 သွၵ်ႇ တူဝ်ႁဵတ်းဝႆႉ ၸွမ်းၸဝ်ႈမိူင်းဝႃႈ ၸွမ်းၵျွင်းဝႃႈ မၼ်းလူဝ်ႇမီးဝၼ်းဢၼ်သႂ်ႇႁူဝ်ၸႂ်ဢိူဝ်ႈ ႁူဝ်ၸႂ်သိူဝ်ၼႃႇ။ ပိူၼ်ႈတေႁဵတ်းယဝ်ႉမူတ်းယဝ်ႉ သိူဝ်ၼႆႉ ၶႅမ်ႉၵူႈတီႈယဝ်ႉၼႆ ၵူၺ်းၼႃႇ ၵိုတ်းထႅင်ႈႁူဝ်ၸႂ်ဢိူဝ်ႈ လူဝ်ႇလႆႈသႂ်ႇၼႃႇ။ ႁဝ်းၵေႃႈ ဢဝ်သြႃႇ ဢၼ်ပဵၼ်သြႃႇပၼ်ႈႁၢင်ႈၼၼ်ႉ သႂ်ႇၵေႃႈလႆႈၼႃႇ။ ပေႃးဝႃႈ ပေႃးၶဝ်ဢမ်ႇမီးပႃႇရမီႇ ၶဝ်ၵေႃႈဢမ်ႇပၼ်ႈပဵၼ်တေႃႇႁၢင်ႈၼႃႇ။ ၶၢမ်ႇသိၼ်ႁႃႈၵေႃႈလႆႈ ၶၢမ်ႇသိၼ်ပႅတ်ႇၵေႃႈလႆႈ ႁႂ်ႈသႂ်ႇႁူဝ်ၸႂ် မီးဝၼ်းၼေႃႈ သႂ်ႇႁူဝ်ၸႂ်ၵေႃႈ ၼႆၵေႃႈ လူဝ်ႇလႆႈၽႄႈၼေႃႈ။ မီးဝၼ်းသႂ်ႇႁူဝ်ၸႂ်ၼေႃႈ။ သိူဝ်ဢၼ်ႁဝ်းၵေႃႈၵႆႇၼၼ်ႉ ႁဵတ်းၸွမ်းၸဝ်ႈမိူင်းၵေႃႈယဝ်ႉ ႁဵတ်းၸွမ်းၵျွင်းၵေႃႈယဝ်ႉ ဢမ်ႇၸႂ်ႈဝႃႈ ႁဵတ်းပဵၼ်လိၼ်လၢႆလၢႆ ၵႂႃႇတမ်းဝႆႉၸိူင်ႉၼၼ် ဢမ်ႇၸႂ်ႈ။ လူဝ်ႇလႆႈမီးဝၼ်းၼေႃႈ ဝၼ်းသႂ်ႇႁူဝ်ၸႂ်ၼၼ်ႉ လိူၵ်ႈဝၼ်းလီ ယၢမ်းလီ ၼၵ်ႉၶတ်းလီ။ ပေႃးပဵၼ်ၵူၼ်းပၼ်ႁၢင်ႈ ၶဝ်တေမီးၵျၢမ်း။ ပေႃးဢမ်ႇမီးၵေႃႈ ၵႂႃႇထၢမ်မုၼ်ၸဝ်ႈၶဝ် ဢၼ်မုၼ်ၸဝ်ႈတႆးၼၼ်ႉၼႃႇ ဢၼ်ပိူၼ်ႈႁူႉၵျၢမ်းလေႃးၵၼၼ်ႉ။ ဝၼ်းသႂ်ႇႁူဝ်ၸႂ် မိူၼ်ၸိူင်ႉဝႃႈ ဝၼ်းထမ်ႇမတႃႇ ၽြႃးပဵၼ်ၸဝ်ႈၼႆႉ ဢၼ်လုင်းသြႃႇၵႂႃႇယၢမ်ႈႁဵတ်း မိူဝ်ႈႁဝ်းယူႇၵျွင်းၼႆႉၼႃႇ ပိူၼ်ႈႁဵတ်းၽြႃးလူင်ၼႆႉ ဝၼ်းသႂ်ႇႁူဝ်ၸႂ်ၽြႃးပဵၼ်ၸဝ်ႈၼႆႉ ဝၼ်းၼိုင်ႈ။ ယဝ်ႉထႅင်ႈဝၼ်း ထႅင်ႈဝၼ်းသႂ်ႇဢွၵ်းဢေႃၼႃႇ ၽြႃးပဵၼ်ၸဝ်ႈၼႆႉ တၢင်းလင်ၼႆႉ ၶဝ်ဢမ်ႇပႆႇသႂ်ႇသင်ၶႃႈ။ ၼႂ်းဢွၵ်းဢေႃၼႆႉ မီးထႅင်ႈဝၼ်းၼိုင်ႈ ဝၼ်းသႂ်ႇဢွၵ်းဢေႃၼႃႇ။ ထႅင်ႈဝၼ်းထမ်ႇမတႃႇႁူဝ်ၸႂ်ၼႆႉ မီးထႅင်ႈဝၼ်းၼႃႇ ၽြႃးပဵၼ်ၸဝ်ႈၼႆႉၼႃႇ။ ဢၼ်ၼႆႉ ႁဝ်းၶႃႈယၢမ်ႈႁဵတ်း မိူဝ်ႈပဵၼ်ၸဝ်ႈသၢင်ႇ ယဝ်ႉၵေႃႈ ၸွႆႈမုၼ်ၸဝ်ႈႁဵတ်း မုၼ်ၸဝ်ႈလူင်ၼၼ်ႉ ႁဵတ်းၽြႃးလူင်ၼႃႇ။ ဝၼ်းဢၼ်ထမ်ႇမတႃႇႁူဝ်ၸႂ် ဝၼ်းၼိုင်ႈ၊ ဝၼ်းဢၼ်သႂ်ႇဢွၵ်းဢေႃၼၼ်ႉ ၼႂ်းၵွၵ်းႁူဝ်ၽြႃးပဵၼ်ၸဝ်ႈၼႆႉ မၼ်း တၢင်းၼႃႈၼႆႉ ပဵၼ်ၼႃႈၽြႃးပဵၼ်ၸဝ်ႈယဝ်ႉဢႃႈ ပိူၼ်ႈႁဵတ်းၶႅမ်ႉၼႃႇဝႃႈ တႄႇတၢင်းလင်ၼႆႉ မီးတီႈသႂ်ႇဢွၵ်းဢေႃဢႃႈ မီးယူႇၼၼ်ႉၵေႃႈ မၼ်း ဝၼ်းသႂ်ႇႁူဝ်ၸႂ်ၽြႃး ယဝ်ႉၵေႃႈ ဝၼ်းသႂ်ႇဢွၵ်းဢေႃၽြႃး ယဝ်ႉၵေႃႈ ဝၼ်းပိုတ်ႇမၢၵ်ႇတႃၽြႃးပဵၼ်ၸဝ်ႈၼႆႉ မီးသၢမ်ဝၼ်းၼႃႇ။ ဢၼ်ပိူၼ်ႈဢဝ်ၶီႈၽိုင်ႈၼႆႉ ပိၵ်ႉဝႆႉၼႃႇ ၼႃႇ ပိူၼ်ႈဢဝ်ၶီႈၽိုင်ႈပိၵ်ႉဝႆႉ ယဝ်ႉၵေႃႈ ပေႃးထိုင်ဝၼ်းပိုတ်ႇမၢၵ်ႇတႃၼႆႉ ထႅင်ႈဝၼ်းၼႃႇ။ ဢၼ်ၼႆႉတႄႉ ဢၼ်ၼႆႉ ၶႃႈယၢမ်ႈႁၼ်ၵႃႈၼႃႇ ၶႃႈႁၼ်မုၼ်ၸဝ်ႈႁဝ်း ဢၼ်ၵျွင်းဢၼ်ႁဝ်းယူႇၼႆႉႁဵတ်း မိူဝ်ႈႁဝ်းပဵၼ်ၸဝ်ႈသၢင်ႇၼႆႉ ပိူၼ်ႈၵေႃႈ မိူဝ်ႈၼႆႉ ပိူၼ်ႈတေထမ်ႇမတႃႇႁူဝ်ၸႂ်ၽြႃးဢေႃႈၼႆ ၵေႃႈဝႃႈ တီႈတၢင်းလင်ၽြႃးပဵၼ်ၸဝ်ႈၼၼ်ႉ မၼ်းမီးတီႈသႂ်ႇ မုၼ်ၸဝ်ႈလူင်ၶဝ်သႂ်ႇ ႁဝ်းတႄႉႁဝ်းဢမ်ႇႁူႉ ႁဝ်းပဵၼ်ၸဝ်ႈသၢင်ႇၼၼ်ႉၼႃႇၼေႃႈ ႁဝ်းႁၼ်မုၼ်ၸဝ်ႈၶဝ်တႄႉ မုၼ်ၸဝ်ႈယႂ်ႇ မုၼ်ၸဝ်ႈလူင်ၶဝ် ပိူၼ်ႈၶိုၼ်ႈသႂ်ႇႁူဝ်ၸႂ် ဢဝ်ႁင်းသႂ်ႇ ႁဝ်းဢမ်ႇႁူႉ ၼၼ်ႉတႄႉ ထၢမ်ပိူၼ်ႈ ပိူၼ်ႈႁူႉလိူဝ်ႁဝ်း ဢၼ်ၼႆႉတႄႉ ထၢမ်ၵူၼ်းလူင်ၶဝ် ထၢမ်မုၼ်ၸဝ်ႈလူင်ၶဝ် ၶဝ်ႁူႉလိူဝ်ႁဝ်း လွင်ႈသႂ်ႇႁူဝ်ၸႂ်ၽြႃးပဵၼ်ၸဝ်ႈ လႄႈ ထႅင်ႈဝၼ်း ႁၢမ်ႈၶိုၼ်းသႂ်ႇဢွၵ်းဢေႃၼႃႇ ၼႂ်းၵွၵ်းႁူဝ်မူႇၼိၽြႃးပဵၼ်ၸဝ်ႈၼၼ်ႉ မီးဝၼ်းသႂ်ႇ ၼၼ်ႉၵေႃႈသႂ်ႇႁင်း ၵေႃႈသႂ်ႇဢၼ်လီလီၼၼ်ႉၵႃႈၼေႃႈ မီးထႅင်ႈဝၼ်း။ ၸင်ႇဝႃႈ ပေႃးႁဝ်းႁဵတ်းႁၢင်ႈၶုၼ်ၽီ ဢၼ်ပႂ်ႉၸွမ်းၸဝ်ႈမိူင်းၼႃႇ ႁဝ်းၵေႃႈလူဝ်ႇမီးဝၼ်းသႂ်ႇႁူဝ်ၸႂ်ပၼ်ပိူၼ်ႈၼႃႇ။ ႁဵတ်းႁၢင်ႈၶုၼ်ၽီၵေႃႈ ၵူၼ်းၸၢႆးၵေႃႈ ၼုင်ႈၶူၼ်တႆး သိူဝ်ႈတႆး ၼုင်ႈၶူဝ်းတႆး မီးလႅဝ်းမီးႁွၵ်ႇၼႃႇ။ ၵူၼ်းယိင်းၵေႃႈ ၼုင်ႈၶူဝ်းတႆးၼႃႇ ယိပ်းပပ်ႉလိၵ်ႈၵေႃႈလႆႈၼႃႇ ပႃးထူင်ႁေ ယိပ်းပပ်ႉလိၵ်ႈၵေႃႈလႆႈ ၵူၼ်းယိင်း ႁွပ်ႇၵွၵ်းမွၵ်ႇၵေႃႈလႆႈၼႃႇ ၵမ်းႁဝ်းၶႂ်ႈႁဵတ်း။ ၵူၺ်းၵႃႈ လူဝ်ႇမီးဝၼ်းသႂ်ႇႁူဝ်ၸႂ် ႁႂ်ႈသႂ်ႇႁူဝ်ၸႂ်ပၼ်ၼႃႇ ၼႃႇ မီးဝၼ်းသႂ်ႇႁူဝ်ၸႂ်ၼႃႇ လူဝ်ႇလႆႈႁူႉဝႆႉ။ ၵူၼ်းဢၼ်ပၼ်ႁၢင်ႈတင်းလၢႆ လူဝ်ႇလႆႈႁဵၼ်းၼႃႇ။ ပေႃးဢမ်ႇႁူႉၵေႃႈ လူဝ်ႇမႃးႁဵၼ်းတီႈမိူင်းထႆး ၵေႃႈမိူင်းထႆးၼႆႉ ပိူၼ်ႈမီးၶူးၼႃႇၼေႃႈ ပိူၼ်ႈမီးၶူးပိူၼ်ႈ ဢၼ်ပၼ်ႁၢင်ႈၼႆႉ ပိူၼ်ႈမီးၶူးပိူၼ်ႈၼႃႇ။ ဝၼ်းၼႆႉပဵၼ်ဝၼ်းႁဵတ်းၼႆ ဝၼ်းၼႆႉပဵၼ်ဝၼ်းႁဵတ်းၼႆၼႆႉ ႁဝ်းၶႃႈဝႃႈ ပေႇတၢင်ႇလေႃးၵၼႆႉ ပီႈၼွင်ႉထႆးၵေႃႈၵႄႇၼႃႇ တႄႉတေႃႈ ၶဝ်ႁဵတ်းၵႃလူၼ်ႇ ႁဵတ်းၵႃလူၼ်ႇမႃးၼႆႉ တင်ႈတႄႇၶုၼ်ႁေႃၶမ်းပႃႇတီႇႁၢၼ်ၼႆႉ ၶဝ်ႁဵတ်းမႃး ၵူၵ်းၵႆႇ ၵူၵ်းၵႆႇ ဝၢၼ်ႈမိူင်းၶဝ်ၵေႃႈ ၶိုၼ်ႈယႂ်ႇမႂ်ႇသုင်မႃး တႄႉတႄႉဝႃႈဝႃႈလူး။ တႆးႁဝ်းသမ်ႉ ၵူၵ်းၵႆႇသိူဝ် မၼ်းလူဝ်ႇလႆႈႁဵတ်းဝႆႉၼမ်ၼမ် ႁဵတ်းၵေႃႈႁဵတ်းၶႅမ်ႉၶႅမ်ႉ ႁဵတ်းႁႂ်ႈမႅၼ်ႈမဵဝ်းမၼ်း သႂ်ႇႁူဝ်ၸႂ်ပၼ်ႁေ ႁဵတ်းသူပ်းၵႂၢင်ႈၵႂၢင်ႈ မၢၵ်ႇတႃယႂ်ႇယႂ်ႇၼႃႇ မၼ်းဢမ်ႇလူဝ်ႇမိူၼ်ဢၼ်တႄႉၼေႃႈ ဢမ်ႇလူဝ်ႇမိူၼ်ဢၼ်တႄႉ။ သူၸဝ်ႈၸဵၼ်းၸႃးတူၺ်းလႄႈ တူၺ်းၼႂ်းသႃႇရၶတီႇလႄႈ ပေႃးဝႃႈသၢင်ႇသီႈၼႆႉ သူပ်းတႄႉတႄႉၼႆႉ မၼ်းဢမ်ႇယႂ်ႇလူင်ၼႃႇ သၢင်ႇသီႈတႄႉတႄႉၼႆႉ သူပ်းမၼ်းဢမ်ႇယႂ်ႇ တႄႇဝႃႈၵိၼ်ၵႂၢႆးလႆႈ ပဵၼ်တူဝ်ပဵၼ်တူဝ်ၼႃႇ ၶူပ်းၵိၼ်ဝူဝ်း ၵိၼ်ၵႂၢႆး ၵိၼ်ၸၢင်ႉလႆႈမူတ်းဢႃႉ သၢင်ႇသီႈၼႆႉ ၶဝ်ၵိၼ်ၵူႈမဵဝ်းၼႃႇ သူပ်းၶဝ်တႄႉတႄႉ ဢမ်ႇပေႃးယႂ်ႇ။ ၵူၺ်းၵႃႈ ပေႃးမိူဝ်းႁၼ်ပီႈၼွင်ႉမိူင်းၶႄႇ ပိူၼ်ႈႁဵတ်းသၢင်ႇသီႈၼႆႉ ဢူဝ်ႈ ပိူၼ်ႈႁဵတ်းသူပ်းၵႂၢင်ႈၼႃႇ သူပ်းယႂ်ႇၼႃႇ ႁဝ်းၵေႃႈလူဝ်ႇႁဵတ်းၸိူင်ႉၶႄႇၶဝ်ၼၼ်ႉၼႃႇ။ ၶႄႇၶဝ်ၼႆႉ ပိူၼ်ႈမီးၵၢၼ်ၽတ်ႉထၼႃးမႃး ပၢၼ်သိုပ်ႇပၢၼ်ၼႃႇ မၼ်းၶႅမ်ႉၼႃႇယဝ်ႉ ပိူၼ်ႈပူၵ်းပွင်မႃးယဝ်ႉ ပိူၼ်ႈၶပ်းၶိုင်မႃး ပဵၼ်ပၢၼ်သိုပ်ႇပၢၼ်ၼႃႇ ၼႃႇ ပိူၼ်ႈၶပ်းၶိုင်မႃး ပၢၼ်သိုပ်ႇပၢၼ် ပိူၼ်ႈပူၵ်းပွင် တႃႇၶိုၼ်ႈယႂ်ႇမႂ်ႇသုင်ၼႆႉ ပိူၼ်ႈႁဵတ်းမႃး ပၢၼ်သိုပ်ႇပၢၼ်ၼႃႇ။ တႆးႁဝ်းၵေႃႈ လူဝ်ႇႁဵတ်းယိူင်ႈၶဝ်ၼႃႇ ပုၼ်ႈတႃႇၶိုၼ်ႈယႂ်ႇမႂ်ႇသုင်။ မိူင်းႁဝ်းၵေႃႈ ၸပ်းၵၼ်ၼႃႇ ၼႃႇ မိူင်းႁဝ်းၵေႃႈ ၸပ်းၵၼ် ႁဝ်းၵေႃႈ လူဝ်ႇႁဵၼ်းႁူႉပိင်ႇၺႃႇတီႈၶဝ် ႁႂ်ႈမႃးႁဵတ်းၼႂ်းမိူင်းႁဝ်းတိၵ်းတိၵ်း။ ႁဝ်းဢမ်ႇလူဝ်ႇၸၢင်ႈၶႄႇ ႁဝ်းဢမ်ႇလူဝ်ႇၸၢင်ႈမၢၼ်ႈ တူဝ်ႁဝ်းၼႆႉၵေႃႈ ႁဝ်းပဵၼ်တႆး ႁဝ်းႁဵတ်းၵေႃႉလဵဝ်ႁဝ်း ၼမ်ႉတိၼ်ၼမ်ႉမိုဝ်းတႆး ႁိူဝ်ႇတႆး ၶႆးတႆး ဢဵၼ်ႁႅင်းတႆးႁဝ်း ယႃႇပေၵႂႃႇၸၢင်ႈပိူၼ်ႈၼႃႇ။ ႁဝ်းလူဝ်ႇဢဝ်တူဝ်ႁဝ်းႁဵတ်း။ ပေႃးႁဝ်းႁဵတ်းၼႆ မၼ်း ၽီၼႆႉ မၼ်းတေမႃးၸွႆႈႁဝ်းၼႃႇ။ ၵူၼ်းတီႈၵဵင်းႁၢႆးၼႆႉၵေႃႈ မၼ်းပၼ်ႈၽြႃး ပေႃးမၼ်းပၼ်ႈယဝ်ႉၼႆ ပေႃးမၼ်းယဝ်ႉၼႆ ၽြႃးၼႆႉၼႃႇ မၼ်းပၼ်ႈယဝ်ႉ ၶိုၼ်းယၵ်ႉတူၺ်းဝႃႈ ဢႃးလူဝ်း ၽြႃးၶႃႈႁဵတ်းၼႆႉ ႁၢင်ႈလီၼႃႇ မၼ်းဢမ်ႇၸႂ်ႈၶႃႈႁဵတ်းၼႆ ၼႆဝႃႈ မၼ်းၵေႃႈလၢတ်ႈၸိူင်ႉၼႆ မၼ်းဢမ်ႇၸႂ်ႈၶႃႈႁဵတ်း မၼ်းပဵၼ်ၶုၼ်သိၵျႃးမႃးႁဵတ်း ႁၢင်ႈလီၼႃႇလူး ၼႆ မၼ်းႁဵတ်းၽြႃးၼႆႉ ႁဵတ်းၵူႈဝၼ်းၵူႈဝၼ်းၶႃႈၼႃႇ။ ႁဵတ်းၵူႈဝၼ်းၵူႈဝၼ်း ပွင်ယဝ်ႉၼႆႉ ပွင်ယဝ်ႉၼႆႉ မၼ်းၶိုၼ်းယၵ်ႉတူၺ်းၶိုၼ်းၼႆႉ မၼ်းၵႂႃႇဢုပ်ႇၼႄပိူၼ်ႈ။ ၵူၼ်းထွမ်ႇမီးပဵၼ်ႁဵင်ပဵၼ်ႁဵင် ပွင်ၵႂႃႇဢုပ်ႇၵေႃႈၼႃႇ ပွင်ၵႂႃႇဢုပ်ႇၵေႃႈဝႃႈ ၽြႃးပဵၼ်ၸဝ်ႈၼႆႉ ႁၢင်ႈလီၼႃႇ ၽြႃးပဵၼ်ၸဝ်ႈၼႆႉ သပၢႆႇၼႃႇ မၼ်းဢမ်ႇၸႂ်ႈၵူၼ်းႁဵတ်းၼႆႉ မၼ်းဢမ်ႇၸႂ်ႈၶႃႈႁဵတ်းၼႆႉ မၼ်းၶုၼ်သိၵျႃးမႃးႁဵတ်းပၼ်ၼၼ်ႉၼႆႉ ၼႆႉၵေႃႈလၢတ်ႈၸိူင်ႉၼၼ်ၼႃႇ။ တႄႉတႄႉၵေႃႈ တူဝ်မၼ်းႁဵတ်းၼၼ်ႉလႄႈ ၵူၺ်းၵႃႈ တိၼ်မိုဝ်းမၼ်း တူဝ်မၼ်းၼႃႇ တူဝ်မၼ်း တိၼ်မိုဝ်းမၼ်း ၵူၺ်းၵႃႈ ၼႂ်းႁူဝ်ၸႂ်ၼႆႉ ၼႂ်းႁူဝ်ၸႂ်ၼႆႉ ၼႂ်းဢေႃႈၸႂ်ၼႆႉ ဝိၺိၺ်ႇၸဝ်ႈၶုၼ်သိၵျႃး ဝိၺိၺ်ႇၶုၼ်ၽီၶုၼ်သၢင် ဢၼ်ၶႂ်ႈႁႂ်ႈပဵၼ်ၼၼ်ႉ ပိူၼ်ႈၵေႃႈတေမႃးထႅင်ႈပၼ် ၼမ်ႉၵတ်ႉၵႃႈ ၸဝ်ႈဝႃႈ ၸဝ်ႈပၼ်ၽြႃးၼႆႉ ႁၢင်ႈလီၼႃႇဝႃႈ။ ပေႃးဝႃႈပိူၼ်ႈတေႁဵတ်းၽြႃးပထၢၼ်းၼႆႉၼႃႇ ပိူၼ်ႈၵႆႉၵႂႃႇၸၢင်ႈၼႃႇ ၵူၼ်းၵေႃႉၼႆႉ ၽြႃးပထၢၼ်းၼႃႇ ၽြႃးပထၢၼ်းၼႆႉ ႁမ်ႉၵုသူဝ်ႇယႂ်ႇၼႃႇဝႃႈ ပေႃးလႆႈႁဵတ်းၼႆႉၼႃႇ။ ဢၼ်ၽြႃးပထၢၼ်း ဢၼ်ဝႃႈ ၼိုင်ႈၵျွင်းၼႆႉ မီးၼိုင်ႈသူႇ ပထၢၼ်းၼႆႉ ၽြႃးပထၢၼ်း ဢၼ်ဝႃႈၼၼ်ႉ ၼိုင်ႈၵျွင်းၼႆႉ မီးၼိုင်ႈသူႇ သူႇဢၼ်ယႂ်ႇလိူဝ်ပိူၼ်ႈ ၼႂ်းၵျွင်းလင်ၼၼ်ႉၼႃႇ ပိူၼ်ႈႁွင်ႉဝႃႈ ၽြႃးပထၢၼ်းၼႆႉၼႃႇ။ ပေႃးၵႂၢမ်းတႆးၵေႃႈဝႃႈ ပဵၼ်ၽြႃးဢၼ်သူႇယႂ်ႇလိူဝ်ပိူၼ်ႈ ၼႂ်းၵျွင်းလင်ၼၼ်ႉၼႃႇ။ ဢၼ်ၼႆႉ ပိူၼ်ႈၵႆႉၵႂႃႇၸၢင်ႈၼႃႇ တီႈၵဵင်းႁႆးၼႆႉၼႃႇ ပိူၼ်ႈၵႂႃႇၸၢင်ႈပၼ်ႁၢင်ႈၽြႃး။ ပေႃးပၼ်ယဝ်ႉၼႆ ၶိုၼ်းယၵ်ႉတူၺ်းၼႃႇ မၼ်းလၢတ်ႈဝႃႈ ၶႅမ်ႉၼႃႇ သပၢႆႇၼႃႇ မၼ်းဢမ်ႇၸႂ်ႈၵူၼ်းႁဵတ်း မၼ်းပဵၼ်ၶုၼ်သိၵျႃးမႃးႁဵတ်းဢၼ်ၼႆႉ ဝႃႈၼၼ်ၼႃႇ။ ၵူၼ်းၼႆႉလႆႈႁဵတ်းဢမ်ႇပဵၼ်လႆႈၼႆ။ ၸင်ႇဝႃႈ ပေႃးႁဝ်းတေႁဵတ်းၼႆ ႁဝ်းဢမ်ႇလူဝ်ႇၸၢင်ႈပိူၼ်ႈ ယႃႇပေၸၢင်ႈပိူၼ်ႈလႃးလႃး ႁႂ်ႈဢဝ်ႁႅင်းတူဝ် ႁႅင်းၸႂ် ႁႅင်းသတ်ႉထႃႇ တၢင်းယုမ်ႇယမ်ႁဝ်းၼၼ်ႉၼႃႇ လွင်ႈယုမ်ႇယမ်ႁဝ်း လွင်ႈၶတ်းၸႂ်ႁဝ်း လွင်ႈႁဵတ်းသၢင်ႈႁဝ်းၼႆႉ ႁႂ်ႈပဵၼ်ႁွႆးတိၼ်ႁွႆးမိုဝ်းတႆးႁဝ်း ႁိူဝ်ႇလႆၶႆးယွႆႉ ၶတ်းၸႂ်ၵျူဝ်းၸႃး ႁႂ်ႈပဵၼ်မႃးတႆးႁဝ်း ၸိူင်ႉၼၼ် ၵုသူဝ်ႇယႂ်ႇၼႃႇ။ ႁဵတ်းႁႂ်ႈတႃႇႁဝ်းၶိုၼ်ႈယႂ်ႇမႂ်ႇသုင် ႁဝ်းဢမ်ႇလူဝ်ႇၸၢင်ႈပိူၼ်ႈ ယႃႇပေၵႂႃႇၸၢင်ႈပိူၼ်ႈၼေႃႈ ယႃႇပေဢဝ်ငိုၼ်းၸၢင်ႈၼႃႇ ႁဝ်းလူဝ်ႇႁဵတ်းႁင်းၵူၺ်းၼႃႇ။ ႁဝ်းလူဝ်ႇႁဵတ်းႁင်းၵူၺ်း ဢၼ်ၼႆႉၼႆႉ တေပဵၼ်လွင်ႈလီပုၼ်ႈတႃႇႁဝ်းၼႃႇ။ ပီႈၼွင်ႉၶႄႇ ပဵၼ်ၶႄႇလၢႆလၢႆ ဢၼ်ပိူၼ်ႈပၼ်ႇႁၢင်ႈ ပိူၼ်ႈမႃးၸၢင်ႈမၢၼ်ႈၵူၺ်း ပိူၼ်ႈၸၢင်ႈမၢၼ်ႈႁဵတ်းၼႃႇ။ တႆးႁဝ်းၵေႃႈ ယႃႇပေၸၢင်ႈ ယႃႇပေၸၢင်ႈၽႂ်ၼၼ်ႉၼႃႇ ၽႂ်လႂ်ၵေႃႈဢမ်ႇလူဝ်ႇၸၢင်ႈ လူဝ်ႇပဵၼ်တႆးႁဝ်းၶိုၼ်းႁဵတ်းၶိုၼ်း ႁဝ်းႁဵတ်းၽီတႆးႁဝ်းလူင် ႁဝ်းႁဵတ်းထဵဝ်ၽၸဝ်ႈတႆးႁဝ်းလူင် ႁဝ်းႁဵတ်းႁေႃၸဝ်ႈဝၢၼ်ႈၸဝ်ႈမိူင်းႁဝ်းလူင် ႁဝ်းႁဵတ်းၽီၸဝ်ႈဝၢၼ်ႈၸဝ်ႈမိူင်း ပုၼ်ႈတႃႇၸွႆႈဝၢၼ်ႈမိူင်းႁဝ်း ၵတ်းယဵၼ် လႆႈၶိုၼ်ႈယႂ်ႇမႂ်ႇသုင် လႆႈမၢၵ်ႈလႆႈမီး လႆႈႁႃၵိၼ်ငၢႆႈ လႆႈလၵ်းလႆႈလႅမ် မီးပႃႇရမီႇ မီးဢမ်းၼၢတ်ႈ မီးၽုင်းတၼ်းၶူဝ်းၼႃႇ ႁဝ်းလူဝ်ႇလႆႈလီ ႁဝ်းလူဝ်ႇႁဵတ်းႁင်းၵူၺ်းႁဝ်း ၸူဝ်းၵၼ် ၸူဝ်းၵၼ် ၵူၼ်းဝၢၼ်ႈၵူၼ်းၼႃးမႃး ဢဝ်ၶၢဝ်းယၢမ်းမႃး ႁႂ်ႈမႃးၸွႆႈၵၼ် ႁဝ်းၽွမ်ႉၵၼ်ႁဵတ်း တီႈႁေႃၸဝ်ႈမိူင်းႁဝ်းၼႆႉ ႁဝ်းႁဵတ်းၶႅမ်ႉၶႅမ်ႉ ႁဝ်းႁဵတ်းႁၢင်ႈၶုၼ်ၽီ ၶုၼ်ၽီၵေႃႈ ၵူၼ်းၸၢႆးၵေႃႉ ၵူၼ်းယိင်းၵေႃႉ ၼုင်ႈၶူဝ်းတႆးဝႆႉၼႃႇ ႁဵတ်းလၢႆၵေႃႉၵေႃႈလႆႈၵႃႈ ၼုင်ႈၶူဝ်းတႆးဝႆႉၼႃႇ ၵူၼ်းယိင်းၵေႃႈၼုင်ႈၶူဝ်းတႆး ၵူၼ်းၸၢႆးၵေႃႈၼုင်ႈၶူဝ်းတႆး ႁဵတ်းၼႆ ႁဵတ်းၸဝ်ႈမိူင်းဝႆႉ ၵမ်းၼႆႉႁဵတ်းသိူဝ်တီႈၸဝ်ႈမိူင်းၼႃႇ ႁဵတ်းသိူဝ်ဝႆႉ သိူဝ်ၵေႃႈႁႂ်ႈမီးဝၼ်းသႂ်ႇႁူဝ်ၸႂ်ႁေ မၼ်းၸဝ်ႈဝႃႈႁဵတ်းယဝ်ႉလူတ်ႈတူင်ႇၵႆၼႆႉ မီးႁူဝ်ၸႂ် မၼ်းၸဝ်ႈလူဝ်ႇမီးႁူဝ်ၸႂ်ၼႃႇ လူဝ်ႇလႆႈမီးႁူဝ်ၸႂ် ပေႃးဝႃႈမိူင်းထႆးၼႆႉ ၵႃႇလုၼ်ႇပိူၼ်ႈၼၼ်ႉ ၵူဝ်းၵႆႇၼႆႉ ပိူၼ်ႈမီးဝၼ်းသႂ်ႇႁူဝ်ၸႂ်ႁေ ၼႃႇ ယဝ်ႉၵေႃႈမီးၵႂၢမ်းႁေ ပေႃးဢမ်ႇႁူႉၵေႃႈ ႁဝ်းလူဝ်ႇထၢမ်ၼႃႇ ထၢမ်မုၼ်ၸဝ်ႈလူင် ထၢမ်သြႃႇလူင် ပေႃးဝႃႈ ၵႃႈလႂ်ၵေႃႈဢမ်ႇႁူႉဝႃႈ ပေႃးၸႃႉၼႆၵေႃႈ ႁဝ်းလူဝ်ႇမႃးႁဵၼ်းၼႂ်းထႆးၼႆႉ ထႆးၶဝ်ၼႆႉ ၶဝ်မီးၶူးၼႃႇ မီးၶူး ပုၼ်ႈတႃႇတေၶိုၼ်ႈယႂ်ႇမႂ်ႇသုင် ပုၼ်ႈတႃႇတေလၵ်းလႅမ် ပုၼ်ႈတႃႇတေမီးဢမ်းၼၢတ်ႈ မီးၽုင်းတၼ်းၶူဝ်း ပဵင်းပိူၼ်ႈမိူၼ်ပိူၼ်ႈလႆႈၼၼ်ႉ ႁဝ်းၵေႃႈလူဝ်ႇတႄႇတီႈပိုၼ်ႉထၢၼ်မၼ်းၼႆႉ ၼႃႇ ႁဝ်းလူဝ်ႇတႄႇတီႈပိုၼ်ႉထၢၼ်မၼ်းၼႃႇ။ မၼ်းမိူၼ်ၵူၼ်းႁဵတ်းၵွင်းမူးၼၼ်ႉၼႃႇ ႁဵတ်းၵွင်းမူးၼႆႉ ပိူၼ်ႈၶုတ်းလူင်းလိၼ်ဢွၼ်တၢင်းလူး ပိူၼ်ႈၶုတ်းလူင်းၼႂ်းလိၼ်ၼႆႉ လိုၵ်ႉလိုၵ်ႉဢႃႉ ယဝ်ႉၵေႃႈဝၢင်းမႃးဢုတ်ႇမၼ်းၼႆႉ ဢဝ်ပုၼ်ၽေးလတ်းမႄႈ သင်သင်ၼႆႉ ပိူၼ်ႈႁဵတ်းပိုၼ်ႉထၢၼ်မၼ်း မၼ်ႈၶူင်းဢဝ် ပိူၼ်ႈၵေႃႈႁဵတ်းၶိုၼ်ႈတၢင်းၼိူဝ်။ ၶိူဝ်းၵူၼ်းၶိူဝ်းလႂ် တေၶိုၼ်ႈယႂ်ႇမႂ်ႇသုင်လႆႈၵေႃႈ လူဝ်ႇတႄႇတီႈပိုၼ်ႉထၢၼ်လီလီၵွၼ်ႇ။ လူဝ်ႇတႄႇတီႈပိုၼ်ႉထၢၼ်လီလီ။ ပိုၼ်ႉထၢၼ်လီသမ်ႉ ၸိူင်ႉႁိုဝ် ၸိူင်ႉႁဝ်းဝႃႈၼႆႉ ၸိူင်ႉပေႃႈသြႃႇဝႃႈၼႆႉ မၢၼ်ႈၼႆႉ ပိူၼ်ႈႁဵတ်းပိုၼ်ႉထၢၼ်ပိူၼ်ႈလီဢေႃႈ မၢၼ်ႈၼႆႉၼႃႇ။ တူၺ်းလႃႈ ႁဝ်းမႃးတူၺ်းလိၵ်ႈၶဝ်လႄႈၼႃႇ မီးသြႃႇၵေႃႉ ၶူးဢႃႉ မီးၶူးၵေႃႉဝႃႈ လိၵ်ႈတႆးၼႆႉ ဢဝ်လိၵ်ႈမၢၼ်ႈၼႆႉ ၵူႈပွၵ်ႈမၼ်းပဵၼ်လိၵ်ႈတႆးၼႆဝႃႈ မၼ်းဝႃႈၸိူင်ႉၼၼ်ၼႃႇ။ မၼ်းဢမ်ႇပႆႇတၢႆတေႃႈလဵဝ်ၼႆႉ မၼ်းပဵၼ်ၵူၼ်းၸိုဝ်ႈသဵင်လင်လူင်ၵေႃႉ မၼ်းဝႃႈ ႁိုဝ်လႃႇ ပေႃးၼၼ်လၢတ်ႈၼႄလူးၼႆ မၼ်းလၢတ်ႈၼႂ်းပၢင်ၵုမ် မၼ်းဝႃႈ ၵႃႉၵီႈ မၼ်းပွင်ႇဝႃႈ ၼူၵ်ႉၵီႈပိၵ်ႇႁေ ဝိၼ်ၼၼ်ႉၼႃႇ ၵႃႉၵီႈ ၶႃႉၶူၺ်ႇ ပေႃး ပေႃးတႅမ်ႈၼႆ ၶူၺ်ႇႁႂ်ႈၼႆလူးၼႃႇ။ ၵ ၵီႈ ၶ ၶူၺ်ႇ ၵ ငႅၵ်ႈၼႆဝႃႈ။ ၵ ငႅၵ်ႈၼႆႉပဵၼ် ၵ ငႄႈၼၼ်ႉၼႃႇ။ ၵ ငႅၵ်ႈ မၼ်းယႅၵ်ႈဢွၵ်ႇၵႂႃႇတီႈ ၵ ၵီႈၼၼ်ႉလူးၼႃႇ ငႅၵ်ႈဢွၵ်ႇၵႂႃႇလႄႈ ပေႃး ၵ ၵီႈၼႆႉ ၵီႈပိၵ်ႇ မိူၼ်ၸိူင်ႉၼူၵ်ႉဝိၼ်။ ပေႃး ၶ ၶူၺ်ႇၵေႃႈ ၶူၺ်ႇႁႂ်ႈၼႆ၊ ပေႃး ၵ ငႅၵ်ႈၼႆၵေႃႈ ၸွမ်းၵိုတ်းဢၼ်လဵဝ်ၵူၺ်းႁိုဝ်ၼေႃႈ။ ပဵၼ်ၵႂၢမ်းတႆးဢၼ်ၼၼ်ႉ ဝႃႈၸိူင်ႉၼၼ်ၼႃႇ။ ၸ လုင်း ၸွမ်းမုၼ်းတုမ်လုမ်ႉဝႆႉႁိုဝ် ၸ လုင်း။ သ လဵင် မၼ်းပဵၼ်သ လိမ်ႇမိူဝ်ႈၼၼ်ႉ မၼ်းဝႃႈၵေႃႈ ၸႂ်ႈၶွင်မၼ်းၼႃႇ။ ၸ ၵွႆး ပဵၼ်ၵွႆးတႄႉလူးၼႆဝႃႈ။ ၼႆႉ ၶူၺ်ႇႁဵဝ်ႈၵေႃႈ ပတ်ႉၵႂႃႇၼႆႉ ၸ ၵွႆးၵေႃႈ ပဵၼ်ၵွႆးလီလီလူးၼႆဝႃႈ။ ၸ မႅင်းသွႆး ၺ ဝႃႈၵႂႃႇၵွၼ်ႇၼႃႇ ၸိူင်ႉၼၼ်တႄႉၼႃႇ။ မၼ်းၸဝ်ႈဝႃႈ ယင်းပဵၼ်လိၵ်ႈတႆး ၵူႈပွၵ်ႈ ဝႃႈၸိူင်ႉၼၼ်ၵွၼ်ႇ။ ၼႆၵေႃႈ ဝႆႉႁႂ်ႈၵွၼ်ႇ။ ႁဝ်းဝႃႈ ပိုၼ်ႉထၢၼ်ၶဝ်လီၼႆ ၶဝ်ႁဵတ်းႁိုဝ်ၼႆ မၢၼ်ႈၼႆႉ မုၼ်ၸဝ်ႈဢၼ်ပိူၼ်ႈယူႇတီႈၵျွင်း ပိူၼ်ႈၵေႃႈဢမ်ႇယူႇလၢႆၼႃႇ။ ပိူၼ်ႈဢဝ်လိၵ်ႈ 33 တူဝ်ၼႆႉ ပိူၼ်ႈႁဵတ်းမႃး ယုၵ်ႉပွင်းၶျွၵ်ႉသႄႇၼႆႉ ပိူၼ်ႈႁဵတ်းဝႆႉ ယုၵ်ႉပွင်းၶျွၵ်ႉသႄႇ ၶဝ်ႁဵတ်းဝႆႉ။ ပေႃးႁဵၼ်း ပေႃးပဵၼ်ႁၢင်ႈသိူဝ်ၼႆၵေႃႈ ပႅၵ်ႉၶရႃႇၸႃႇၼႆႉ ပဵၼ်ႁၢင်ႈသိူဝ်ဝႆႉၵမ်းလဵဝ် လိၵ်ႈမၢၼ်ႈ။ ပေႃးပဵၼ်ပၢင်တၢႆးၼႆၵေႃႈ ပဵၼ်ပၢင်တၢႆးဝႆႉ။ ပေႃးပဵၼ်သၢင်ႇသီႈၼႆၵေႃႈ သီႇႁရႃႇၸႃႇၼႆၵေႃႈ ပဵၼ်သၢင်ႇသီႈဝႆႉ။ ၵူၺ်းၵႃႈ ပဵၼ်တူဝ်မၢၼ်ႈ တူဝ်လိၵ်ႈမၢၼ်ႈမူတ်းမူတ်းဢႃႈၼႃႇ။ ၵိင်ႇၼႃႇရႃႇ ၵိင်ႇၼႃႇရီႇ ၼူၵ်ႉၵိင်ႇၼႃႇရႃႇတူဝ်ပေႃႈ ၼူၵ်ႉၵိင်ႇၼႃႇရႃႇတူဝ်မႄႈၵေႃႈ ပဵၼ်တူဝ်လိၵ်ႈမၢၼ်ႈၶဝ်ႁဵတ်းဝႆႉၼႃႇ။ ၵူႈမဵဝ်း ၵူႈမဵဝ်း တေႃႇၶိုၼ်းႁဵတ်းၶိုၼ်းဢၼ်ၸူၵ်ႉ မီး 60 ၼႃႇ ယုၵ်ႉပွင်းၶျွၵ်ႉသႄႇ။ ပိူၼ်ႈၶတ်းၸႂ်ႁဵတ်းဢႃႈ ၸဝ်ႈဝႃႈ ၸၢတ်ႈပိူၼ်ႈၶိုၼ်ႈယႂ်ႇမႂ်ႇသုင်။ တႆးႁဝ်း ပႆႇမီးၽႂ်ႁဵတ်းၼႃႇ ၼႃႇ ပႆႇမီးၽႂ်ႁဵတ်း။ ပႃႇလိတႆးမီးဝႃႈ 33 တူဝ် ၵူၺ်းၵႃႈ ယုၵ်ႉပွင်းၶျွၵ်ႉသႄႇ ၸိူင်ႉၼၼ်ၼၼ်ႉ ၸွင်ႇႁမ်ႉပႆႇၽႄႈ မီးဢွၵ်ႇမႃးႁိုဝ်။ မၼ်းပဵၼ်ၽီၼႃႇ မၼ်းပဵၼ်ၽီ မၼ်းပဵၼ်ၽီ ဝိၺ်ႇၺၢၼ်ႇလိၵ်ႈလၢႆးၼႃႇ ယုၵ်ႉပွင်းၶျွၵ်ႉသႄႇၼႆႉ။ ယုၵ်ႉၵေႃႈပဵၼ်ႁၢင်ႈၼၼ်ႉၼႃႇ ၵႂၢမ်းဝႃႈယုၵ်ႉၼႆႉ ပဵၼ်ႁၢင်ႈ ပွင်းဢၼ်ဝႃႈၵေႃႈ ၸူးၵၼ်ၼၼ်ႉၼႃႇ ၶျွၵ်ႉသႄႇၵေႃႈ 60 ၼၼ်ႉၼႃႇ 60။ ၸွင်ႇပႆႇမီး ဢမ်ႇပႆႇမီးၼႃႇ ႁဝ်းၵေႃႈလူဝ်ႇႁဵတ်းဢႃႈ။ မၢင်ပွၵ်ႈၵေႃႈ လိုမ်းတူၺ်းထၢၼ်မၼ်းၼႃႇ ၵႂႃႇတူၺ်းတၢင်းၼိူဝ်တိၵ်းတိၵ်း ထၢၼ်မၼ်း မၼ်းသၢင်ႈၵေႃႈ ဢမ်ႇၶိုၼ်ႈလႆႈ။ မၼ်းမိူၼ်ၵူၼ်းႁဵတ်းၵွင်းမူးဢႃႈ ပေႃးၵႂႃႇၵေႃႇၼိူဝ်လိၼ်ၼႆႉ မၼ်းမၼ်ႈၶူင်းလႆႈ ၵေႃႇၶိုၼ်ႈၵႂႃႇၵေႃႈၵေႃႇ မၼ်းမၼ်ႈၶူင်းလႆႈ ပေႃးဝႃႈၼႂ်းလိၼ်မၼ်းၶုတ်းလူင်း မၼ်းတေလႆႈၶုတ်းၼႂ်းလိၼ် ၸင်ႇပိူၼ်ႈႁဵတ်းႁိူၼ်းၵေႃႈယဝ်ႉဢႃႈ ႁဵတ်းႁိူၼ်းပိူၼ်ႈပူၵ်းသဝ် သဝ်မင်ႇၵလႃႇ ပိူၼ်ႈၶုတ်းလူင်းၼႂ်းလိၼ် ႁဵတ်းၵွင်းမူးၵေႃႈ ၶုတ်းလူင်းၼႂ်းလိၼ်တင်း မၼ်းၸင်ႇၵွႆႈမၼ်ႈၶူင်း။ ပိုၼ်ႉထၢၼ်ၸိူဝ်ႉၶိူဝ်းႁဝ်းၵေႃႈ လူဝ်ႇႁဵတ်း ပႃႇလိ ဢၼ်ႁဵတ်းဢွၵ်ႇမႃးၵေႃႈ လူဝ်ႇသွၼ်ႉၼႃႇၶႃႈၼႆႉ သွၼ်ႉၸင်ႇမၢၼ်ႈၼၼ်ႉၼႃႇ။ ပေႃးဝႃႈၵူၼ်းႁဝ်းၼႂ်းမိူင်းတႆးႁဝ်းၼႆႉ ႁူဝ်ပၢၵ်ႇလႂ် 85 ၼႆႉ ၼပ်ႉထိုဝ်သႃႇသၼႃႇပုတ်ႉထ။ ပေႃးၼပ်ႉထိုဝ်သႃႇသၼႃႇပုတ်ႉထၼႆႉ ႁမ်ႉတၢင်းယုမ်ႇယမ်ႁမ်ႉမိူၼ်ၵၼ်ၼေႃႈ။ တႆႈတဵၼ်းၸူဝ်ႈ တႆႈတဵၼ်းလၢပ်ႈၼႆႉ မိူဝ်ႈပူၼ်ႉမႃးပၢၵ်ႇပီ လၢႆပၢၵ်ႇပီ မၼ်းၵေႃႈယုမ်ႇမႃးၼႃႇ လွင်ႈတႆႈတဵၼ်းၼႆႉ။ မိူဝ်းၼႃႈထႅင်ႈလၢႆပၢၵ်ႇပီ ထႅင်ႈႁဵင်ပီ ႁဵင်ပီၵေႃႈ မၼ်းၵေႃႈတေယုမ်ႇ ၼႃႇ လွင်ႈတႆႈတဵၼ်းၼႆႉ တဵၼ်းၸူဝ်ႈတဵၼ်းလၢပ်ႈ မၼ်းတိုၼ်းယုမ်ႇ။ ပေႃးဝၼ်းၼိုင်ႈမႃးလႄႈ မိူင်းတႆးၶိုၼ်ႈယႂ်ႇမႃးၼႆႉ လိၵ်ႈမိူဝ်ႈလဵဝ်ၼႆႉ ဢမ်ႇႁဵတ်းဝႆႉ၊ တဵၼ်းဢၼ်ဝႃႈၵေႃႈ ဢမ်ႇပႆႇႁဵတ်းဝႆႉ။ ပေႃးဢမ်ႇႁဵတ်းဝႆႉၵေႃႈ ၵမ်းပေႃးၵူၼ်းဢၼ်တေႁူႉၵေႃႈႁူႉ ၵေႃႈၽႂ်ႁူႉၵေႃႈ မၼ်းၸႂ်ႉ၊ ၽႂ်မေႃၵေႃႈၸႂ်ႉ ၸႂ်ႉၽႂ်ၸႂ်ႉမၼ်း။ ၵူၼ်းဢၼ်တေဢမ်ႇႁူႉ ၶဝ်ၵေႃႈ ဢဝ်လိၵ်ႈမၢၼ်ႈမႃးၸႂ်ႉတိၵ်းတိၵ်းၼႃႇ၊ ဢဝ်လိၵ်ႈမၢၼ်ႈမႃးၸႂ်ႉတိၵ်းတိၵ်း။ ၶဝ်ထၢင်ႇဝႃႈ တႆးၼႆႉ လိၵ်ႈတႆးၼႆႉ ႁဵတ်းတဵၼ်းဢမ်ႇလႆႈၼႆ ၶဝ်ထၢင်ႇၸိူင်ႉၼၼ်။ ပေႃးႁဝ်းဢမ်ႇႁဵတ်းဝႆႉ လူဝ်ႇလႆႈႁဵတ်းဝႆႉ၊ ဢၢင်းၵေႃႈ လူဝ်ႇပဵၼ်တူဝ်လိၵ်ႈတႆး၊ တဵၼ်းၵေႃႈ လူဝ်ႇပဵၼ်တူဝ်လိၵ်ႈတႆး။ ပေႃးႁဝ်းတႆႈပၼ်ၵူၼ်းလူင်တႆး ႁဝ်းတႆႈပၼ်ပူႇၵၢင်ႉ ပူႇမိူင်း ပူႇႁဵင် ပိူၼ်ႈၵေႃႈတေလႆႈဢဝ်တူဝ်လိၵ်ႈတႆး တႆႈပၼ်ၵၼ်၊ မီးပႃႇရမီႇ မီးဢမ်းၼၢတ်ႈ ၼႂ်းၸိူဝ်ႉၶိူဝ်းၸဝ်ႈၵဝ်ႇ။ ဢဝ်လိၵ်ႈတႆးႁဵတ်းတဵၼ်းဝႆႉ၊ ဢဝ်တူဝ် 1 2 3 ႁဵတ်းဢၢင်းဝႆႉၼႃႇ။ ႁဵတ်းတဵၼ်းၵေႃႈ ပဵၼ်တဵၼ်းတႆး၊ ဢၢင်းၵေႃႈ ပဵၼ်ဢၢင်းတႆး။ ပေႃးၸိူင်ႉၼၼ်ၵွၼ်ႇ ပႃႇရမီႇဢမ်းၼၢတ်ႈတႆးႁဝ်းၵေႃႈ တေၶိူဝ်းႁိူင်းၼႃႇ။ မၢၼ်ႈၶဝ် ပိူၼ်ႈႁဵတ်းဝႆႉလႄႈ ၸင်ႇဝႃႈ ပိူၼ်ႈၶိုၼ်ႈယႂ်ႇမႂ်ႇသုင်၊ တဵၼ်းၸူဝ်ႈ တဵၼ်းလၢပ်ႈ တဵၼ်းတမ်ႈပႅၼ်ႈ တဵၼ်းသပ်ႉပထတဵၼ်းၼႃႇ ပဵၼ်လိၵ်ႈမၢၼ်ႈလၢႆလၢႆ။ တႆးႁဝ်းၵေႃႈ လူဝ်ႇႁဵတ်းဢႃႈ၊ မိူဝ်ႈလဵဝ်ၼႆႉ ၶၢဝ်းယၢမ်းၵေႃႈၼမ် ႁင်းၽႂ်ႁင်းမၼ်း တၼ်းၵေႃႈတၼ်းၵၼ် ၶိုတ်းၵေႃႈၶိုတ်းၵၢပ်ႈ ႁဵတ်းပပ်ႉၵေႃႈငၢႆႈ ႁဵတ်းတဵၼ်းၵေႃႈငၢႆႈ ဢဝ်ၼႂ်းၶွမ်ႇပိဝ်ႇတႃႇႁဵတ်းၼႆႉ ႁဵတ်းတဵၼ်းလႆႈၵူႈမဵဝ်း။ ဢၼ်ပဵၼ်ပိူင်ၵေႃႈ သမ်ႉပေႃးမီးဝႃႈ ႁဝ်းဢဝ်တဵၼ်းမၢၼ်ႈၼၼ်ႉ မႃးပဵၼ်ပိူင်ႁေၵေႃႈ တႅမ်ႈႁႂ်ႈပဵၼ်တူဝ်လိၵ်ႈတႆးႁဝ်းသဵင်ႈသဵင်ႈၵူၺ်း မၼ်းၵေႃႈမိူၼ်ၵၼ်ၼႃႇ။ ၵူၺ်းၼႃႇ ႁဝ်းတႅမ်ႈႁႂ်ႈပဵၼ်တူဝ်လိၵ်ႈတႆးႁဝ်း ၼိုင်ႈ သွင် သၢမ် တႆးႁဝ်း ႁဵတ်းၼႆ ႁဵတ်းဝႆႉ ပဵၼ်ပပ်ႉဢွၵ်ႇမႃး။ ႁဝ်းဢမ်ႇလူဝ်ႇဝူၼ်ႉဝႃႈ ပေႃးႁဵတ်းဢဝ်တေဢမ်ႇလႆႈဢလၢင်းမၼ်း ပေႃးႁဵတ်းဢဝ်တေၶၢႆဢမ်ႇလႆႈၼႆ ႁဝ်းယႃႇပေဝူၼ်ႉ။ ႁဝ်းလူဝ်ႇဝူၼ်ႉဝႃႈ ႁဵတ်းဝႆႉႁႂ်ႈပဵၼ်ပုၼ်ႈတႃႇ ဢမူၺ်ႇၸိူဝ်ႉၸၢတ်ႈႁဝ်း ဝၼ်းမိူဝ်းၼႃႈ။ ထိုင်ႁဝ်းၸိူဝ်းၼႆႉတၢႆၵႂႃႇ ၵူၼ်းဢၼ်ဝႃႈတၢႆၵူႈၵေႃႉလႄႈ ဢမ်ႇမီးၽႂ်လႂ်ဢမ်ႇတၢႆ။ ၵႃႈၸူဝ်ႈဢမ်ႇပႆႇတၢႆၼႆႉ ႁဵတ်းဝႆႉပဵၼ်ပပ်ႉ ပဵၼ်ပပ်ႉ။ ပေႃးထႅင်ႈ 500 ပီတၢင်းၼႃႈ လုၵ်ႈလၢၼ်ၵေႃႈတေဝႃႈ ဢိူဝ်ႈ ၼႆႉ ၵူၼ်းထဝ်ႈႁဵတ်းဝႆႉယဝ်ႉလူး။ မိူဝ်ႈပူၼ်ႉမႃး 500 ပီၵေႃႈ လိၵ်ႈတႆးႁဝ်း ၶဝ်ႁဵတ်းတဵၼ်းဝႆႉလူး ႁဵတ်းဢၢင်းဝႆႉလူး ၶဝ်ၵေႃႈတေၸၢင်ႈလၢတ်ႈ။ ပေႃးႁဝ်းဢမ်ႇႁဵတ်းဝႆႉမိူဝ်ႈၼႆႉၼႃႇ ထႅင်ႈ 500 ပီတၢင်းၼႃႈ ၶဝ်တေဢဝ်ၵႃႈလႂ် လၵ်းထၢၼ်ၵႃႈလႂ် လၢတ်ႈၼႄလုၵ်ႈလၢၼ်လၢၼ်တၢင်းၼႃႈဝႃႈ ဢိူဝ်ႈ တဵၼ်းတႆးၵေႃႈ မီးတႄႉတူဝ်လိၵ်ႈမၢၼ်ႈၵူၺ်း၊ ဢၢင်းၵေႃႈပဵၼ်ဢၢင်းမၢၼ်ႈၵူၺ်း၊ တဵၼ်းၵေႃႈပဵၼ်တဵၼ်းမၢၼ်ႈၵူၺ်း၊ ၶဝ်တေလၢတ်ႈၸိူင်ႉၼၼ်။ ႁဝ်းလူဝ်ႇႁဵတ်းဝႆႉ။ ၽီတႆးၵေႃႈလူဝ်ႇႁဵတ်းဝႆႉ ပဵၼ်ႁၢင်ႈတႆး၊ တဵၼ်းတႆး ဢၢင်းတႆးၵေႃႈလူဝ်ႇႁဵတ်းဝႆႉ ပဵၼ်တူဝ်လိၵ်ႈတႆး။ ပေႃႉဝႆႉဢႃႈ ပေႃႉဝႆႉပဵၼ်ပပ်ႉ ပဵၼ်ပပ်ႉ မၼ်းတိုၼ်းလႆႈၶၢႆၼေႃႈ။ ပိူၼ်ႈၼၼ်ႉ ပိူၼ်ႈၶိုၼ်ႈယႂ်ႇမႂ်ႇသုင်၊ တႄႇဝႃႈႁဝ်းၼႆႉ ႁဝ်းဢမ်ႇပႆႇၶိုၼ်ႈယႂ်ႇမႂ်ႇသုင်။ ပိူၼ်ႈၶိုၼ်ႈထိုင်လိူၼ်ထိုင်လၢဝ်ၼၼ်ႉၸႂ်ႈယူႇ၊ တႄႇတူဝ်ႁဝ်းၼႆႉ ႁဝ်းတိုၵ်ႉႁေႃႈလေႃႉဝူဝ်းလူး။ ပေႃးမီးဝူဝ်းလေႃႉႁႂ်ႈသိူင်ႇ ႁဝ်းတိုၵ်ႉပဵၼ်ၵူၼ်းၶႅၼ်းၸႂ်။ ပိူၼ်ႈႁဵတ်းၵႃးႁင်းၵူၺ်းဢႃႈ၊ ပိူၼ်ႈႁဵတ်းၵႃးႁင်းၵူၺ်းဢႃႈ၊ မိူင်းပိူၼ်ႈၶိုၼ်ႈယႂ်ႇ။ တႄႇႁဝ်းတႄႉ ပေႃးၵႂႃႇသိုဝ်ႉလႆႈမႃးၵၼ်းၼိုင်ႈ ၵႃးလႄႈ ၸူမ်းၼႃႇဝႃႈ။ ႁဝ်းတိုၵ်ႉပဵၼ်ၸၼ်ႉ ႁဝ်းတိုၵ်ႉပႆႇပဵင်းပိူၼ်ႈၼႃႇ။ ၼႃႇ ႁဝ်းလူဝ်ႇႁဵတ်းဝႆႉတႃႇႁဝ်း။ လိၵ်ႈႁဝ်း မီးဢဝ်လူး 33 တူဝ် ႁဝ်းၵေႃႈလူဝ်ႇႁဵတ်း ပပ်ႉလိၵ်ႈတႆး ပဵၼ်တဵၼ်းတႆး ပဵၼ်ဢၢင်းတႆး။ ႁမ်ႉ ပေႃႈသြႃႇတႆး မႄႈသြႃႇတႆးႁဝ်းၶဝ်ၵေႃႈ သြႃႇ ၵူႈၵေႃႉၵူႈၸဝ်ႈ လူဝ်ႇၸႂ်ႉပႃႇလိတႆးႁဝ်း ႁႂ်ႈမေႃႁႂ်ႈပဵၼ် ႁႄႉလႄႈ ၶတ်းၸႂ်ႁဵတ်းႁင်းၽႂ်မၼ်း ႁႂ်ႈပဵၼ်တူဝ်တႆးႁဝ်း။ ပေႃးၸၢင်ႈသမ်ႉလၢႆးပၼ်ပိူၼ်ႈၼႆၵေႃႈ ဢဝ်တူဝ်လိၵ်ႈတႆးႁဝ်းသမ်ႉ သမ်ႉၸွမ်းၼိူဝ်ႉၸွမ်းၼင်ၵေႃႈ ဢဝ်တူဝ်လိၵ်ႈတႆးႁဝ်းသမ်ႉႁႂ်ႈၼႆ မၼ်းတင်ႈၵႃႈတီႈမီးၽုင်းတၼ်းၶူဝ်း။ ၸဝ်ႈဢမ်ႇယွင်ႈ ၶွင်ဢမ်ႇၵႃႈ ပိူၼ်ႈဝႃႈၼၼ်ၼႃႇ။ ၸဝ်ႈဢမ်ႇယွင်ႈ ၶွင်ဢမ်ႇၵႃႈ ဢီႈသင်ၵေႃႈယဝ်ႉ ႁဝ်းလူဝ်ႇလႆႈယုၵ်ႉယွင်ႈၼႃႇ။ ပေႃးႁဝ်းယုၵ်ႉယွင်ႈ မၼ်းၵေႃႈၵႃႈယႂ်ႇၼႃႇ။ ၵွပ်ႈပိူဝ်ႈယုၵ်ႉယွင်ႈလႄႈ ၶိုၼ်ႈယႂ်ႇ။ တီႈမိူင်းမၢၼ်ႈၼႆႉ မိူဝ်ႈပူၼ်ႉမႃးလၢႆပီၼႆႉ ပိူၼ်ႈဝႃႈ မၢၼ်ႈၼိူဝ်ႉႁွမ်ၼႆႉ မိူဝ်ႈပူၼ်ႉမႃးၼႃႇ မိူဝ်ႈၵွၼ်ႇၼႃႇ မိူဝ်ႈပူၼ်ႉမႃးဢမ်ႇႁိုင် ပိူၼ်ႈဝႃႈ မၢၼ်ႈၼိူဝ်ႉႁွမ်။ ၵမ်းၼႆႉ ပိူၼ်ႈၵႂႃႇလႄႇမိူင်းမၢၼ်ႈၼႆႉ ပိူၼ်ႈၵႂႃႇၵႂႃႇဝႆႈၽြႃးတိင်ႇတိင်ႇ ပိူၼ်ႈၵူၼ်းၼွၵ်ႈမိူင်းၼႆႉၵႂႃႇ။ ၵမ်းၼႆႉ မၢၼ်ႈၼႆႉ ၶဝ်လၵ်းလႅမ်ၼႃႇ ၶဝ်လၵ်းလႅမ်ႁႂ်ႈၼႆႉ ၶဝ်ၵႂႃႇဝႆႈတီႈဢၼ်ပိူၼ်ႈႁဵတ်းဝႆႉ ႁၢင်ႈၽီမၢၼ်ႈၼႆႉၵႃႈ ၽီမၢၼ်ႈၼႆႉ ပိူၼ်ႈႁဵတ်းဝႆႉ ႁႅဝ်ၵေႃႈပႃးၵူၼ်းလႄႇၼႆႉၵႂႃႇဝႆႈ မၢၼ်ႈၼႆႉလၵ်းလႅမ်။ ၵမ်းၼႆႉ ၵူၼ်းဢၼ်ပိၼ်ႇၸၵႃးပျၢၼ်ႇၼႆႉသမ်ႉ လၵ်းလႅမ်ၼႃႇ မၢၼ်ႈၼႆႉ။ ၵႃႈတီႈမိူင်းယၢင်းၼႆႉ ပိူၼ်ႈဝႃႈ ၸႅၵ်ႉထီးယူဝ်းၼႆႉႁႃႉ ပိူၼ်ႈဝႃႈ ၸႅၵ်ႉထီးယူဝ်းၼႆႉ မၼ်းလၢတ်ႈ မၢၼ်ႈၵေႃႈၼႆႉ မၼ်းလၢတ်ႈဝႃႈပဵၼ်ၸႅၵ်ႉထီးယူဝ်း မၼ်းလၢတ်ႈ မၢၼ်ႈၼႆႉ လၢတ်ႈပၼ်ၵူၼ်းတီႈမိူင်းၼႆႉဝႃႈႁိုဝ်ၼႆ ၽြႃးၶုၼ်သိၵျႃးႁွႆႈၼႆဝႃႈ ၽြႃးၶုၼ်သိၵျႃးႁွႆႈၼႆႉ ပိူၼ်ႈၵေႃႈတႅမ်ႈဝႆႉၸိူင်ႉၼၼ်ၼႃႇ။ ၵမ်းၼႆႉ တီႈမိူင်းထႆးၼႆႉ ပေႃးဝႃႈၸႅၵ်ႉထီးယူဝ်းၼႆႉ ၶဝ်ဢမ်ႇႁူႉၶႃႈ။ ပေႃးဝႃႈၶုၼ်သိၵျႃးႁွႆႈၼႆႉ ၶဝ်ႁူႉလႄႈ ၵႂၢမ်းထႆးၼႆႉ ၶဝ်ႁွင်ႉဝႃႈ ၽြႃးဢိၼ်းၶႅၼ်ၼႆၶႃႈ ၽြႃးဢိၼ်းၶႅၼ်ၼႆဝႃႈ။ ပေႃးဝႃႈ ၽြႃးဢိၼ်းၼႆႉ ပွင်ႇဝႃႈ ၶုၼ်သိၵျႃးၼႃႇ၊ ၶႅၼ်ၼႆႉ ႁွႆႈၼႆႉၼႃႇ၊ ၶႅၼ်ၼႆႉ ႁွႆႈဝႆႉၼႃႇ၊ ၶႅၼ် ၽြႃးဢိၼ်းၶႅၼ်ၼႆႉ ပွင်ႇဝႃႈ ၶုၼ်သိၵျႃးမႃးႁွႆႈဝႆႉ။ တႄႉ ထႅင်ႈတၢင်းယုမ်ႇယမ်သတ်ႉထႃႇၼႆႉ မီးဝႆႉဢေႃႈ၊ ၶဝ်ၸႂ်သတ်ႉထႃႇ ၽိူၵ်ႇၸိုၼ်ႈၶဝ်ၸႂ် ဢၼ်မီးလွင်ႈၶႂ်ႈလူႇၶႂ်ႈဝႆႈၼႆႉ ၼိုင်ႈၶႅၼ်းယႂ်ႇၶိုၼ်ႈမႃးထႅင်ႈ တူဝ်ႈၶိုၼ်ႈမႃးထႅင်ႈ ၼိုင်ႈၶႅၼ်းပဵၼ်လွင်ႈယုမ်ႇယမ်မႃးထႅင်ႈဢႃႈ။ ပိူၼ်ႈၼႆႉ ၽွမ်ႉၵၼ်ၵႂႃႇလူႇၵႂႃႇဝႆႈၼႃႇ ႁိူဝ်ႈႁိူင်းပိူင်းသႂ် မိူဝ်ႈၼၼ်ႉ ပိူၼ်ႈဝႃႈ မၢၼ်ႈၼိူဝ်ႉႁွမ်ၼႃႇ။ ၸႂ်ႈလူး ပိူၼ်ႈလၵ်းလႅမ်ၼႃႇ ပိူၼ်ႈမေႃလၢတ်ႈၼႃႇ။ ၵႃႈမႆႈၵေႃႈ မီးၵႃႈၶၼ်ၼႃႇ။ ၵေႃႉဢၼ်လၢတ်ႈၼႆႉၵေႃႈ ၵုသူဝ်ႇတေလႆႈၼမ်ထူၼ်ႈၼႃႇ မေႃလၢတ်ႈၼႃႇလူး ၼႃႇ။ ၵမ်းၼႆႉသမ်ႉ ၽီမၢၼ်ႈဢၼ်ၸီႉၼိဝ်ႉသႂ်ႇပိူၼ်ႈၼႆႉ ပေႃးလိၵ်ႈမၢၼ်ႈၼႆႉ တီႈလိၵ်ႈမၢၼ်ႈၼႆႉ တႅမ်ႈဝႆႉ ၽူဝ်းၽူဝ်းၼၢတ်ႈၵီႈၼႆဝႃႈ ပေႃးလိၵ်ႈမၢၼ်ႈၼႆႉၼႃႇ။ ၵမ်းၼႆႉ ၵူၼ်းၸၵႃးပျႃႇၼႆႉသမ်ႉ ပိၼ်ႇပၼ်ဝႃႈႁိုဝ်ၼႆ ပိၼ်ႇပၼ်ဝႃႈႁိုဝ် မၼ်းလၢတ်ႈဢႃႈ မၼ်းလၢတ်ႈၸိူင်ႉၸိုဝ်ႈၼၼ်ႉ မၼ်းလၢတ်ႈ မၼ်းၵေႃႈဝႃႈ ဢၼ်သူးတွင်းပေႉ ၼႆၶႃႈ သူးတွင်းပေႉ ဝႃႈပဵၼ်ၵႂၢမ်းႁဝ်းၵေႃႈ သူးတွင်းပေႉ။ ၵူၺ်းၵႃႈ ၵႂၢမ်းထႆးသမ်ႉ ပွင်ႇဝႃႈႁိုဝ်ၼႆ ၵႂၢမ်းထႆးသမ်ႉ ပွင်ႇဝႃႈ ထဵပ်ႈတၼ်းၸႂ်ၼႆဝႃႈ ထဵပ်ႈတၼ်းၸႂ်။ ပေႃးဝႃႈ ၸိုဝ်ႈၼႆႉ ၶႅမ်ႉၼႃႇၼေႃႈ ထဵပ်ႈတၼ်းၸႂ်ၼႆႉ ပွင်ႇဝႃႈ ၸဝ်ႈဢၼ်တၼ်းၸႂ်ၼႃႇ တၼ်းၸႂ်ၼႆႉၵေႃႈ ၵႂၢမ်းတႆးၵေႃႈပွင်ႇ ၵႂၢမ်းထႆးၵေႃႈပွင်ႇၼႃႇ ၸဝ်ႈဢၼ်ပၼ်လႆႈတၼ်းၸႂ်ၼၼ်ႉၼႃႇ ပၼ်သူးတၼ်းၸႂ်။ ဢူဝ်ႈ ပိူၼ်ႈၵေႃႈလူၵႂႃႇဝႆႈဢႃႈ ပိူၼ်ႈဝႃႈ မၢၼ်ႈၼႆႉႁွမ် ပိူၼ်ႈလႄႈၵျူဝ်ႇၶဝ်ၶိုၼ်ႈ ၵူၼ်းလၢတ်ႈသမ်ႉမေႃထႅင်ႈၼႃႇ ၼႃႇ ပိူၼ်ႈလႄႈမေႃဢုပ်ႇ ပိူၼ်ႈလႄႈမေႃလၢတ်ႈ ၵျူဝ်ႇသမ်ႉလီၼႃႇ ၺႃးၵႂၢမ်းသင်ႇထုၵ်ႇၼႃႇ။ ၵူၼ်းမေႃဢုပ်ႇမေႃလၢတ်ႈႁေ ၵျူဝ်ႇၶိုၼ်ႈႁေၼႆႉ မၼ်းလီၵူႈမဵဝ်းၼႃႇ။ ၶဝ်လႆႈၶဝ်လၵ်းလႅမ်ၼႃႇ ၶဝ်မေႃဢုပ်ႇမေႃလၢတ်ႈၼႃႇ။ ၼႆႉႁဝ်းလၢတ်ႈဝႃႈ ပိူၼ်ႈမေႃဢုပ်ႇမေႃလၢတ်ႈၵႃႈ ႁဝ်းၼႆႉၼႃႇ တူဝ်ႁဝ်းၼႆႉၵေႃႈ ႁဝ်းလူဝ်ႇ ဝၢၼ်ႈႁဝ်းမိူင်းႁဝ်းၼႆႉ ႁႂ်ႈၶိုၼ်ႈယႂ်ႇမႂ်ႇသုင်ႁေၼႆႉ ႁဝ်းၵေႃႈလူဝ်ႇၽွမ်ႉၵၼ်ႁဵတ်းၼႃႇ။ ၸိူင်ႉလုင်းသြႃႇဝႃႈၼႆႉ ၸဝ်ႈမိူင်းႁဵတ်းၶႅမ်ႉၶႅမ်ႉၼႃႇ။ ပေႃးဝႃႈႁဝ်းမိူဝ်းတူၺ်းၼႂ်းမိူင်းၶႄႇၼႆႉ ဢူဝ်ႈ ပိူၼ်ႈႁဵတ်းၶႅမ်ႉၼႃႇ ၸဝ်ႈမိူင်းၼႆႉ ၸဝ်ႈမိူင်း ဢၼ်ၸဝ်ႈၼွႆႉၼႆႉဝႆႈ ၸဝ်ႈၼွႆႉၼႆႉဝႆႈ တႃႇသေႇဝႃႈ ၽီတႆး ၽီတႆးၼႆႉၼႃႇ တီႈမိူင်းၶႄႇၼႆႉ ႁေႃပွင်းမီး 300 ပၢႆဢႃႈ ၸဝ်ႈၼႆႉ ဢၼ်ဝႃႈၸဝ်ႈၽီတႆးၼႆႉၼႃႇ မီးၼႂ်းမိူင်းၶႄႇၼႆႉ မီး 300 ပၢႆဢႃႈ။ ၸဝ်ႈၼွႆႉၼႆႉ မိူဝ်ႈပႆႇတၢႆၼႆႉ ဝႆႈၵူႈဝၼ်းဢႃႈၼႆႉ တႆးတိုၼ်းႁဝ်းမီးဝႆႈ ၵႂၢမ်းဝႆႈ ယင်းတႅမ်ႈပၼ်ႁဝ်းၵူႈပွၵ်ႈၼႆႉၼႃႇ ၼႃႇ မၼ်းၸဝ်ႈဝႆႈၵူႈဝၼ်းဢႃႈ တႆးတိုၼ်းႁဝ်းမီးဝႆႈၵူႈဝၼ်းဢႃႈ ဝႃႈပဵၼ်ၽီတႆး ဢၼ်ၸဝ်ႈဝႃႈတႄႉ မၼ်းၸဝ်ႈၼႆႉပဵၼ်ၵူၼ်းတၢင်းမိူင်းၶႄႇယဝ်ႉၼႃႇ မၼ်းၸဝ်ႈႁူႉလွင်ႈ ဝႃႈၼႆႉပဵၼ်တႆးဢိူဝ်ႈၼႆ။ ဢူဝ်ႈ မိူဝ်ႈလဵဝ်ၼႆႉ ပေႃးမိူဝ်းတူၺ်းၼႂ်းမိူင်းၶႄႇၼႆႉ တႄႉဝႃႈၸိုဝ်ႈပဵၼ်ၸိုဝ်ႈၶႄႇ ၶႄႇတၢင်ႇထႅင်ႈၼႃႇ။ ပေႃးလၢတ်ႈၼႄၵၼ်ဝႃႈ ၸဝ်ႈလႂ်ၼႆႉၼႃႇ ၸဝ်ႈသၢမ်တႃၼၼ်ႉၼႃႇ ၼႃႇ ၸဝ်ႈသၢမ်တႃ။ မိူဝ်ႈၸဝ်ႈပႆႇတၢႆၼႆႉ ၸဝ်ႈဝႆႈတႃႇသေႇၼႆႉ ၸဝ်ႈပႃးၼႆႉ ၸဝ်ႈၼွႆႉၼႆႉၼႃႇ ၸဝ်ႈၼွႆႉ။ တေႃႈလဵဝ် ႁဝ်းလႆႈႁူႉဝႃႈ မိူင်းၶႄႇၼႆႉ ႁေႃၸဝ်ႈမိူင်း ၸဝ်ႈၼႆႉလၢႆလၢႆ မီး 300 ပၢႆ တီႈပွင်းၼႆႉ ပိူၼ်ႈႁဵတ်းၶႅမ်ႉၼႃႇ။ ဢူဝ်ႈ ပိူၼ်ႈႁဵတ်းၶႅမ်ႉၼႃႇ ႁဵတ်းဝဵင်းဢုတ်ႇ ပိူၼ်ႈသိုဝ်ႉသူၼ်ဢဝ်တင်းသူၼ် ႁႂ်ႈၵေႃႈ ပိူၼ်ႈႁဵတ်းႁူင်းပဵၼ်ဢုတ်ႇၼႃႇ ႁူင်းပဵၼ်ဢုတ်ႇ ၼိူဝ်ႁူးဢုတ်ႇၼႆႉ ႁဵတ်းႁၢင်ႈၼၵႃးဝႆႉ ၵႃႈတီႈၽၵ်းတူၶဝ် ဝႆႉႁၢင်ႈၼၵႃးဝႆႉ။ ယဝ်ႉၵေႃႈ မီးၵူၼ်းၸၢႆးသွင်ၵေႃႉ ယိပ်းႁွၵ်ႇႁႂ်ႈပႂ်ႉဝႆႉ ၽႂ်ၵေႃႉၵေႃႉ။ ယဝ်ႉၵေႃႈ ပေႃးၶဝ်ႈမိူဝ်းၵႂႃႇၼႂ်းႁေႃၼႆႉၵေႃႈ မီးၸဝ်ႈသၢမ်တႃၼၼ်ႉၼႃႇ ၸုၵ်းဝႆႉ မၼ်းႁဵတ်းဝႆႉ။ ၼႆႉ ႁဝ်းမိူင်းတႆးႁဝ်းၵေႃႈ လူဝ်ႇႁဵတ်းၼႆႉ မိူင်းတႆးႁဝ်းၵေႃႈ ႁဵတ်းႁေႃၸဝ်ႈမိူင်း ႁဵတ်းၶႅမ်ႉၶႅမ်ႉ ႁဵတ်းဝၢင်းၶႅမ်ႉၶႅမ်ႉ ႁဵတ်းလိူမ်လိူမ်လၢႆလၢႆ ယဝ်ႉၵေႃႈ ၼႂ်းၵႃႈတီႈၽၵ်းတူၶဝ်ၵေႃႈ မီးၵူၼ်းၸၢႆးသွင်ၵေႃႉ ၸုၵ်းႁႂ်ႈၼုင်ႈၶူဝ်းတႆး ႁႂ်ႈယိပ်းႁွၵ်ႇဝႆႉ။ ပေႃးၶဝ်ႈမိူဝ်းၼႂ်းၸဝ်ႈမိူင်းၵေႃႈ မီးႁၢင်ႈတႆးထႅင်ႈ ၸုၵ်းႁႂ်ႈၼုင်ႈၶူဝ်းတႆးဝႆႉ ၵူၼ်းၸၢႆးၼုင်ႈၶူဝ်းတႆးၼႃႇ။ ၶႂ်ႈႁဵတ်းပႃးႁၢင်ႈၵူၼ်းယိင်းၼုင်ႈၶူဝ်းတႆးၵေႃႈလႆႈၼႃႇ မၼ်းၵေႃႈ မၼ်းၽိတ်းၼႃႇ။ ၼၼ်ႉတႄႉ ယူႇတီႈဝၢၼ်ႈၽႂ်ဝၢၼ်ႈမၼ်း ဢုပ်ႇၵၼ်တူၺ်း ႁဵတ်းပၢင်ၵုမ်ၵၼ်တူၺ်းဝႃႈ တေႁဵတ်းလၢႆၸဝ်ႈ မၼ်းယူႇတီႈႁဝ်းႁဵတ်းၶိုၼ်ႈမႃး။ ပေႃးႁဝ်းႁဵတ်းၶိုၼ်ႈမႃးၼႆ ႁဝ်းႁဵတ်းလူႇႁဵတ်းဝႆႈၼႆ ပေႃးႁိုင်မႃးထႅင်ႈ 200 ပီတၢင်းၼႃႈၼႆ ၵူၼ်းၸိူဝ်းႁဵတ်းၼႆႉ တၢႆၵႂႃႇမူတ်းယဝ်ႉ။ လုၵ်ႈလၢၼ်ဢၼ်ၶိုၼ်ႈမႃး ၶဝ်ၵေႃႈတေမၵ်းမၼ်ႈပဵၼ်ၽိင်ႈဢၼ်လီ ပဵၼ်ထုင်းၸၢမ်ႇဢၼ်လီ ပီႈၼွင်ႉတႆးႁဝ်းတေၶိုၼ်ႈယႂ်ႇမႂ်ႇသုင်ၼႃႇ မိူၼ်ၼင်ႇၶႄႇၶဝ်ၼၼ်ႉၶႃႈ။ ၵူၼ်းၼႆႉမၼ်းတေၶိုၼ်ႈယႂ်ႇၵႂႃႇတိၵ်းတိၵ်းယဝ်ႉၼႆ ၵႂႃႇၼႃႈၼႆႉ ၵွပ်ႈပိူဝ်ႈဝႃႈ ဝၢၼ်ႈမိူင်းၼႆႉၶိုၼ်ႈယႂ်ႇဢႃႈ။ တၢင်းႁူႉၼႆႉၵေႃႈသမ်ႉ ပၼ်ၵၼ်လႆႈငၢႆႈၼႃႇ တေႃႈလဵဝ်ၼႆႉ။ ၵူၼ်းၵူႈပွၵ်ႈၼႆႉ တႃႇတေလႆႈတၢင်းႁူႉၼႆႉ ပေႃးဢမ်ႇဢၢၼ်ႇလိၵ်ႈၼႆႉ ဢမ်ႇလႆႈဢေႃႈ။ တႄႇၵူၼ်းတေႃႈလဵဝ်ၼႆႉ ဢမ်ႇဢၢၼ်ႇလိၵ်ႈၵေႃႈလႆႈဢႃႈ တၢင်းႁူႉၼႆႉ။ ဢလူဝ်း မၼ်းၼမ်ၼႃႇ လူဝ်ႇပဵၼ်ၵူၼ်းၶတ်းၸႂ်လဵပ်ႈႁဵၼ်းၵူၺ်း။ ပေႃးပဵၼ်ၵူၼ်းၶႂ်ႈၶတ်းၸႂ်လဵပ်ႈႁဵၼ်းၼႆ ၶႂ်ႈႁူႉလွင်ႈသင်ၵေႃႈ ၼႂ်းလိၵ်ႈၵေႃႈၼမ် ၼႂ်းၶၢဝ်ႇၵေႃႈၼမ် ၼႂ်းထွမ်ႇဢဝ်လၢႆလၢႆၵေႃႈၼမ် မီးလၢႆၽၢႆႇလၢႆတၢင်းၼႃႇ။ ပေႃးၸိူင်ႉၼၼ် ၼႂ်းၵၢၼ်ၼႃႈ တေၶိုၼ်ႈယႂ်ႇတိၵ်းတိၵ်း ၵူၼ်းဝႃႈၸိူဝ်ႉၶိူဝ်းလႂ်ဢႃႈၼႃႇ ၵူႈၶိူဝ်းၶိူဝ်းၵူၼ်းႁဝ်းၼႆႉ မၼ်းလၵ်းလႅမ် ႁင်းၽႂ်ႁင်းမၼ်း ယဝ်ႉၵေႃႈ မၼ်းမီးၵၢၼ်ပူၵ်းပွင် တႃႇၶိုၼ်ႈယႂ်ႇ ႁင်းၽႂ်ႁင်းမၼ်းလူး။ ၶိူဝ်းလႂ်ၵေႃႈယဝ်ႉ ပိူၼ်ႈၵေႃႈ ၶတ်းၸႂ် ႁင်းၽႂ်ႁင်းမၼ်းဢႃႈ၊ ၶိူဝ်းၽႂ်ၶိူဝ်းမၼ်း တႃႇတေၶိုၼ်ႈယႂ်ႇၼႃႇ၊ မၼ်းတေၶိုၼ်ႈယႂ်ႇၸွမ်းၵၼ်ၵႂႃႇ တိၵ်းတိၵ်းဢႃႈၼႃႇ။ ၶႃႈတႄႉ ၶႃႈယုမ်ႇယမ်ၸိူင်ႉၼၼ်ၼႃႇ၊ ၶႃႈၵေႃႈႁၼ်ၸိူင်ႉၼၼ်ၼႃႇ။ ၸဝ်ႈသီႇဝလီႇၶီႇပႄႉ ၸွင်ႇမီးၶႃႈ၊ မီးၶႃႈ ၸဝ်ႈသီႇဝလီႇၶီႇပႄႉ။ ထွမ်ႇယူႇၶႃႈ ပေႃႈသြႃႇ ယိၼ်းၸူမ်းၶႃႈ ၶွပ်ႈၶုၼ်းၶႃႈ ၶွပ်ႈၸႂ်ၶႃႈ။ ၶႂ်ႈပူႇၸေႃႇ ၸဝ်ႈသင်ႇၵေႇၸေးလႆႈၶႃႈ ၵပ်းသိုပ်ႇမႃးၼႃႈ ၵပ်းသိုပ်ႇလႆႈၶႃႈ။ ပေႃးၶႂ်ႈလႆႈဝိူဝ်းထူဝ်းၶႅမ်ႉၶႅမ်ႉၵေႃႈ တင်းၸဝ်ႈသင်ႇၵေႇၸေးႁေ တင်းဝိူဝ်းထူဝ်းႁေၼႃႇ တေလႆႈပူႇၸေႃႇဢဝ်ၸွမ်းၵၼ် ၼႂ်းၵႃႈၶၼ်ထုၵ်ႇထုၵ်ႇၼႃႇ။ ပေႃႈသြႃႇတေပၼ်ရႃးၶႃး ၵႃႈၶၼ်ထုၵ်ႇထုၵ်ႇ ႁႂ်ႈထုၵ်ႇထုၵ်ႇ ႁႂ်ႈသူၸဝ်ႈႁပ်ႉလႆႈ ၵႃႈၶၼ်ထုၵ်ႇထုၵ်ႇ ၼႂ်းၵႃႈၶၼ်ဢၼ်ဝႃႈ မီးၸဝ်ႈသင်ႇၵေႇၸေးၼိုင်ႈၸဝ်ႈ လႄႈၵေႃႈ ဝိူဝ်းထူဝ်းၼိုင်ႈဢၼ်ၼႃႇ။ ဢမ်ႇၼၼ်ၵေႃႈ ၸဝ်ႈသီႇဝလီႇၶီႇပႄႉ ၼိုင်ႈဢၼ် လႄႈ ဝိူဝ်းထူဝ်းၼိုင်ႈဢၼ် ၵႃႈၶၼ်ပဵင်းၵၼ်။ ဢမ်ႇၼၼ်ၵေႃႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ၼိုင်ႈၸဝ်ႈ ဝိူဝ်းထူဝ်းၼိုင်ႈဢၼ် ၵႃႈၶၼ်ပဵင်းၵၼ်။ မိူဝ်ႈၵူႈပွၵ်ႈၼႆႉ သူၸဝ်ႈ ၵႃႈၶၼ်ၵႃႈၼႆႉၼႆႉ လႆႈဝိူဝ်းထူဝ်းလၢႆလၢႆၵူၺ်း။ ၵမ်းၼႆႉၼႆႉ ပေႃးသူၸဝ်ႈသိုဝ်ႉဝိူဝ်းထူဝ်းၼိုင်ႈဢၼ်ၼႃႇ သိုဝ်ႉမၢႆၽူင်းၼိုင်ႈဢၼ် ၵေႃႈလိူၵ်ႈဢဝ် တေၶႂ်ႈလႆႈၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ဢၼ်ၼိုင်ႈၵေႃႈလႆႈ၊ တေၶႂ်ႈလႆႈၸဝ်ႈသီႇဝလီႇၶီႇပႄႉ ဢၼ်ၼိုင်ႈၵေႃႈလႆႈ၊ တေၶႂ်ႈလႆႈၸဝ်ႈသင်ႇၵေႇၸေး ဢၼ်ၼိုင်ႈၵေႃႈလႆႈ ၸဝ်ႈၼိုင်ႈၵေႃႈလႆႈ။ ပေႃးသိုဝ်ႉမဵဝ်းၵေႃႈလႆႈ သွင်မဵဝ်း ႁဵတ်းၼႆၸွမ်းၵၼ်ၼႃႇ ၸွႆႈထႅမ်ၵၼ် ၸွႆႈထႅမ်ၵၼ်။ ပေႃးဝႃႈ မိူဝ်ႈလဵဝ်ၼႆႉ လုင်းသြႃႇမိူင်းလီၼႆႉ မီးငိုၼ်းၼမ်ဢႃႈ၊ ပဵၼ်ၵူၼ်းမီးငိုၼ်းၼမ်ဢႃႈ။ ဢမ်ႇမႆႈၸႂ်ဢႃႈ လွင်ႈငိုၼ်းၼႆႉၼႃႇ ဢမ်ႇလႆႈမႆႈၸႂ်ဢႃႈ။ မၼ်းၶဝ်ႈမႃးလၢႆတၢင်းဢဝ်လႄႈ တေႁႂ်ႈသူၸဝ်ႈလႆႈပူႇၸႃႇထုၵ်ႇထုၵ်ႇၼႃႇ၊ ယဝ်ႉၵေႃႈ လႆႈၶွင်လီ လႆႈၶူဝ်းသွင်ႇလီ လႆႈဝိူဝ်းထူဝ်းလီၵႂႃႇ သွင်မဵဝ်း သွင်မဵဝ်း ႁဵတ်းၼႆၼႃႇ။ ၶွပ်ႈၸႂ်ၶႃႈ။ ပေႃးၼၼ်ၵေႃႈ ၶွပ်ႈၸႂ်ယႂ်ႇၼမ် ၵူႈၵေႃႉၵူႈၸဝ်ႈၶႃႈ။ ယိၼ်းၸူမ်း လႄႈ ၶွပ်ႈၸႂ်ၶႃႈၼေႃႈ ၵူႈၵေႃႉၵူႈၸဝ်ႈၶႃႈ။ မႂ်ႇသုင်တင်းသဵင်ႈၶႃႈ တီႈႁဵတ်းၵေႃႉၶႃႈႁဝ်း ထွမ်ႇၸွမ်းၶႃႈႁဝ်း လႆႈလၢတ်ႈတေႃႇၵၼ် လႆႈဢုပ်ႇၼႄၵၼ်ၼႃႇ။ မိူင်းထႆးၼႆႉ ပိူၼ်ႈႁွင်ႉဝႃႈ လိူင်ႈလဝ်ႈၸၢဝ်းဝၢၼ်ႈၼႃႇ။ ၵူၼ်းဝၢၼ်ႈၵူၼ်းၼႃး ၼင်ႇၵၼ်ဢုပ်ႇၵၼ်ၼေႃႈ ဢုပ်ႇၵၼ်လၢတ်ႈၼႄၵၼ်ၼႆႉ ပေႃးၵႂၢမ်းထႆးၼႆႉ ပိူၼ်ႈဝႃႈ လိူင်ႈလဝ်ႈၸၢဝ်းဝၢၼ်ႈ ၵၢၼ်ဢုပ်ႇၵၼ် လွင်ႈၵူၼ်းဝၢၼ်ႈၵူၼ်းၼႃးၼေႃႈ။ ၸူမ်းၶႃႈၼႃႇ ၶွပ်ႈၸႂ်ယႂ်ႇၼမ်ၶႃႈ ၶွပ်ႈၸႂ်တႄႉတႄႉၶႃႈ ၶွပ်ႈၸႂ်ၵူႈၵေႃႉၵူႈၸဝ်ႈ လႄႈ မႂ်ႇသုင်ၵူႈၵေႃႉၵူႈၸဝ်ႈၶႃႈ မႂ်ႇသုင်ၶႃႈ။ ယွၼ်းႁႂ်ႈၽူႈထွမ်ႇငိၼ်းၶဝ် ၵူႈၸဝ်ႈၵူႈၵေႃႉၶႃႈ လႆႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။